ပုင်ႇသတၢင်းပေႃးၵျေႃႇၵျေႃႇယူႇယဝ်ႉၼႃႇ။ ၵူၺ်းၵႃႈ ၶုၼ်ႁေႃၶမ်းၵေႃႈ ပဵၼ်ဢၼ် ဢၢႆႈၶီႈမဵဝ်းဝူမ်းသၢမ်မၼ်းလႄႈ သမ်ႉပေႃးဢဝ်ၼွင်ႉၸၢႆးမၼ်း ႁဵတ်းဢမၢတ်ႈယူႇယဝ်ႉ။ ဢမၢတ်ႈသထေး ဢမၢတ်ႈသထေးၶိဝ်ႉၸွႆႇၼႆႉ မီးမႃးၼင်ႇၼႆယူႇယဝ်ႉ။ ၵူၺ်းၵႃႈ ၶမ်ႈၼႆႉ တြႃးၼႆႉ ပရမၶၢၼ်းတူၺ်းငဝ်ႈၼၼ်ႉ တေလႆႈၼႄပၼ် ဢီႈသင်ဢွၼ်တၢင်းၼႆ တေလႆႈၼႄၼႄတူၺ်း သၢၵ်ႈသေႇၸရၵ ၽီႁူဝ်ဝႃႇၶွၼ်သၢႆႉ ၽီႁူဝ်ဝႃႇၶွၼ်ၶႃ လႄႈ ဢၼ်မႃးပိူဝ်ႉၵူၼ်းႁဝ်းၼႆႉ ပေႃးၽီဝႃႇၶွၼ်သၢႆႉ တၼ်းၼၼ်ႉတၢင်းၵေႃႈ မၼ်းႁၢႆႉ၊ ပေႃးၽီႁူဝ်ဝႃႇ တၼ်းၼၼ်ႉတၢင်းၵေႃႈ မၼ်းလီ ဢၼ်ဝႃႈၼၼ်ႉ။ ၽႂ်ၵေႃႈ ပိူဝ်ႉထွမ်ႇသေၵမ်းလႄႈ ၼႆႉၸိုင် တေလႆႈႁေႃးၼႄ သၢၵ်ႈသေႇၽီ ဢၵုသူဝ်ႇလီ ၵုသူဝ်ႇသွင်ပႃး ဢၼ်မႃးပိူဝ်ႉၵူၼ်းႁဝ်းယူႇသေႇသေႇ ဢမ်ႇၽၵ်းဢမ်ႇလွႆးယူႇၼႆႉ။ ၵွပ်ႈၼႆလႄႈ တၵႃႇႁဝ်းၶဝ် ပိူဝ်ႉထွမ်ႇၼႆႉ ၶၢၼ်းၼိုင်ႈသေ ယဝ်ႉ တေႃႇၵွႆႈ သိုပ်ႇထႅင်ႈ ၶၢၼ်းဢၼ်ပီႈဢၢႆႈမၼ်းၼၼ်ႉ မၼ်းပဵၼ်ၽီဢီႈသင်လႃႇ ၵႂႃႇပိူဝ်ႉပီႈဢၢႆႈမၼ်းၼၼ်ႉ ဝႃႈၼၼ် ၽႂ်ၵေႃႈ ပေႃးပွင်ႇၸႂ်သေၵမ်း။ ၼႆၵေႃႈ ယိင်းထမ်းၼၢႆးသိၼ်ႁဝ်းၶဝ် ၸၢႆးထမ်းၼၢင်းသိၼ်ၶဝ် ၶုၼ်ၵိၼ်ၼၢင်းတၢၼ်းၶဝ် ၵေႃႉလႂ်ၽႂ်သေမေႃဝႃႈ ပဵၼ်ၵူၼ်းထွတ်ႈၵူၼ်းယၢပ်ႇ ၸၢတ်ႈၼႆႉပဵၼ်ၵူၼ်းၸိုၼ်ႈၵူၼ်းသႂ် ၽႂ်ၵေႃႈပဵၼ်ၵူၼ်းၸႅတ်ႈၵူၼ်းၸၼ် ယႃႇၸႃႇဝၢင်းသူႇတေႃႇၵွင်း ဢၼုငႃးလႃႇ ၼွင်ႉလႃႇသဵတ်ႈသွင်ႇ ႁွင်ႉၵေႃႈမႃး ဢမ်ႇၶႃၵေႃႈႁွတ်ႈ ၽႂ်ၵေႃႈဢမ်ႇၶႂ်ႈလွတ်ႈတြႃး ၽႂ်ၵေႃႈဢမ်ႇၶႂ်ႈလွတ်ႈၽြႃး ၽႂ်ၵေႃႈဢမ်ႇၶႂ်ႈလွတ်ႈသင်ႇၶႃႇ ၽႂ်ၵေႃႈဢမ်ႇမီးတၢင်းတုၵ်ႉၶမႆႈၸႂ်လႄႈ ပဵၼ်ၵူၼ်းၸိုၼ်ႈသႂ်လႄႈ ၸေႇတၼႃႇ သတ်ႉထႃႇႁိူင်းပိူင်းထွင်ႇ ၽူႈၵေႃႈပွင်ႇတႃၵေႃႈလႅင်း ၵဵပ်းလႅင်းမၢတ်ႈဝႆႉၵမ်းၽြႃးပဵၼ်ၸဝ်ႈ ပျေႃႇထဝ်ႈၼုမ်ႇႁဝ်းၶဝ် ၵူႈၵေႃႉၵူႈၵူၼ်းလႄႈ ႁႂ်ႈပေႃးလွတ်ႈၽေးလွတ်ႈဢၼ် ၽေးၵၢင်ၼၼ်ႉၵၢင်ၼၼ်ႉ ႁႂ်ႈလႆႈသူႇတႅင်းယႃႉ သႃႇတႅင်းဢွင်ႇ သွင်ႇတႅင်းဢမျွၵ်ႈ ဢၵျူဝ်းထွၵ်ႈ ပဵၼ်ၽီၵိၼ်ၵူၼ်း သိူဝ်းရူၼ်းမူၼ်ႈပျေႃႇ ဢၼ်ၼင်ႇတၵႃႇႁဝ်းၶဝ် မီးတၢင်းၸႂ်ပျေႃႇၸႂ်ၵျေႃႇ ၸေႇတၼႃႇ သတ်ႉထႃႇတြႃး လႆႈမႃးၶၢမ်ႇၸႃးၸၢမ်ႇၸႃး ၽီၵျၢမ်ႇယႃႇလႆႈ ၵူၼ်းၵျၢမ်ႇယႃႇလႆႈ ၼမ်ႉယႃႇလႆ ၾႆးယႃႇမႆႈ ၶႆႈၼၢဝ် တင်းသဵင်ႈတင်းလၢႆၼၼ်ႉ ဝိၼၢတ်ႈၵၢတ်ႇၵၢင်းသေ မိုၼ်ႇၸူႈႁႅၼ်သႅၼ် ထွမ်ႇတႃတူၺ်း ဢဝ်တၢင်းၵုင်ႇၽွႆးၽြႃးပဵၼ်ၸဝ်ႈႁေလႄႈ ၽူမ်ႇငမ်းၵမ်ႉသူး ၵူႈမျွၵ်ႈထွၵ်ႈပၼ်တၵႃႇႁဝ်းၶဝ် ႁႂ်ႈပေႃးၵႃႉဢွင်ႇၶၢႆမၢၼ် သၢင်ႈတၼ်းယၼ်ၶိုၼ်ႈ ၸိၼ်ႈၼင်ႇလၢဝ်ၶၢဝ်ၼင်ႇလိူၼ် ႁႂ်ႈပေႃးမိူၼ်ၼင်ႇၼမ်ႉမႁႃႇသမုတ်း ၽုတ်းမႃးတီႈလွႆသမ်ႇမိူင်းႁိူင်း ၵူႈၸၢတ်ႈမျၢတ်ႈၵူႈပၢၼ် တၢင်းၽၢၼ်ယႃႇႁူႉ တၢင်းလူႉယႃႇမီး တၢင်းလီၼၼ်ႉ ႁႂ်ႈလႆႈၶၢမ်ႇၸႃး ၸၢမ်ႇၸႃး ဢၵျူဝ်းတြႃးၼၼ်ႉ ႁႂ်ႈဝၼ်းလႆႈမၼ်းၼမ်ၵႄႈ မီးမၼ်းၼမ်မေႃႇ ႁႂ်ႈပေႃးၸွၵ်ႇၸေႃးထၢင်ႇသႃး ဢၵျူဝ်းတြႃးၼၼ်ႉ ႁႂ်ႈၸွမ်းမႃးၸွမ်းထွၵ်ႈပၼ်တၵႃႇႁဝ်းၶဝ် ၸူႈၵူၼ်းပၢၼ်ၽီ ၸူႈၽီပၢၼ်ၵူၼ်း တီႈဢၼ်ၼႂ်းပၢင်ပွႆးလူင် ၽုၺ်ႇပိုတ်ႇမႃးသၢမ်ၶမ်ႈယဝ်ႉ ၵျွင်းၸွမ်မူၼ်း ဝၼ်းၼႆႉပဵၼ်ဝၼ်းဢၼ်ဢွင်ႇမျွၵ်ႈပရိ ဢွင်ႇမျွၵ်ႈလိတ်ႉထိတမ်ႇ ပရိပုင်ႇၼမ်ႇတြႃးလႄႈ တၵႃႇမႅဝ်းၶဝ်ၵေႃႈ ပႂ်ႉထွမ်ႇပႂ်ႉယိၼ်း ၶမ်ႈဝႃးယိၼ်းၶၢၼ်း ၼွင်ႉၶမ်းၼႆႉ တေႁွင်ႉမႃးၶၢၼ်း ၵုသူဝ်ႇလဵၵ်ႉ ဢၵုသူဝ်ႇတြႃးသွင်ပႃးလႄႈ သမ်ႉတေမႃးၼႄၶၢၼ်း တင်းပီႈဢၢႆႈမၼ်း ငိုၵ်းၵိုၵ်းၵပ်းၸပ်းၵၼ် ၽႂ်ဢၼ်ပေႃးတွင်းသၵ်းၵမ်း လူၺ်ႈတႃႇၸဝ်ႈတႃႇၼ လူႇတၢၼ်း ထွမ်ႇယိၼ်းတြႃး ႁႂ်ႈလႆႈၶၢမ်ႇၸၢမ်ႇၸႃး ၵျူဝ်းသီႇၽႂ်ႁဵင်မၼ်းလႃႈၼေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တိသရၼံ ဢႁံ ဝၼ်ႇတႃႇမိ သိၵေႃး ပႃႇယိ သပႃႇတႃႇ။ ပၼ်ၵၢင်ႉၵႂႃႇသၢမ်ၵူမ်ႈလူးၵွၼ်ႇတႃႉ ႁၢင်ႈၶႃႈပိုင်ႈႁွမ် ပုတ်ႉထ ထမ်ႇမ သင်ႇၶ မႃႇတႃႇ ပိတႃႇ ၸႃႇရိယ ၵႅၼ်ႇၸဝ်ႈလၢႆ သမ်ႇၵွမ်ႈၵၢင်ႉ ယၢမ်းလဵဝ် ဢိင်ဢၽျႃႇ ပထမသီႇယႃႇ တုတိယသီႇယႃႇ ၸတုတ်ႉထ တတိယသီႇယႃႇ ၸတုတ်ႉထသီႇယႃႇ ပဵၼ်ၸ ၼဝတသသီႇယႃႇ သူႇရသတိ 12 ၼၢင်း ပၢင်းမႃးယၢမ်းလဵဝ်ၵေႃႈ 10 ထႅဝ်ပၢႆမိူဝ်း ယၢမ်းဢၼ်ၶႃႈတၢင်းတိုဝ်းပဵၼ်ၵေႃႈ တွင်ၵိၼ်ၵၼ်တေႃႇ ယေႃးၸူးၵေႃႈ မူၵ်ႉတူဝ်ၵိူင်းတၢင်ႇၵဝ်ႇ တီႈလဝ်ႈလႄႈၵၼ်တေႃႇ ၵေႃႈ တြႃးၸဝ်ႈ ၽြႃးၸဝ်ႈ တြႃးၸဝ်ႈ သင်ႇၶမႃႇတႃႇသြႃႇၸဝ်ႈ ၵမ်းၼိုင်ႈလူးၵွၼ်ႇၼေႃႈ။ ၼၢင်းၵႃႈ သူႇရသတိ 12 ၼၢင်း တီႈမၼ်းဢၢင်ႈလီ ဢၢင်ႈထုၼ်း ဢၢင်ႈၵႂၢင်ႈ ႁဝ်းသွင်ႇမႃးၼႂ်းၸႂ် ပေႃးသႂ်သိူင်ႇႁိူင်း မိူၼ်ပိူင်ၶမ်းၶွင် ၼူယုင်ႈဢွင်ႇယွင်ႈ ၸိူင်းတၢၼ်ႇ 12 ဢႄႇ ၵေႃႈပၢင်းမႃးယၢမ်းလဵဝ် ၽႃႈၶဵဝ်ယဵဝ်ႈလမ် ၽႃႈၶမ်းဢွင်ႇယွင်ႈ မိုဝ်းၶဝ်ႈတင်း မိူၼ်ဢဝ်မိုဝ်းၶဝ်ႈတင်း ပၢၼ်တွင်ႇၵႃႈတေႃႇ ယေႃးၸူးၵေႃႈ ၵွမ်ႈတူဝ်ၵၢင်ႈလႄႈ ဝၼ်းၼႃႈ ပုတ်ႉထပရမသေၼႃႇယဝ်ႉ။ ၶမ်ႈမႃးၼႆႉ ၶမ်ႈပဵၼ်ၶမ်ႈလီ ၶမ်ႈမႃးထွတ်ႈ ၶမ်ႈမႃးမျၢတ်ႈ လၢတ်ႈၽၢႆႇပၢႆးၼႂ်း သမ်ႉဝႃႈ လိူၼ် 8 မႂ်ႇ လိူၼ် 8 မႂ်ႇၶမ်ႈၼိုင်ႈ လၢတ်ႈၽၢႆႇပၢႆးၼွၵ်ႈ သမ်ႉဝႃႈ လိူၼ် 7 မႂ်ႇ 2 ၶမ်ႈ ငေႃးၸမႃးၶႃႈ မိူဝ်ႈၼႆႉ ဝၼ်းၼၼ်ႉ ထမ်ႇမတေႇသၼႃႇ ႁေႃးၽၢင်ၼႂ်းဝၢင်းၵၢင်ၵျွင်း ႁေႃးႁႂ်ႈၽီမၢတ်ႈၵွၼ်ႇတွင်း ႁေႃးႁႂ်ႈၵူၼ်းၵေႃႈၽီၽွင် ၽႂ်ၵေႃႈသုၶၶျၢမ်းၶျႃႇ သုၶမင်ႇၵလႃႇ ၶူႈၼႃႈပွင်ပွင် ၼႃႈပွင်ပွင် သမၼ သူႇရသတိၵေႃႈ ပၢင်းယဝ်ႉ၊ သြႃႇသမႃးၵေႃႈ ၵၼ်ႇတေႃးယဝ်ႉ လႄႈ ပုတ်ႉထ ထမ်ႇမ သင်ႇၶႃႇ တိရၼႃႇ တေႃႇၸဝ်ႈသၢမ်ပႃးၵေႃႈ ဢူးၸႃးဝႆႈယဝ်ႉသေၸႃႉ ၸွမ်းၼင်ႇလႅင်ၵႃႇ ၽႃႇသႃႇၵႂၢမ်းၸႃႉ ပွႃႉပွင်ႇဢီႈ ၼင်ႇႁိုဝ် ပႃႇရမီႇႁဝ်း သြႃႇတၵႃႇ တဵမ်ထူၼ်ႈ ၸိုင်မူၼ်းသႃႇသႃႇ လွင်ႈလႅင်ၵႃႇ တေလႆႈႁေႃးၼႄ တွမ်ၼင်ႇၵရုၼ်ႇတေႃႇ ထမ်ႇမတေႇသၼႃႇတေႃႇ တီႈလီလီမူၼ်ႈ တီႈလီလီပျေႃႇ ႁဝ်းၵေႃႈ ၸၢင်ႈဝႃႈၶၢႆၽႄႁေႃးလွင်ႈမၼ်းၼႆယဝ်ႉ။ ၼွင်ႉၵႃႈသေ ထွႆၸေႃးၸီႇၼႃႇ ၽၢႆႇပႃႈၼႂ်း ၶျႃႇၸဝ်ႈၵျွင်းၸွမ်မူၼ်း လိူဝ်သေၼၼ်ႉ ၵူၼ်းယိင်းၸၢႆးတၵႃႇၼႂ်းဝၢၼ်ႈ သဵင်ႈၵႃႈၵိုၵ်းပႃးၼွၵ်ႈဝၢၼ်ႈ ၼႂ်းဝဵင်းၼွၵ်ႈဝဵင်း ၼႂ်းဝဵင်း ပီႈတွင်းပီႈပွၼ်ႉ ၼွၵ်ႈတွင်းၼွၵ်ႈပႃး တႃႇၼၸႅတ်ႈၸၢင်ႇ ၶႂ်ႈဝၢင်းၶႂ်ႈလူႇ ပူႇၸေႃႇႁႅၼ်းၼႃႈထၢပ်ႈ တင်းဢဝ်တေႇဝတေႇ ၵႅပ်ႈၵႃႈဝၵ်ႈမႁႃလႆႈ မီးသၢင်ႇသေႇၼႃႇ သတ်ႉထႃႇ ပိုတ်ႇတႃႇၵီႇၶမၼႃႇ ၸင်ႇလႆႈ ပဵၼ်တၢင်းထမ်ႇမသဝၼ်ၼ ထမ်ႇမတေႇသၼႃႇ ႁဝ်းဝႃႈ သြႃႇတၵႃႇ ပႂ်ႉထွမ်ႇမႃး ၸႅင်ႈႁၢင်ႈၽႂ်ႁၢင်ႈမၼ်း ဝၼ်းဢၼ်လိူၼ်လီပီၵွင် ၼႂ်းၵျွင်းလင်လူင် ပွင်ႇသၢင်ႈလၢင်း ၶုၼ်ၼၢင်းၵေႃႈ ပူဝ်ႇၼႃႇလႄႈ တြႃးဢေႃး ပျႃးပျႃး မႃးၸၢၵ်ႇၵူၼ်းမိူင်းၸၼ် ၵူၼ်းလိူင်ႇလႄႈ ၵူၼ်းယႄႇ ၵူၼ်းႁႄႇ ၸဝ်ႈၼႆႉ ပဵၼ်ၸၢတ်ႈၵဝ်ႇၵဝ်ႇ ပၢၼ်ၽဝ်ႇၼႃႇဝႃႈ ထမ်ႇမတေႇသၼႃႇတေႃႇ ႁေႃးပျႃးယိင်းၸၢႆး ၼႃႈၼႆႉ ဢမၢတ်ႈၸေႇဝႃႈ ဢဝ်ၵႂၢမ်းၼၵ်းမႃး မီးမဝ်ႇၶိူဝ်း ထမ်ႇမတေႇသၼႃႇတေႃႇယဝ်ႉ။ ၵွႆးၵႃႈ ၵႂၢမ်းမႃးၽွင်ႈယူႇဝႃႈ တြႃးမီးတူဝ်ၼႆႉ ပီႈလီၶႆႈၶူဝ်ၵွႆးႁၢင်ႈ ပေႃးလီထွမ်ႇ ယႃႇပေဝႃႈၼၼ်သေၵမ်း မဵဝ်းတႃႇတေႃႇၶမ်းၽြႃးပဵၼ်ၸဝ်ႈၼႆႉ ပေႃးမေႃၵဵပ်းဢဝ်ဝႆႉ ပဵၼ်သႅင်လီလွၼ်ႉလွၼ်ႉယူႇၼႃႇ။ ၵွႆးၵႃႈ ပေႃးမေႃဢဝ်ၵေႃႈ ပဵၼ်မီးမႃႇႁိၼ် မဝ်ထယွင်ႈထႅင်ႈယႅင်ႈ။ ၵွႆးၵႃႈ ပေႃးၶႂ်ႈႁူႉပႂ်ႉထွမ်ႇထႅင်ႈ တႄႉၼင်ႇဝႃႈ သဝူင်ႇၸႅၼ်ႇၸဝ်ႈႁေႃၽေႃႇ ဢၼ်ၼႆႉ ၽႂ်ၵေႃႈၸႂ်မူၼ်ႈသၢင်ႇပျေႃႇ ပၢင်ပႂ်ႉၽႅဝ်မႃး ၼႃႈၸႃႇဝၢင်းၵၢင်ၵျွင်း ၶမ်ႈလႂ်ၶမ်ႈလႂ်ၵေႃႈ ႁႂ်ႈဝႃႈမၢင်လွင်ႈ ၶမ်ႈလႂ်ၶမ်ႈလႂ်ၵေႃႈ ႁႂ်ႈဝႃႈမၢင်လွင်ႈ ပေႃးဢမ်ႇၵႆလၢတ်ႈယူႇ ဢုပတၵႃႇၶဝ် သမ်ႉၼၼ်ႉတွင်း ၵွႆးၵႃႈ ၽြႃးပဵၼ်ၸဝ်ႈ ႁဵတ်းမႃးပွင်ႇမႃး ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ လႃႈလီႈဝႃႈ လႃႈလီႈလႅၼ်ၵူၼ်းႁဝ်းၼႃႇ မၼ်းပဵၼ်ၵႂၢမ်းမႃးထွတ်ႈၵႂၢမ်းမႃးမျၢတ်ႈ မၼ်းၸဝ်ႈလၢတ်ႈဝႆႉ ပႃႇရမီႇသၢၵ်ႈသေႇသၵႃႇ မၼ်းၸဝ်ႈပျႃးဝႆႉ လွင်ႈလူၺ်ႈၵုသလ ၵုသလသွင်ပႃး ၽိၼ်မႃး ပႂ်ႉႁဝ်းယိင်းၸၢႆး ၽၢၵ်ႇပႃႈသၢႆႉ ပၢၵ်ႇၽၢၵ်ႇၶႂႃၼႆႉ ၽႂ်ပႂ်ႉထွမ်ႇမႃး ပႂ်ႉယိၼ်းလူးၵွၼ်ႇ တေမၼ်းလွၼ်ႉၵွၼ်ႇၼႃႇထဝ်ႈ ၸဝ်ႈၶႃႈပႃႈပီႈ တီႈၼႂ်းၸွမ်မွၼ်းၼွင်လႅင်း ၵုင်းဢၵျွင်းဢပွင်းဢယႃႇၵဵင်းသႅၼ် လိူဝ်သေၼၼ်ႉဝႃႈ လႅၼ်ဝၢၼ်ႈလႅၼ်ဝဵင်း ၼွၵ်ႈဝၢၼ်ႈၼွၵ်ႈဝၢင်းၼႂ်းဝဵင်း တႃႇသဵင်ႈပႂ်ႉထွမ်ႇမႃးၵွၼ်ႇ ၸဵမ်မၼ်းလွၼ်ႉၸဝ်ႈၶႃႈပႃႈပီႈ ပႂ်ႉထွမ်ႇၸႅင်ႈထမ်ႇမတေႇသၼႃႇ တေႃႇႁႂ်ႈပေႃးပျေႃႇၸွမ်းတြႃးသွၼ် ဢွၼ်ၸွမ်းတြႃးသွၼ် ဢွၼ်ပိူၼ်ႈတၢင်းလီ ၽႂ်ၵေႃႈပႆႇလႆႈၵႂႃႇပႅတ်ႈတၢင်းၶီ သုၶၶျၢမ်းၶျႃႇ သုၶမင်ႇၵလႃႇ ပဵၼ်ၵႂႃႇ တီႈမၼ်းၸၵ်းၵူၼ်းပၢၼ်ၽဵဝ် ၵွႆးၵႃႈ တၵ်းလႆႈၼႄပၼ်ၸေး ၸေးၼေႃႈ ဝႃႈတီႈၶုၼ်သေၼီႈ 14 ႁူၼွၼ်း ၵႂၢမ်းၵူၼ်းမေႃမၢႆ ၼႂ်းသၢႆသႅင်တြႃး ႁဝ်းပျႃးၼႄပၼ် ပွၼ်ႇပေႃးတွင်း ဢၵျွင်းပၢၼ်ႁိူင်း တၵ်းၶိုင်လီလီ ၶိုၼ်ႈၽီဢၼ်မႃးပႂ်ႉပၼ်ၵူၼ်းႁဝ်း ၵုသလမႃး ဢၵုသလမႃး ဢၼ်လႂ်တၼ်းၵဝ်ႇဢၼ်တၢင်းၵေႃႈ ပဵၼ်ၵူၼ်းမဵဝ်းၼၼ်ႉလီလီ ႁိုဝ်တေၶီယၢၼ် ႁိုဝ်တေၼီယၢၼ်ဝႆႉ လီဢွၼ်ၵၼ်ယိၼ်းတူၺ်း ဢဝ်ပေႃးၶႅၼ်ႇသၢၼ်းသီလႄႈ ထွမ်ႇၵႂႃႇလႄႈထွမ်ႇၵႂႃႇ ၺႃးၸႃႇၼုမ်ႇလေႃးလႄႈတၢင်းထဝ်ႈ ၸဝ်ႈလေႃးလႄႈတၢင်းၶႃႈ တီႈဝႃႈၶႃႈၸူး တီႈဝႃႈၶႃႈၸူး မဵဝ်းၼၢတ်ႈၵွင် ပႂ်ႉမွင်း ႁၢင်ႈၵွၼ်းဝိၺၢၼ်ႇ ၼမ်ၶၼ်ထမ်လၢႆထႃႈ ၵွပ်ႈပိူဝ်ႈဝႃႈ ၵုသလ ၵုသလ မီးပႂ်ႉသွင်ပႃးၼႆဢေႃႈ။ ဢၼ်ဝႃႈ ၽိဝ်ဢပႃႇသ ပဵၼ်မဵဝ်းၼိုင်ႈ ၽိဝ်ဢပႃႇၶႃႇ ပဵၼ်မဵဝ်းၼိုင်ႈ ဢၼ်ဝႃႈၼႆႉ ပေႃးဢမ်ႇမႃးလၢတ်ႈပၼ် လႅင်းလႅင်းလႄႈ ၸွမ်းမၼ်းၼၢင်း ၵႂၢမ်းပႅင်ႁူဝ်ႁၢင် ၶဝ်ၵေႃႈ တႅၼ်းၶိုင်သၢင် ပေႃးၵွင်ႈၸဵဝ်းတွင်းၸဵဝ်းႁၼ် ၼင်ႇႁိုဝ်ၸႂ်တၼ် ပေႃးၵုင်ႇသၢင်ႈလၢင်း တၢင်းၶုၼ်တၢင်းဢႃႇ ပေႃးသၼ်ႇသႅင်သီ ႁႂ်ႈပေႃးယိၼ်းလီ ၶိုဝ်းတေႇသၼႃႇ ထမ်ႇမၵရုၼ်ႇ ၽေႃႇႁေႃးပျေႃႇၼႅၼ်ႈၼႅၼ်ႈ ၸႅၼ်ႇၸီႇ မီးဝႆႉႁိုင်ၼႃႇဝႃႈ တြႃးၸဝ်ႈငဝ်းႁွင်ႇၵႃႈ တၢင်းသႅင်တၢင်းလူင် လီမႃးထွမ်ႇၵႂႃႇ ၵွႆးၵႃႈ မိူဝ်ႈၼၼ်ႉ ဢၼ်ဝႃႈၼၼ်ႉ မီးမိူင်းလႂ်ပေႃးၼႆၸိုင် ၼႂ်းသိုင်ႇတိူင်းမိူင်းဢၶမ်း ၽဝတေႇတီႇဝႃႈ ဝၼ်းၼၼ်ႉမိူင်းၼၼ်ႉ ၵွႆးၵႃႈ မီးၶီႈသင်ပေႃးဝႃႈၼႆၸိုင် ႁဝ်းတေလၢတ်ႈၸိုဝ်ႈမၼ်းလူးၵွၼ်ႇဝႃႈ ၶႃၽူဝ်မေးၼၼ်ႉ ယူႇသၢင်ႈၸေႈၵၢင်ၽႃႉ မိူင်းမူၼ်ႈ မိူင်းမူၼ်ႈသယႃႇ ပိုၼ်းၸေႈၵၢင်ၽဝတီႇ ၽဝတေႇတီႇ လၢတ်ႈထႃႇၼ လၢတ်ႈမၢၼ်ႇယႂႃႇ ပဵၼ်တေႇၽူဝ်မေး သၢင်ႈၵိၼ်သဝ်း သိူဝ်းမူၼ်ႈၸွၼ်ႇယဝ်ႉ ၵႃႈႁိမ်းမႃးသႃႇ ၵႃႈႁိမ်းမိူင်းၽႃႉ ၽဝ မိူင်းၽဝပီႇၵျီးၼၼ်ႉ သမ်ႉမီးယႃႈသေပႃးၼိုင်ႈၼင်ႇၵဝ်ႇ။ ၵွႆးၵႃႈ လၢတ်ႈၵႂႃႇ ႁူဝ်ၵၢင်ၵမ်းၵွႆး ၼႄပၼ်ယိင်းၶဝ်ၸၢႆးၶဝ် ႁႂ်ႈမၢတ်ႈႁႂ်ႈတွင်း ဢၵျွင်းဢယႃႇ ၼႂ်းမိူင်းၽဝပီႇၵျီး ၶႃၽူဝ်မေးၼၼ်ႉ ၸိုဝ်ႈမေးမၼ်းဝႃႈ ပဵၼ်ၼၢႆး ပဵၼ်ၼၢႆးသင်ဝႃႈ ၸိုဝ်ႈၽူဝ်မၼ်းၼၼ်ႉဝႃႈ ပဵၼ်ၶိင်းတႃႉ ၶိင်းတႃႉၶႃၼၢႆးသင်ဝႃႈ ၵွႆးၵႃႈ ၶႃသမ်ႉမီးလုၵ်ႈၸၢႆးသွင်ၵေႃႉဝႃႈ ၼၢႆးႁွင်ႉၼႄ ဢၵျွင်းဢယႃႇ လုၵ်ႈၶႃႈၼႆႉၵေႃႈ ဝႃႇသၼႃႇ မဝ်မိူၼ်ၵၼ်လႆႈ ႁွင်ႉပႃႇၶႆႈႁူၺ်ၵႂႃႇတေႇသၼႃႇ ၽႂ်ၵေႃႈပေႃးတွင်း ၼႂ်းတီႈၵျွင်းမျၢတ်ႈၸွမ်ဝၼ်း ၽႂ်ၵေႃႈယိၼ်းၼႂ်းပေႃးၶဝ်ႈၼွၼ်းယဝ်ႉ။ ၵွႆးၵႃႈ ၵမ်းၼႆႉ တေဝႆႈသေလူးၵွၼ်ႇ သွၼ်ၽြႃးထမ်ႇမတပႄး ၵူဝ်မၼ်းယၢဝ်းသေသၢၵ်ႈသၵႃႉ ၵူဝ်ၼႃႈလႆႈပျႃးပၼ်တၵႃႇၼုမ်ႇထဝ်ႈ ၸဝ်ႈၶႃႈ တဵၼ်းဝႃႈသင်ထႃႇ လူႇတၵႃႇၵဵပ်းမႃးတွင်းဢဝ် ၶိုၼ်းၵုသလ ၵုသလ ၵူႈလၢႆထႃႇယင်းမႃးမီးမဝ် သွၵ်ႈၵမ်းၼႆႉ တဵၼ်းဝၢင်းယဵတ်းလႄႈ ၵိုတ်းသေတွႆႇတၼ်းၶၼ်ထမ်း ဢၼ်ၵႂၢမ်းမၼ်းၸပ်းမႃး ပဵၼ်ထႅဝ်ပဵၼ်ထႅဝ်လႄႈ ႁေႃၽႅဝ်ၼမေႃးၼမေႇ ၼႂ်းဢၼ်ထႄၽိုၼ်သႅင်ၵေႃႈ ၵႂၢမ်းထႅင်ႈလၢၼ်ႉသၢႆမၢႆသိင်ႇတြႃး ႁေႃပျႃးဢမ်ႇမီးမဝ်လႄႈ ၵမ်းၼႆႉ တေဝႆႈတီႈတေႇသၼႃႇၶၢၼ်းၼိုင်ႈ ႁဝ်းၸွင်ႇၶႆႈၼႂ်းၸိုင်ႈမိူင်းၽဝပီႇ ၼႄၵႂႃႇႁႂ်ႈၽူႈႁၼ်လွင်ႈ ၵမ်းၼႆႉ ၽႂ်ၵေႃႈတွင်းၵႂႃႇ လူႇတၵႃႇၼႂ်းၶၢင်ဝၢင်းၵျွင်းႁွင်ႇ ၽွမ်ႉမၼ်းသႃႇထူႉၼုမ်ႇရမ်ႇဢွင်ႇဢွင်ႇ ၵမ်းၼိုင်ႈလူၺ်ႈတႃႇမုၼ်ဢူၺ်မုၼ်ႁေႃး။ ယၢႆႉၶဝ်ႈမႃးယူႇၶႃႈၼႆႉ ငၢႆႈလူင် ယဝ်ႉ ၵမ်းၼႆႉ ထွမ်ႇလႄႈ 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 ပီႈႁဝ်းၶဝ် ပႃႈႁဝ်းၶဝ် ၼႃႉႁဝ်းၶဝ် ပူႇႁဝ်းၶဝ် လုင်းႁဝ်းၶဝ် ယိင်းႁဝ်းၸဝ်ႈ ယိင်းႁဝ်းၶဝ် ၸၢႆးႁဝ်းၶဝ် ၼၢႆးႁဝ်းၶဝ် ပေႃးထွမ်ႇၵေႃႈဢဝ်ၼႃႈ ပေႃးထွမ်ႇၵေႃႈဢဝ်ၼႃႈ ပေႃးမုၼ်ၸဝ်ႈဝႃႈၵေႃႈ ထွမ်ႇၸွမ်းတြႃးၼႃႈ ၵွႆးၵႃႈ ၸဵၼ်းၸႃး ၸဵၼ်းၸႃးသေလႆႈထွမ်ႇ တြႃးတေႃႇၽြႃးပဵၼ်ၸဝ်ႈၼႆႉ မၼ်းမႃးတၢင်းႁူ ပွင်ႇမႃးတၢင်းၸႂ် ၽႂ်မၼ်းၵူႈၵေႃႉ ၽႂ်ယႃႇပေၶဵဝ်ႈဢွၼ်ၵၼ်ထွမ်ႇတြႃး ပၵ်းပႂ်ႉမီးၸႂ်ၸေႇတၼႃႇ တေႃႇလႆႈၽႅဝ်မႃးယဝ်ႉ။ မဵဝ်းထွမ်ႇတြႃးၼႆႉ ယႃႇထွမ်ႇပိုတ်ႇ ယႃႇထွမ်ႇပိုတ်ႇ ယႃႇထွမ်ႇပႅတ်ႈ ယႃႇပေထွမ်ႇၼႅတ်ႈ ယႃႇထွမ်ႇဝႆးၼႃႈ။ မဵဝ်းၵႂၢမ်းတႆးၸႅတ်ႈ ၵႂၢမ်းတႆးၸၢင်ႇ ၵႂၢမ်းတႆးမဵဝ်းဢၼ်ယႂ်ႇ သဝၢင်ႇသၢၵ်ႈသီႇလၵ ၽြႃးပဵၼ်ၸဝ်ႈလၢတ်ႈၼႄႁဝ်းႁႃး သြႃႇတၵႃႇ ထုၵ်ႇလႆႈမႃးၶႆႈၼႄၵၼ် ပျေႃးၼႄၵၼ် ပေႃးႁၼ်ပေႃးတွင်း ဢၵျွင်းတေႁေႃးပၼ် ၵုသူဝ်ႇ ဢၵုသူဝ်ႇ တြႃးသွင်ပႃးလူးၵွၼ်ႇ။ ပေႃးႁဵတ်းၼၼ်ယဝ်ႉ ၸင်ႇၵွႆႈၶိုၼ်းမႃးၸပ်းသႂ်ႇၶၢၼ်း ဢၼ်ၶမ်ႈဝႃးၼၼ်ႉၵေႃႈ ပိူဝ်ႈတြႃးတေႃႇၽြႃးပဵၼ်ၸဝ်ႈႁေႃးမႃးၸိူင်ႉၼႆလႄႈ ႁဝ်းၵေႃႈဢမ်ႇပၼ်မၼ်းတူၵ်းႁၢႆ တီႈၼႆႈ ပၼ်တၵႃႇယိင်းၸၢႆးတင်းလၢႆ ၼုမ်ႇထဝ်ႈၸဝ်ႈၶႃႈ ၵူႈတီႈၵူႈတၢင်း ၵူႈၼၢင်းၵူႈၶုၼ် လူးၵွၼ်ႇၼႃႈ။ ၵွႆးၵႃႈ ၼႂ်းသိင်ႇတိူင်းမိူင်းၶမ်း ပဝပျေႇၵျီးဝႃႈ ၼႂ်းမိူင်းပဝပျေႇၵျီးၼၼ်ႉ မီးၵူၼ်းသွင်ၵေႃႉဝႃႈၼႃႈ။ မီးၵူၼ်းသွင်ၵေႃႉ လႄႈၵေႃႈ မႆႈၶႃၽူဝ်မေးဝႃႈ ၶႃၽူဝ်မေး ယူႇလူၺ်ႈၵၼ် ၵိၼ်လူၺ်ႈၵၼ်ဝႃႈ ၶႃၸွင်ႇမီးမႃးလုၵ်ႈသွင်ၵေႃႉဝႃႈ မီးမႃးလုၵ်ႈသွင်ၵေႃႉယဝ်ႉ ၵေႃႈမႆႈ ၸိုဝ်ႈလုၵ်ႈၶႃၼႆႉၵေႃႈ ပႆႇၸၢင်ႈတၢင်ႇၸိုဝ်ႈသင်ၼႃႈ။ ၵွႆးၵႃႈ ၸိုဝ်ႈလုၵ်ႈၶႃၼၼ်ႉၵေႃႈ ပႆႇမီးလႄႈ ၸိုဝ်ႈဢူႈၸိုဝ်ႈမႄႈတႄႉ မီးယဝ်ႉလႄႈ ပဵၼ်ၶိင်းဢီႈသင် ပေႃးၼႆၸိုင် ၸိုဝ်ႈဝႃႈ ပဵၼ်ၶိင်းသင်ၼၼ်ႉၼေႃႈ ၵမ်းလဵဝ်ယဝ်ႉ။ ၸိုဝ်ႈမၼ်းၵေႃႈ ၸမ်ၸၢင်ႈဝႃႈ မေးမၼ်းၵေႃႈ တိုၼ်းဝႃႈ ပဵၼ်ၼၢႆးတႃႉၼၼ်ႉၼႃႇ၊ ၶိင်းသင်ၶႃၼၢႆးတႃႉဝႃႈ။ ၵွႆးၵႃႈ ၸိုဝ်ႈၶႃၼႆႉ ၶႂ်ႈဝႃႈႁိုဝ်ၵေႃႈဝႃႈၵေႃႈ မၢင်ပွၵ်ႈ ၶိင်းတႃႉၶႃၼၢႆးသင်ၵေႃႈဝႃႈၵေႃႈ ၵႃႈၶႂ်ႈပိၼ်ႇၵႂႃႇပိၼ်ႇၶိုၼ်းၼႃႇၵေႃႈ ၸိုဝ်ႈသွင်ၶႃၼႆႉ ၶႃသမ်ႉမီးလုၵ်ႈမႃးသွင်ၵေႃႉဝႃႈၼႆ။ မီးလုၵ်ႈမႃးသွင်ၵေႃႉသေယဝ်ႉ ႁၢင်ႈလီၼင်ႇၵၼ်ၶွင်ၵဝ်ၼႃႇ၊ ႁၢင်ႈလီၼင်ႇၵၼ်ၶွင်ၵဝ် ဢမ်ႇႁၢင်ႈၸႃႉၵေႃႉၼႃႇ လဝ်ႈၼင်ႇၵၼ်ၶွင်ၵဝ် လုၵ်ႈၸၢႆးသွင်ၶႃၼႆႉ သမ်ႉပဵၼ်လုၵ်ႈၸၢႆးၵိူတ်ႇၽႃၽႄဝႃႈၼႆ။ ၵိူတ်ႇသမ်ႉပေႃးတမ်းမိူင်းဢွၵ်ႇမႃးၵေႃႈမႆႈ လုၵ်ႈၶႃၼႆႉ ၵိူတ်ႇတမ်းမိူင်းဢွၵ်ႇမႃးမႆႈ ယႂ်ႇမႃးႁဵတ်းၼႆသေယဝ်ႉၵေႃႈမႆႈ ၵႃႈသိုဝ်ႈၼႂ်းႁိမ်းသိင်ႇတိူင်းမိူင်းၶမ်း ၼႂ်းႁိမ်းသိင်ႇတိူင်းမိူင်းၶမ်း ၽဝပျေႇၵျီးၼၼ်ႉ မီးယႃႉသေပႃးၼိုင်ႈဝႃႈ။ ၸိုဝ်ႈယႃႉသေပႃးၼၼ်ႉ ပဵၼ်ၸိုဝ်ႈယႃႉသေသင်ၶႃႈ ပေႃးဝႃႈၼႆၸိုင် ယူႇတၵႃႇၶဝ် ၶႂ်ႈတွင်းဢဝ်ၼႃႇ။ ထွမ်ႇလီလီ ၸိုဝ်ႈယႃႉသေပႃးၼၼ်ႉၼႆႉ ပေႃးထွမ်ႇဝႆးဝႆးတႄႉ ဢမ်ႇႁူႉၼႃႇ။ ၵွႆးဢႃႈ ၵူၼ်းႁဝ်းၼႆႉတႄႉ မၼ်းပေႃးတွင်းသေၼေႃႈ ၵွပ်ႈပိူဝ်ႈယုၵ်ႉၶၢမ်ႇၼၢမ်ႇမီးလူး၊ ၼၢမ်ႇၵူၼ်းၼၼ်ႉ မၼ်းၽင်ႇၽင်ႇ မၼ်းၽူင်ႇၽီၽူင်ႇၽၢင် မၼ်းထွမ်ႇလၢႆတီႈလၢႆတၢင်းၼႃႇ။ မၼ်းၸင်ႇဝႃႈလူး။ ၵွႆးၵႃႈ ၵူၼ်းႁဝ်းၼႆႉ မၼ်းတေထွမ်ႇတြႃး ဢၼ်ဝႃႈၼၼ်ႉတႄႉ မိူဝ်ႈႁိုဝ်သမ်ႉပေႃး မိူဝ်ႈတွင်းဝႆႉ ၸဵမ်ငဝ်ႈတေႃႇပၢႆ မၼ်းၼပ်ႉတေႃႇလႄႈ ၵူၼ်းႁဝ်းၼႆႉ မၼ်းမီးယူႇသွင်ႁူလႄႈ။ သွင်ႁူၼႆႉ ဢၼ်ပိူၼ်ႈလူလီၵေႃႈ ႁူႉတေထွမ်ႇယူႇ၊ ဢၼ်ပိူၼ်ႈမေႃးၵေႃႈ ႁူႉတေထွမ်ႇယူႇၼႆ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ မၼ်းၵႆႉလိုမ်းၵႂႃႇ။ ၵေႃႈ ႁူႁူၼႆႉ မၼ်းသိုဝ်ႈၵၼ်ၼၼ်ႉၼႃႇ၊ မၼ်းၸူးလၼ်ႇၶဝ်ႈမိူဝ်းၼႂ်းၸႂ်လႄႈ ပေႃးထွမ်ႇတၢင်းသၢႆႉ ၵႆႉလႅဝ်တၢင်းၶႂႃပႅတ်ႈ၊ ပေႃးယိၼ်းတၢင်းၶႂႃ ၵႆႉလႅဝ်တၢင်းသၢႆႉပႅတ်ႈ။ ၵွပ်ႈပိူဝ်ႈၼႆလႄႈ မၼ်းၸူးမိူဝ်းၶဝ်ႈမိူဝ်းၼႂ်းၸႂ်ၼႃႇ။ ၵွႆးၵႃႈ ဢၼ်မီးႁူၵွႆးၵေႃႈမႆႈ ၸႂ်ၵေႃႈသမ်ႉမီးယုၵ်ႉလၢႆလၢႆလႄႈ ယုၵ်ႉၵရၢပ်ႈၵၼ်ဝႃႈၼၼ်တႄႉ သမ်ႉၵႆႉမၢတ်ႈၵႆႉတွင်းၼႆတႄႉ ဢၵျွင်းပဵၼ်သင်လႃႇ ၸိူင်ႉၵႆႉမၢတ်ႈၵႆႉတွင်း ယုၵ်ႉလၢႆလၢႆဝႃႈ ၸၢင်ႈတွင်းၼႆတႄႉ ပေႃးမိူၼ်ၸိူင်ႉၸၢၵ်ႈတီႈမၼ်းမီးၸႂ်လူး ယၵ်ႉမိူဝ်ႈလႂ်ၵေႃႈ မၼ်းႁွင်ႉလူး ၵမ်သွင်ႇၵေႃႈ မၼ်းယင်းႁႆႈၼႃႇၼႆတႄႉ။ ပေႃးတေဝႃႈ ၵဵပ်းလႆႈ ၵဵပ်းလႆႈလဵဝ်မၼ်းၼႆတႄႉ မၢတ်ႈဢဝ်တွင်းၶွင်ၵဝ် ၼႆတႄႉ မၼ်းၶဝ်ႈဢွၵ်ႇတၢင်းသၢႆႉတၢင်းၶႂႃလူး ၼႆတႄႉ ၼႆတေႃႈ လၢတ်ႈၼႄပၼ်တၵႃႇၶႃႈ။ ၵွႆးၵႃႈ ၸိုဝ်ႈယႃႉသေတႄႉ ၵွၼ်ႇၵူၼ်းႁဝ်း တွင်းၸေးၵေႃႈ ၸၢၵ်ႈတီႈတေတွင်းဝႆႉၵႂႃႇ။ ၵေႃႈမႃး ၸိုဝ်ႈယႃႉသေ ယႃႉသေသင်ဢႃႈ လၢတ်ႈၼႄတၵႃႇ။ ၵသၼိပဝႃႈ ၵသၼပဝႃႈ ၸိုဝ်ႈမၼ်း ပဵၼ်ၵသၼပယႃႉသေဝႃႈ။ ယူႇႁိမဝၼ်းတႃႇတေႃးတၢင်း ဝႃႈၼႆ။ ၵျၢင်ႉသိၼ်ၵမ်ထမ်းဝႃႈ ပဵၼ်ၵသၼပယသေႉဝႃႈ ပဵၼ်ၵသၼပယသေႉဝႃႈ။ လႄႈၵမ်းၼႆႉ ၸွင်ႇမႃးၶၢမ်ႇသွမ်းဝႃႈ မႃးၶၢမ်ႇသွမ်းမိူၼ်ၶိင်းသင်ၶႃႇၼၢႆးတႃႉၼၼ်ႉ ၵမ်းၼႆႉ မႃးၶၢမ်ႇသွမ်းယဝ်ႉ လုၵ်ႈၸၢႆးၶႃၼၼ်ႉ သမ်ႉယႂ်ႇမႃး ဢသၢၵ်ႈလႆႈ 7 ၶူပ်ႇၼင်ႇၵၼ် 8 ၶူပ်ႇၼင်ႇၵၼ်ၵႂႃႇ ၵမ်းၼႆႉတႄႉ လႄႈ ၸွင်ႇဝႃႈ ၶိုၼ်းၼႆႉၵေႃႈလီ မိူဝ်းယူႇၵျွင်းႁေ မိူဝ်းယူႇၵျွင်းၸွမ်းၸဝ်ႈယႃႉသေႉ ၵႃႈလႃႈ မိူဝ်းယူႇၵျွင်းလႃႈၼႆ ၼႆဝႃႈ ပေႃးပေႃႈမႄႈႁႃးၸႂ်ႉမိူဝ်းယူႇၵေႃႈမိူဝ်း ၼႆၼႆႉ လုၵ်ႈၶႃသွင်ၵေႃႉၼႆႉ ၸွင်ႇမိူဝ်းယူႇၵျွင်းၸဝ်ႈယႃႉသေႉ ဢမ်ႇၼႆ ၵျွင်းၸဝ်ႈယႃႉသေႉ ဢၼ်ပဵၼ်ၵသၼပႃႉၼၼ်ႉ မၼ်း ၵသၼပႃႉၼၼ်ႉၼႃႇ ၵေႃႈၵႃႈၶႃမိူဝ်းသွၼ်ပိၺ်ႇၺႃႇ ထႃႇရသ တၢင်းလၵ်းတၢင်းလႅမ်ၶႃဝႃႈၼႆ။ ပေႃးၼၼ်ယဝ်ႉ ၵမ်းၼႆႉ ဢၼ်ပဵၼ်ပီႈယၢႆႈမၼ်းၼၼ်ႉ မၼ်းလႆႈလူႉၵွၼ်ႇလႄႈ ဢၼ်ပဵၼ်ပီႈယၢႆႈမၼ်းၼၼ်ႉၼႆႉ သွၼ်သင်သမ်ႉတွင်းဝႃႈၼႆ သွၼ်ၼင်ႇၵေႃႈလိုမ်း သွၼ်ၼင်ႇၵေႃႈဢမ်ႇလႆႈ သွၼ်ၼင်ႇၵေႃႈဢမ်ႇမေႃ သွၼ်ၼင်ႇၵေႃႈဢမ်ႇႁူႉဝႃႈၼႆ။ ယဝ်ႉ ဢၼ်ပဵၼ်ၼွင်ႉမၼ်းၼႆႉ သမ်ႉလၵ်း သမ်ႉလႅမ် သမ်ႉလႅတ်း သမ်ႉသႅဝ်းဢႃႈ ႁဵတ်းၵၢၼ် ဝေႇဝိၸပိၸုၵမ်ႇမ လုမ်းလႃးၸဝ်ႈယႃႉသေႉၵေႃႈ မၼ်းၸၢင်ႇမၼ်းတၢတ်ႈဝႃႈ ၵွႆးပီႈယၢႆႈမၼ်းၼႆႉတႄႉ ဢၼ်မၼ်းမေႃၼႃႇၼႆႉ ၵွႆးမီးၼွၼ်းႁေ လုၵ်ႉလႃႈႁေ ၼွၼ်းၸဝ်ႉႁေ လုၵ်ႉလႃႈႁေ ယႃႉသေႉဝႃႈတၢၼ်ႇႁိုဝ်ၵေႃႈ တိုၼ်းဝႃႈ ဢမ်ႇၶႂ်ႈထွမ်ႇ ၶႂ်ႈမၢၼ်ႇ ၶႂ်ႈယိၼ်း ၶႂ်ႈၽင်းဝႃႈၼႆၼႃႇ။ ၵွပ်ႈၼႆလႄႈ ၵမ်းၼႆႉ ပဵၼ်သၢင်ႇမႃးယဝ်ႉ ပဵၼ်သၢင်ႇၼင်ႇၵၼ် ယႃႉသေႉတွင်ႇတၢင်ႇပၼ်ၸိုဝ်ႈမၼ်း ဢၼ်ပဵၼ်ၼွင်ႉမၼ်း မၼ်းႁွင်ႉဝႃႈ ၵႃႉသႃႉဝႃႈ ပဵၼ်ၵႃႉသႃႉဝႃႈ ၵမ်းၼႆႉ ၵွႆးၵႃႈ မၼ်းဢမ်ႇၸၢင်ႈႁဵတ်းႁိုဝ်လႃးလႃးလႄႈ ၼွင်ႉပီႈယၢႆႈမၼ်းၼၼ်ႉ ဢေႃႈ ပီႈယၢႆႈမၼ်းၼင်ႇၵဝ်ႇ သေ ယႃႉသေႉတေတၢင်ႇဝၼ်းဝႃႈႁိုဝ်ၼႆ ဢမ်ႇၸၢင်ႈဝႃႈႁိုဝ်ၼင်ႇၵဝ်ႇ ဝႃႈၸိုဝ်ႈၼွင်ႉမၼ်းဝႃႈ ၵႃႉသႃႉၼင်ႇၵဝ်ႇ။ ၵွႆးၵႃႈ ယႃႉသေႉၼႆႉ သွၼ်တၢၼ်ႇလႂ်ၵေႃႈ မၼ်းၶမ်ၸႂ်ၸဝ်ႈယႃႉသေႉၼႃႇ။ ဢမ်ႇၸၢင်ႈ ၶမ်ၸႂ်ယႃႉသေႉၼႃႇ။ ၵႃႉသႃႉၼႆႉ ယၢပ်ႇမႃး ၵႃႉသႃႉၼႆႉ ယၢပ်ႇၵျႃႉ ၵႃႉသႃႉၼႆႉ တိုၼ်းယၢပ်ႇဝႃႈ ယၢပ်ႇလူးၼႆ ဝႃႈၵေႃႈဢမ်ႇဢဝ် ၵဝ်ၵေႃႈဢမ်ႇၵိၼ်ၼႆ ယၢပ်ႇယဝ်ႉ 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 ၶိုၵ်ႉတႄႉ ၵႃႉသႃႉ ယၢပ်ႇတႄႉမႂ်းၼႆ ဝႃႈၼႆဝႃႈ။ ၵႃႉသႃႉ ဢၼ်ပဵၼ်ၼွင်ႉမၼ်းတႄႉ ဢမ်ႇယၢပ်ႇၼႃႇၼေႃႈ။ ယဝ်ႉ ၶဝ်ၵႂႃႇပဵၼ်ၵႃႉသႃႉ ယႃႉသေႉ သဵင်ႈသဵင်ႈႁိုဝ် ၵမ်းၼႆႉလႄႈၼႃႇ။ ပေႃးဝႃႈပဵၼ်မႃးၵေႃႈ ယႂ်ႇမႃးၵႃႈထုၵ်ႇမႃး ၵမ်းၼႆႉ ၶႃပီႈၼွင်ႉ ၸွင်ႇဢုပ်ႇၵၼ်ဝႃႈ ၵမ်းၼႆႉ ၶႃပီႈၼွင်ႉဢုပ်ႇၵၼ်ဝႃႈ ယၢႆးမၼ်းလႄႈ ထၢမ်ၼွင်ႉမၼ်းဝႃႈ ဢၢႆႈၼွင်ႉ ၼႆဝႃႈ ဢီႈသင်ပီႈဢၢႆႈ တီႈဝၼ်းၼႆႉၵႂႃႇ ၸဝ်ႈၼွင်ႉၸဝ်ႈပီႈၵၼ်ၵႂႃႇ ဢၢႆႈ ၼႆဝႃႈ ထၢမ်မႃး တပႄးယႃႉသေႉၼႆႉ ၸွင်ႇမႂ်းပျေႃႇၸႂ်ဢေႈ ၼႆဝႃႈ ပျေႃႇ ပေႃးဢမ်ႇပျေႃႇ ႁူႉတီႈၵႂႃႇမႃးပီႈ ၼႆဝႃႈ ၵမ်းပျေႃႇလႄႈၵဝ် ၵဝ်တိုၼ်းပျေႃႇၵဝ် သွၼ်ၼၼ်ႉၵေႃႈ ၵဝ်ဢမ်ႇလႆႈ သွၼ်ၼၼ်ႉၵေႃႈ ၵဝ်ဢမ်ႇမေႃၸိူင်ႉၼႆ ဢမ်ႇပျေႃႇၵဝ်ဢေႈ ဝႃႈတႃႉ မႂ်းမီးၸိူင်ႉႁိုဝ် ဢၢႆႈၼွင်ႉ ၼႆၵေႃႈၼႆ ပီႈဢိူၺ်း ပီႈဝႃႈတႃႉၶႃႈတႄႉ ပေႃးဝႃႈၶႃႈထၢၵ်ႈလူင်းၵျွင်းမိူဝ်းဝႃႈၼႆတႄႉ ၶႃႈၼႆႉပဵၼ်ၵူၼ်းသူၼ်းသေႃးပိူၼ်ႈ တွၼ်ႈတႃႇတေၵိၼ်တေလူႇ တွင်ႉလွင်ႈလႆႈ ဢၼ်ၼမ်ႉမေႃႇၵေႃႇၶူမ် ၸႂ်ႉပိူၼ်ႈလူႇၵၢၼ်ႇလူႇၵျွင်း ၸႂ်ႉပိူၼ်ႈလူႇလိၵ်ႈလူႇၽြႃး ၸႂ်ႉပိူၼ်ႈလူႇဝၢၼ်ႈလူႇႁၢင်ႈ သၢင်ႈထူးၵွင်းမူးၸေႇတီႇ ၸႂ်ႉပိူၼ်ႈႁဵတ်းထၢၵ်ႈတႃႇၼ ပႃႇရ တႃႇၼ သီႇလ ပႃႇရမီႇ ၶႃႈတႄႉ ၶႃႈဝႃႇသၼႃႇ သေႃးသူၼ်း ဢဝ်ၵူၼ်းၼႆႉ ႁွတ်ႈတၢင်းလီတၢင်းမျၢတ်ႈ ႁိုဝ် ပေႃးၵႂႃႇၸွမ်းၸဝ်ႈယႃႉသေႉ ဝႃႈ ၸဝ်ႈယႃႉသေႉၼႆႉ ပဵၼ်ဢီႈသင် ပီႈဢၢႆႈႁဝ်း ဢထိပ်ႉပႄႇၸွင်ႇႁူႉ၊ ႁႃးၼႆႉ ၸွင်ႇပီႈဢၢႆႈႁဝ်းတေႁူႉ ဢထိပ်ႉပႄႇႁႃး ဢၼ်ပဵၼ်ၸိုဝ်ႈႁႃးၼႆႉ ၵမ်ႈႁူႉ ၵမ်ႈႁူႉ ဢၢႆႈဢိူၺ်း ၵႃႉသႃႉဝႃႈ ၵဝ်ၼႆႉ ၵမ်ႈႁူႉၸၵ်းဢီႈပွၵ်ႈၸိူင်ႉၼႆ မႂ်းသမ်ႉဝႃႈ ၵႃႉသႃႉၼႆႉ ၸဝ်ႈယႃႉသေႉ ဝၼ်းလႂ်ဝၼ်းလႂ်ၵေႃႈ ဢႃႈပၢၵ်ႇတေႃႇၵဝ်တိၵ်းတိၵ်း ဢၼ်ၼႆႉဝႃႈ ယၢပ်ႇၼႃႇဝႃႈ ၵႃႉသႃႉၼႆႉ ဢမ်ႇလႆႈသႂ်ႇ ၵႃႉသႃႉၼႆႉ ဢမ်ႇလႆႈၵိၼ်ဝႃႈ ဝႃႈႁင်းၵဝ်ၼႆႉ ၵမ်ႈႁူႉတီႈပွၵ်ႈမၼ်းၼႃႇမႂ်း ၵဝ်တႄႉၵမ်ႈႁူႉ ဝႃႇသၼႃႇႁႃးမိူၼ်ၵၼ်ယူႇ ဝႃႈၼႆဝႃႈ။ ဝႃႇသၼႃႇပီႈႁဝ်းပဵၼ်ႁိုဝ်လႃႇ၊ ဝႃႇသၼႃႇၵဝ်ၼႆႉ ပေႃးၵဝ်ပဵၼ်ၵူၼ်းႁိူၼ်းမိူင်းၼႆႉ ၵဝ်ၸူၼ်ၵိၼ်ၽၼ်းၵိၼ်လၵ်ႉၵိၼ်ၼႆႉ မႂ်းမႂ်း ပီႈဝႆႉၼွင်ႉဝႆႉ ၵဝ်ၼႆႉတႄႉ ၵဝ်ႁႅမ်ၵမ်းလဵဝ် ပေႃးၵဝ်ႁၼ်ဝၢင်းၸႃႉ ၶီႇမႃႉမႃး ၵဝ်ၶလၵ်ႉၶၢင်တူၵ်းမႃး တႅဝ်းသၵ်းၶီႇမႃႉ ယၢၼ်ၵမ်းလဵဝ်ၵေႃႈလႆႈမႂ်း။ ဝႃႇသၼႃႇၵဝ်မီးၸိူင်ႉၼၼ် ၵဝ်တေၸူဝ်းပိူၼ်ႈၸူၼ် ၸူဝ်းပိူၼ်ႈလၵ်ႉ ပေႃးပိူၼ်ႈႁၵ်ႉၵၼ် ၵဝ်တေၸႂ်ႉပိူၼ်ႈပႅတ်ႈၵၼ်။ လူဝ်ႇဝၢင်း ၸူဝ်းပိူၼ်ႈၵိၼ်လဝ်ႈသူႇယႃႈ ၸူဝ်းပိူၼ်ႈလွင်း ၸူဝ်းပိူၼ်ႈတႅဝ်ႇ ၸူဝ်းပိူၼ်ႈလွင်း ၸူဝ်းပိူၼ်ႈလွင်းၽၢႆႇ ၸူဝ်းပိူၼ်ႈႁၢႆႉ ၸူဝ်းပိူၼ်ႈပႂ်ႉသူပ်းၶူဝ်ႁူဝ်တၢင်း။ လူဝ်ႇဝႃႈသင်ဝႃႈ မႂ်းဝႃႈၵဝ်ၼႆႉတႄႉ ၼင်ႇႁိုဝ်လႄႈ ပေႃးဢွင်ႇမႅင်ႇထၢင်ႇသႃႇၵဝ် ဢၼ်ပဵၼ်ၶုၼ်မၼ်းသဵင်ႈသဵင်ႈ မႂ်း ဝႃႈၼႆၵေႃႈမႂ်း ပေႃးပဵၼ်ဝႃႈၼေႃႈ ၶႃႈတႄႉ ၶႃႈဢၼ်ၸူဝ်းပိူၼ်ႈၵိၼ် ပိူၼ်ႈလူၶႃႈ ဝႃႈၼႆမႂ်း။ ၸွင်ႇဝႃႈ ၸိုဝ်ႈမၼ်းၼၼ်ႉ ၸွင်ႇႁွင်ႉဝႃႈ ၵႃႉသႃႉၼႆႉ မၼ်းပဵၼ်သင် ပဵၼ်ၵုသူဝ်ႇ ဝႃႈ ၵႃႉသႃႉပဵၼ်ဢီႈသင် တေပဵၼ်မႃး ဢၵုသူဝ်ႇ ၼေႃႈ။ ၵႃႉသႃႉၼႃႉပႃႉ မၼ်းၼၼ်ႉၵေႃႈ ပိူဝ်ႈသင် ပေႃးမီးၵုသူဝ်ႇယဝ်ႉ တေလႆႈၼိပ်ႉပၢၼ်ႇယဝ်ႉဝႃႈ၊ ပေႃးဢမ်ႇမီးၵုသူဝ်ႇၼႆ ၼိပ်ႉပၢၼ်ႇဢမ်ႇလႆႈဝႃႈ။ ဢဝ်ဝႃႈ ၵႃႉသႃႉၼႃႉပႃႉ ယႃႉသေၼၼ်ႉ ပေႃးမီးၵုသူဝ်ႇၵေႃႈ ၼိပ်ႉပၢၼ်ႇၼၼ်ႉ တေလႆႈယူႇဝႃႈ။ ဢထိပ်ႉပႄႇၼႃႇမႃးၼႃႇမႆႈ ပႃႇလိမၼ်းဝႃႈ ၵႃႉသႃႉၼႃႉပႃႉ မၼ်းပဵၼ်ၵုသူဝ်ႇလႄႈ တေမီးၼိပ်ႉပၢၼ်ႇယဝ်ႉ။ ပေႃးဢမ်ႇၼိပ်ႉပၢၼ်ႇၼႆ ဢမ်ႇမီးၵုသူဝ်ႇ၊ ၵူၼ်းဢမ်ႇမီးၵုသူဝ်ႇ တေၵႂႃႇၼိပ်ႉပၢၼ်ႇၼႆ ဢမ်ႇႁၼ်ဝႃႈ။ ၵုသူဝ်ႇၸိုင် မီးဝႃႈ ၵႂႃႇၼိပ်ႉပၢၼ်ႇၼႆ မၼ်းထုင်းၸမ်ဢမ်ႇမီး။ ပေႃးမီးၵုသူဝ်ႇ ပေႃးၼႆၸိုင် ၼိပ်ႉပၢၼ်ႇၼႆႉ ဢမ်ႇၶႂ်ႈၵႂႃႇ တေလႆႈၵႂႃႇယဝ်ႉ။ ၵူၼ်းႁဝ်းၼႆႉ မီးတီႈၵုသူဝ်ႇၵူၺ်းယဝ်ႉၼႆ။ ၵေႃႈဝႃႈ ၵႃႉသႃႉၼႃႉပႃႉ တွင်းဝႃႈ ၵုသူဝ်ႇၼိပ်ႉပၢၼ်ႇဝႃႈ။ ဢၵသလၼႆႉၵေႃႈ ပဵၼ်ဢၵုသလဝႃႈ ဢၵုသလ။ ၵွပ်ႈပိူဝ်ႈယႃႉသေ ၸဝ်ႈၼၼ်ႉ ၸဝ်ႈဝႃႈ ထႃႉထႃႉလႃႇလႃႇ ပွင်ႉပွင်ႉ ၸဝ်ႈႁဵတ်း ၸဝ်ႈမၼ်းသၢင်ႈ မၼ်းတိုၼ်းႁဵတ်းလႃႈလႃႈ။ ၸင်ႇဝႃႈ ပဵၼ်ဢၵုသလဝႃႈ။ ဢၵသလၼႆႉ ပဵၼ်ဢ ပဵၼ်ဢႁေ သမ်ႉပဵၼ်ၵႁေ သႃႇႁေ လႃႇႁေ ၵွၼ်ႇၼႃႇ။ ၵွပ်ႈၼႆလႄႈ ယႃႉသေၼၼ်ႉ ၵႆႉလႃႇမၼ်းတိၵ်း ၵႆႉပွင်ႉမၼ်းတိၵ်းလႄႈ ၵႃႉသႃႉၵေႃႈ ၵေႃႈၵႃႉသႃႉမိူၼ်ၼႆ ယႃႉၶေး သမ်ႉမႃးသႂ်ႇလႃႉထႅင်ႈ ဢဝ်သမ်ႉမႃးသႂ်ႇဢႃႉတၢင်းငဝ်ႈထႅင်ႈ ၵႃႉသႃႉၼႆႉ ဢမ်ႇၸႂ်ႈ သမ်ႉမႃးလႃႇၸွမ်းၼေႃႈ ဢၵုသလႃႇၼႆႉ မၼ်းၵေႃႈၽိတ်းၸႂ်တီႈၸဝ်ႈယႃႉၶေးၼႆႉ ၵမ်းၼႆႉ ၸင်ႇယွၼ်းထၢၵ်ႈပႆၼႆႉ ၵမ်းၼႆႉ ပွင်ယွၼ်းထၢၵ်ႈပႆယဝ်ႉ ၵႂႃႇပိုတ်ႇၵႂႃႇပဵၼ်ၵေႇၸူၼ်လူင်ၵမ်းလဵဝ် ၵမ်းၼႆႉ ဢဝ်တဝ်ဢဝ်လႅဝ်း ဢဝ်ၵွင်ႈဢဝ်ႁွၵ်ႇဢဝ်မျွၵ်ႉႁႂ်ႈလႆႈ ဢဝ်ႁွၵ်ႇဢဝ်မျွၵ်ႉႁႂ်ႈလႆႈ ၵမ်းၼႆႉ ပိုတ်ႇသွၵ်ႇ တဵၼ်းသဵၼ်ႈတႃႈသၢႆတၢင်းႁႂ်ႈလႆႈယူႇယဝ်ႉ။ ယဝ်ႉ ၸဝ်ႈၵုသူဝ်ႇႁဝ်းၵေႃႈ ယွၼ်းထၢၵ်ႈၵႂႃႇၵမ်းၼႆႉၼႃႇ၊ ၸဝ်ႈၵုသူဝ်ႇၵေႃႈ ယွၼ်းထၢၵ်ႈၵႂႃႇၵမ်းၼႆႉ ၸူဝ်းပိူၼ်ႈၵိၼ် ၸူဝ်းပိူၼ်ႈလူႇ ၸူဝ်းပိူၼ်ႈတၢၼ်းယူႇယဝ်ႉ ဝႃႈၵမ်းၼႆႉ။ ၸူဝ်းပိူၼ်ႈၵိၼ် ၸူဝ်းပိူၼ်ႈလူႇ ၸူဝ်းပိူၼ်ႈတၢၼ်း မၼ်းၸဝ်ႈၸင်ႇၵႂႃႇတီႈၵႆမႆႉႁုင်းလူင် တီႈၼိုင်ႈဝႃႈၼႆ။ ပေႃးၽႅဝ်တီႈမႆႉႁုင်းလူင်တူဝ်ၼၼ်ႉသေယဝ်ႉၼႆ မၼ်းၸဝ်ႈၵေႃႈ ၸင်ႇၵႂႃႇဢဝ်မႆႉႁုင်း ႁဵတ်းသၢင်ႇလွင်းႁႂ်ႈလႆႈ ႁဵတ်းပွႆးၵွင်ပွႆးမွင်းဝႃႈ ပွႆးၵွင်ပွႆးမွင်း သိၵျႃးၶဝ် သမ်ႉပေႃးမႃးတွၼ်ႈမၼ်းၸဝ်ႈဢႃႈ၊ သိၵျႃးမႃးလူႇၶမ်းမၼ်း 25 ၸွႆႉဝႃႈ။ မႃးလူႇၶမ်း 25 ၸွႆႉယဝ်ႉ ၵမ်းၼႆႉ မၼ်းၸဝ်ႈ ၸူမ်းၸူမ်းသိူဝ်းသိူဝ်းၼႆ ႁမ်ဝၢင်းမႃးၼႂ်းဝၢၼ်ႈၵမ်းၼႆႉ။ ပီႈၼွင်ႉဝၢၼ်ႈၼၼ်ႉ ၽိူဝ်ႇပိူၼ်ႈမီးၶမ်းၼႆ သမ်ႉပဵၼ်ပီႈပဵၼ်ၼွင်ႉၶဝ်တင်းဝၢၼ်ႈဝႃႈ၊ ပဵၼ်ပီႈပဵၼ်ၼွင်ႉၸဝ်ႈၵုသူဝ်ႇတင်းဝၢၼ်ႈဝႃႈ။ ပေႃးပိူၼ်ႈမီးတႄႉ ပဵၼ်ပီႈၼွင်ႉလၢႆလၢႆဢႃႈ။ ဢၼ်ၽၢၼ်ၼႆႉၵေႃႈ ဢမ်ႇလၢတ်ႈလႆႈ။ ပေႃးပိူၼ်ႈမၢၵ်ႈပိူၼ်ႈမီးၼႆၵေႃႈ ပႆႇႁႂ်ႈဝႃႈ ၸဝ်ႈၵုသူဝ်ႇပဵၼ်လၢၼ်ၶဝ်ဢႃႈ၊ ၸဝ်ႈၵုသူဝ်ႇပဵၼ်လုၵ်ႈၶဝ်ဢႃႈ၊ ၸဝ်ႈၵုသူဝ်ႇပဵၼ်ပီႈၼွင်ႉၶဝ်ဢႃႈ။ ၵမ်းၼႆႉ မၼ်းၸဝ်ႈၵေႃႈ ပၼ်ပိူၼ်ႈယဝ်ႉ ငိုၼ်း 29 ၶမ်း 25 ၸွႆႉၼႆႉ တႃႇၶိုတ်းတၼ်းၶမ်း 20 ဢေႃႈ ၶိုတ်းတၼ်းၶမ်း ဢူဝ်ႈ သၢမ်တႄး မၼ်းၸဝ်ႈၵႂႃႇသိုဝ်ႉမႃႉ လႆႈမႃႉၶီႇတူဝ်ဝႃႈ။ တၵႃႇၶဝ် ဝႆႉၽၢၼ်ႇၸွမ်းၼႆႉ လႆႈမႃႉၶီႇတူဝ်ၼိုင်ႈ။ မၼ်းၸဝ်ႈၶီႇလူင်းၵႂႃႇ တႅၵ်ႉတႅၵ်ႉၼႆ။ ၵမ်းၼႆႉဝႃႈ ဢၵႃႇသရႃႉ ဢၼ်ဝႃႈပဵၼ်ဢၵုသူဝ်ႇၼၼ်ႉၼႃႇ ဢၵုသရႃႉၼၼ်ႉ သမ်ႉယူႇၼႂ်းယုင်ႈ ဝႅတ်ႈဢွၵ်ႇမႃးဝႃႈၼႆ။ ဝႅတ်ႈဢွၵ်ႇမႃးယဝ်ႉ ႁဵတ်းဢၢႆ လူၺ်ႈ ၵဝ်လူဝ်ႇၶီႇမႃးၼႆ ဝႃႈၼႆမႆႈ။ ၶီႇၵေႃႈၶီႇလႆႈ ၸၢင်ႈပဵၼ်ႁၢင်ႈ ၸၢင်ႈပဵၼ်ႁၢင်ႈၶီႇလႄႈ ၼႆဝႃႈ။ ဢၵုသူဝ်ႇၼၼ်ႉ ဢၢႆမိူၵ်ႈဢၢႆလိူင်ႇၼၼ်ႉ ဢၢႆဢၼ်ႁၢႆႉၼၼ်ႉ ၸွၵ်းၶီႇမႃႉၼႃႇ။ ပွင်ၸွၵ်းၶီႇမႃႉယဝ်ႉ ၵမ်းၼႆႉ ၵုသူဝ်ႇၼၼ်ႉ ပႆလိၼ်ၼႃႇ၊ ၵုသူဝ်ႇၼၼ်ႉ ပႆလိၼ်။ တၵႃႇႁဝ်းၶဝ် မိူဝ်ႈလဵဝ်ဢမ်ႇဝႃႈ မိူဝ်ႈလိုၼ်းလိုၼ်းဢမ်ႇဝႃႈ မိူဝ်ႈလႂ်သေဢမ်ႇဝႃႈ မိူဝ်ႈတဵၼ်းၸႃးဢဝ်တႃႉ ၵုသူဝ်ႇပႆလိၼ်ၼႃႇ ဢၵုသူဝ်ႇလႆႈၶီႇမႃႉၼႃႇ။ တဵၼ်းၸႃးတူၺ်းလီလီ ၽူႈၵမ်သိၼ်ၼွၼ်းၵျွင်းသူႇတေႃႇၵွင်းၶဝ် လႆႈယၢပ်ႇၶၼ်ၶၢၼ်ၸႂ်ၸိူင်ႉႁိုဝ်ဝႃႈၼၼ် ယႃႇပေဢဝ်ၸႂ်လဵၵ်ႉသေၵမ်း။ ၺႃးပၢၼ်ၵၢပ်ႈဢၵႃႇသရႃႉၼၼ်ႉ ၶီႇမႃႉယူႇယဝ်ႉယဝ်ႉ။ ၵႃႉသႃႉၼၼ်ႉ တေလႆႈႁၢပ်ႇၶူဝ်းဢၼ်ႁဵတ်းလႆႈ ပႆလိၼ်ယူႇယဝ်ႉ။ ဢမ်ႇၸၢင်ႈႁဵတ်းႁိုဝ် ၵၢပ်ႈမၼ်းထိုင်မႃး ၶႃၵေႃႈဢွၼ်ၵၼ်ၵႂႃႇတိၵ်းတိၵ်းၵမ်းၼႆႉ ၸွင်ႇမိူဝ်းၽႅဝ်မိူင်းလႂ်လႄႈ ဢၼ်ဝႃႈၼၼ်ႉ မၼ်းပဵၼ်မိူင်းလႂ်ၵေႃႈ ဢမ်ႇႁူႉၼင်ႇၵဝ်ႇ မိူင်းၼိုင်ႈ ဝႃႈၼႆဝႃႈ။ ၼႂ်းမိူင်းၼၼ်ႉ မူႇယႂ်ႇၶုၼ်ႁေႃၶမ်း လုၵ်ႈယိင်းဢွၼ်ႇမၼ်းၼၼ်ႉ သမ်ႉပဵၼ်သၢဝ်ဢႃႈ။ ပေႃးဝႃႈပဵၼ်သၢဝ်မႃးသေယဝ်ႉလႄႈ သမ်ႉဢမ်ႇမီးၶူၼ်ႁူဝ်ဢႃႈ၊ ႁူဝ်ဢွၼ်ႇလွမ်တွမ်းတွမ်း မိူၼ်ၸိူင်ႉသီႇပိတ်ႉ ဝႃႈၼႆ။ ဢူဝ်ႈ ဝႃႈၼႆဝႃႈ ႁူဝ်ပဵၼ်လွမ်ပေႃးၼႆ ၵူၺ်းၵႃႈ သင်ၸိူဝ်ႉၼၢင်းမီးၶူၼ်ႁူဝ်တႄႉ ပေႃးလီမီးၽူဝ်ယဝ်ႉ ၸင်ႇဢမ်ႇမီးၶူၼ်ႁူဝ်၊ ၼင်ႇႁိုဝ်လႆႈဝႃႈ ပေႃးမီးၶူၼ်ႁူဝ်ၼၼ်ႉ ၸႂ်ႉပိူၼ်ႈမႃးယႃပၼ်သေၵမ်းလူးၵွၼ်ႇတႃႉဝႃႈ။ ၽႂ်မႃးယႃပၼ်တႄႉ ၵွမ်ႈတၼ်ၼၢင်းလဝ်ႈ ၸွႆႈဝႃႈပဝ်ႇလႄႈ ႁၢင်ႈႁၢၼ် ၵႃႈပဵၼ်ပိုၼ်ႉၸီႈၵၢင်မိူင်း ၸဝ်ႈၼႅင်ႇငၢၼ်း ၸဝ်ႈယႃပၼ်သိင်ႇလူမ်လူမ်ယဝ်ႉ။ ၵွပ်ႈပိူဝ်ႈမီးတင်းလုၵ်ႈယိင်းဢွၼ်ႇ ၵေႃႈယင်းမီးႁူမ်ႇမီးၶွၼ်ယဝ်ႉ။ ၸဵၼ်ႇၸႃႇၵႅၼ်ႇၽိတ်းၽွၼ်းလႄႈ ၵွပ်ႈပိူဝ်ႈၼႆလႄႈ လူဝ်ႇသီႇယႃႇၶဝ် ယႃပၼ်ႁႂ်ႈပေႃးဢွၵ်ႇၶွၼ်ၼႃႇ ယိုတ်ႈလူးၵွၼ်ႇ။ ၶဝ်ပေႃးမီးၶူၼ်ႁူဝ်ယိုတ်ႈယၢဝ်းမႃးၼႆ တေႁဵတ်းႁိုဝ်ၼႆမႆႈ။ ပေႃးၼၼ်ယဝ်ႉၵေႃႈမႆႈ ၶႃၼႆႉ ၸွင်ႇၶီႇမႃႉႁႂ်ႈလႆႈၵႂႃႇ ဝႃႈမႆႈ။ ဢၵုသူဝ်ႇၼၼ်ႉ ဢၵုသလႃႇၼၼ်ႉ ၶီႇမႃႉၵႂႃႇ။ ၵုသူဝ်ႇၼၼ်ႉတႄႉ ၽိူဝ်ႇသိုဝ်ႈမၼ်းလႆႈၶီႇမႃႉ သမ်ႉပႃးလႆႈႁၢပ်ႇၶူဝ်း ဢၵုသူဝ်ႇၼၼ်ႉၼႆႉ ယွပ်း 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 ၵႂႃႇၸွမ်းလင်ဝႃႈၵမ်းၼႆႉ။ ဢၵုသူဝ်ႇတႄႉ ပၢႆႈသင် ပၢႆႈၶီႇၸပ်းလင်မႃႉ ၵႂႃႇမႆႈ။ ပေႃးၼၼ် ၵႂႃႇၽႅဝ်မိူင်းၼၼ်ႉၵမ်းၼႆႉ ၼႂ်းမိူင်းပိူၼ်ႈႁွင်ႉသေႃးဝႃႈ ၸဝ်ႈဢိူၺ်း သီႇၸဵင်ႇပႅတ်ႇပႃႈ သီႇၼႃႈပႅတ်ႇၽၢႆႇ ၸဝ်ႈလႂ်မႃးယႃပၼ်လုၵ်ႈယိင်းၶုၼ်ႁေႃၶမ်းႁဝ်း ၶူၼ်ႁူဝ်မၼ်းပေႃးမီးၼၼ်ႉတႄႉ တေလႆႈဢိင်ႇသီႇၵျႃႇမိူင်းၶႃႈ ဝႃႈၼႆဝႃႈ။ ၶႃႈၵေႃႈၵႂႃႇၽႅဝ်မိူင်းၼၼ်ႉၼႃႇမႆႈ ပေႃးၶႃႈၵႂႃႇၽႅဝ်မိူင်းၼၼ်ႉယဝ်ႉ ပေႃးၼႆၵေႃႈ ဢၵုသူဝ်ႇၼၼ်ႉ သမ်ႉဝႃႈ ၵႂႃႇတဵၵ်းၼမ်ႉမႃးလႄႈ ဢၢႆႈၵုသူဝ်ႇ ၼႆဝႃႈ။ ၽိူဝ်ႇသိုဝ်ႈပိူၼ်ႈလႆႈၶီႇမႃႉ သမ်ႉပႆႇလႆႈတဵၵ်းၼမ်ႉ။ ၵုသူဝ်ႇၵေႃႈဝႃႈ ၶႃႈတေၵႂႃႇတဵၵ်းၵႃႈ ဢမ်ႇပဵၼ်သင်ၶႃႈ ၼႆဝႃႈ။ ၸဝ်ႈၵုသူဝ်ႇၼၼ်ႉ ၵႂႃႇတဵၵ်းၼမ်ႉဢႃႈ ၽႅဝ်ပဵၼ်ၼမ်ႉမေႃႇလူင်လိုၵ်ႉၼႃႇ။ ၽိူဝ်ႇၵမ်းၼႆႉလႄႈ မၼ်းၸဝ်ႈတိုၵ်ႉႁႃၵူမ်ႈတဵၵ်းႁဵတ်းၼႆလႄႈ ၵမ်းၼႆႉ ဢၵုသူဝ်ႇၼၼ်ႉ သမ်ႉၶႂ်ႈလႆႈမႃႉမၼ်းၼႃႇ ၵမ်းၼႆႉ ၸွင်ႇၵႂႃႇၶီႈတွၵ်ႇမၼ်း ဢဝ်ယၢတ်ႇတူၵ်းၵၼ်ၼမ်ႉမေႃႇၵႂႃႇဝႃႈမႆႈ။ ဢဝ်မူၵ်းၵၼ်ၼမ်ႉမေႃႇၼႆႉယိူင်း ၵုသူဝ်ႇၼႆႉ ၵုသူဝ်ႇၼႆႉ ဢဝ်ၸူမ်လူင်းၵႂႃႇၼႃႇ ၵုသူဝ်ႇၼႆႉ ၸူမ်လူင်းၵႂႃႇၼႃႇ။ ဢၵုသူဝ်ႇၼႆႉ ၵျွၵ်းၶိုၼ်ႈၶီႇမႃႉလႅၼ်ႈသွႆၼႃႇ။ ၼႂ်းလေႃးၵႃႉၼႆႉ ၸဵၼ်ႇၸႃးလႆႈလီလီ သူႇတေႃႇမျၢတ်ႈ သူႇတေႃႇၵွင်းၶဝ်ၸဝ်ႈ တင်းသဵင်ႈ ပွင်ႇၸႂ်တြႃးႁိုဝ် ဢၼ်ဝႃႈၼၼ်ႉ ၽႂ်ၵေႃႈတင်းတြႃးသေလႄႈ ဝူၺ်ႇၽၢၼ်ႇၵၢင်ႈၵၢင်ႈသေၵမ်း။ ဢေႃႈ ႁဵတ်းတၢင်းလီၼႆႉ ပဵၼ်ၼၼ်ႁၼ်ဢေႈ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမိူဝ်ႈမၼ်းၼႅၼ်ႈ မိူဝ်ႈၽွင်းယၢမ်းတူၵ်းၼႂ်းၵူၼ်ႈၼမ်ႉမေႃႇယူႇ ၸင်ႇဝႃႈပဵၼ်ၼၼ်ႁၼ် ႁဵတ်းၵုသူဝ်ႇၼႆႉ ပဵၼ်ၼၼ်ထုၵ်ႇၶဝ်ႈၽဝ်ႇဢေႈ ၺႃးမိူင်းပႆလိၼ် ဢမ်ႇၸၢင်ႈႁဵတ်းႁိုဝ်။ ဢၵုသူဝ်ႇတြႃးၼႆႉ ၵွပ်ႈပိူဝ်ႈဝႆးၼႃႇလႄႈ မၼ်းၶီႇမႃႉ လႅၼ်ႈမႃးၵမ်းလဵဝ် ႁဵတ်းတၢင်းမိူၵ်ႈၼႆႉတႄႉ မၼ်းဝႆးၼႃႇၼႃႇ။ ႁဵတ်းၵၢၼ်ၵုသူဝ်ႇၼႆႉတႄႉ ၺႃးမိူင်းၸုမ်တူၵ်းၼမ်ႉမေႃႇၵၢင် ပႆႇၽူႈၶိုၼ်းမႃးလူး လွႆးလွႆးၵႂႃႇ လွႆးလွႆးၵွၼ်ႇ။ မေႃးၵႂႃႇ ၵႂႃႇၵႆဝုင်ႇၵႆ လပ်းတႃဢဵတ်း ပုၼ်ႉလူဝ်ႇ ပေႃးၵႂႃႇတူဝ် ပေႃးၵႂႃႇတႃႇထိုင် မၼ်းလူဝ်ႇမိုၼ်းတူၺ်း ၸမ်လႃႈ လူဝ်ႇၵိုတ်းလူမ်ႉ လၵ်းၵႅတ်ႇ သၢမ်ၵမ်းသၢမ်ၼႆႉ ဢၢႆႈဝႅၼ်တူၵ်းတၢင်းလၢႆ ယင်းမႃးပဵၼ်ဢမၢတ်ႈဢွၼ်ႇၵေႃႈ ဢမ်ႇပဵၼ်သင်ႁႄႉ၊ ပဵၼ်ဢမၢတ်ႈလူင်ၵေႃႈ ဢမ်ႇပဵၼ်သင်ႁႄႉ။ ၵေႃႈယဝ်ႉ တၢၼ်ႇတၢၼ်ႇၵေႃႈယဝ်ႉၼႆ လႅၼ်ႈပိုၵ်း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  တင်းလၢႆၵေႃႈမႆႈ၊ မၼ်းႁူႉၼႃႇ ၸွပ်ႇပဵၼ်ၼွင်ပဵၼ်ၶၢႆးၵၼ်လႄႈၵေႃႈမႆႈ၊ မၼ်းႁူႉပဵၼ်ပႃႇၶဵဝ်ၸဝ်ႈငဝ်းၼႆ တုၵ်ႉလွင်ႈၵႂႃႇၵေႃႈလႆႈ။ ဢၢႆႈလိုၵ်ႉလိုၵ်ႉၼႃႇ ပဵၼ်ၶေႃး မၼ်းၵႃႈပဵၼ်သူပ်း မၼ်းၼမ်မႃးၸပ်းသူပ်းယဝ်ႉၼႃႇ။ ပိင်ႇလူင်သမ်ႇမႃႇဝႃႈၼႆ တၢၼ်ႇၽႃႇမိုဝ်းသၢမ်ၼိဝ်ႉ လၵ်ႉလႂ်လိၵ်ႉလိၵ်ႉလူင်းမႃး၊ ယႃႇပေမႃး ယႃႇပေမႃး ယႃႇပေၶူပ်းၵဝ်။ ပေႃးၵဝ်ပိူၼ်ႈမိူဝ်းပဵၼ်ဢမၢတ်ႈလႄႈ ၼၼ်ႉၵေႃႈ ပေႃးၵဝ်မိူဝ်းပုတ်ႈမႄးဢၢႆႈ ၵုသူဝ်ႇၼႆတႄႉၵေႃႈ တေဢဝ်လုၵ်ႈပုတ်းလုၵ်ႈပတ်းမႃးၼႅင်ႈသူၵိၼ်လႆႈ၊ သူယႃႇပေမႃးႁႄႉ။ ဝႃႈၼႆၵမ်းၼႆႉ ပေႃးၼႆၵေႃႈ ပိင်ႇဢွၵ်ႇမႃး ၶူပ်းဝႆႉ ၶမ်ႈမႃး ၽီဢမ်ႇႁွင်ႉသူၵ်ႇၵၼ်ထႅင်ႈဝႃႈ ထွမ်ႇဢိူၺ်း ၽီမႆႉၽီတွၵ်ႇ ၽီမႆႉယွင်ႇမႆႉႁူင်း ၵူင်းလႂ်ၵႃႈၵွင်းၼၼ်ႉ ဢွၼ်ၵၼ်မႃး မၢၵ်ႇႁိၼ်ႁိူၼ်းသိပ်းသိပ်း ၶမ်ႈၼႆႉ သမ်ႉမႃးၼႆဝႆႉ မၢၵ်ႇႁိၼ်မႃးႁိူၼ်းသိပ်းသိပ်း ပေႃးမႃးၵေႃႈ မႃးၶဝ်မႃးထၢမ် ဢဝ်ယၢင်ႇလႃႇ မၢၵ်ႇႁိၼ်ၼႆႉ ၸဝ်ႈယၢင်ႇဢဝ်သိုင်ႈၸိူင်ႉၼႆ ပေႃးၸဝ်ႈပေႃးၸေႈသိုင်ႈ ဝႆႉ ၽီဢဝ်မၢၵ်ႇႁိၼ်မၢင်ႇဝုၼ်ႉ ဝုၼ်ႉ မၼ်းဢဝ်ၺၵ်ႉပၢၵ်ႇၺၵ်ႉၶိုၼ်ႈယိူဝ်ႉၺၵ်ႉၶိုၼ်ႈဝႆႉ ၵမ်းမၢၵ်ႇႁိၼ် မၢၵ်ႇႁိၼ်ၼႃႇ ပႃးပၼ်ၵွၵ်းႁူဝ်မၼ်းဢဝ်ဝႆႉ ဢဝ်တၢႆပႅတ်ႈယဝ်ႉ။ ဢၵုသူဝ်ႇၼႆႉ တၢႆယဝ်ႉၼႃႇ။ ပေႃးတၢႆမႃးၼႆ ၵမ်းၼႆႉ လုပ်ႇၼႆႉ တေပဵၼ်သင်ၼႆ လုပ်ႇၼႆႉ ပဵၼ်မၢၵ်ႇဝႄႈယူႇၼႆၼႃႇ ၵမ်းၼႆႉၼႃႇ၊ ပဵၼ်မၢၵ်ႇၶူင်းငႃးၸႃႉၵႂႃႇယူႇၼႆ ၵမ်းၼႆႉ။ ၽီမၼ်းၼၼ်ႉ ၸင်ႇၵႂႃႇယူႇလူၺ်ႈၵူၼ်း ၵမ်းၼႆႉ။ ၵႂႃႇယူႇလူၺ်ႈလႂ်ၼႆ ၵႂႃႇယူႇလူၺ်ႈၶုၼ် ၶွၼ်သၢႆႉၵူၼ်း။ ၵမ်းၼႆႉ ဢၼ်ပဵၼ်ၸဝ်ႈၵုသူဝ်ႇၼႆႉ ၵႂႃႇယူႇသီႇၵျႃႇမိူင်းပီပွင်းလႆႈ ဢသၢၵ်ႈၸဝ်ႈ လႆႈယူႇၼႃႇ တွင်း 80 ပီပၢႆ 10 80 ပီပၢႆ 88 ပီၼေႃႈ။ ပေႃးဝႃႈႁဵတ်းၼႆသေ မၼ်းၸဝ်ႈတၢႆယဝ်ႉ သမ်ႉဢဵတ်းလူၶႃႈဝၢၼ်ႈၵူၼ်းမိူင်းၼႃႇလႄႈ ၵွပ်ႈပိူဝ်ႈဢၵုသူဝ်ႇတြႃး ပဵၼ်ၽီဝႃႈၶွၼ်သၢႆႉယဝ်ႉ ၸူဝ်းၵူၼ်းႁၢႆႉတိၵ်းတိၵ်းလႄႈ တႃႇၸူဝ်းၵူၼ်းလီၼႆႉမီး မၼ်းၸဝ်ႈတၢႆၵႂႃႇယဝ်ႉ ၼိပ်ႉပၢၼ်ႇၵေႃႈ မၼ်းၸဝ်ႈပႆႇသူး တၢင်းၼႆႉတၢင်းၼႃႈၵေႃႈ မၼ်းၸဝ်ႈပႆႇသူးလႄႈ ၵေႃႈမႃးသူးမႃးယူႇၼႂ်းၵႄႈၵူၼ်း ယူႇၼႂ်းႁူဝ်ၽၢႆႇၶႃပႃႈ ပႃႈတၢင်းၶႂႃၵူၼ်းၼႆႉၼႃႇဝႃႈ ၸူဝ်းၵိၼ်ၸူဝ်းလူႇၼႆႉ ပဵၼ်ၽႂ် ပဵၼ်ၸဝ်ႈဢၵ်ႉ ပဵၼ်ၸဝ်ႈၵုသူဝ်ႇ ဢၼ်ၵႂႃႇပဵၼ်ၶုၼ်ႁေႃၶမ်းၼၼ်ႉ။ ၸူဝ်းႁၢႆႉၸူဝ်းမိူၵ်ႈပဵၼ်ၽႂ် ပဵၼ်ဢၵုသူဝ်ႇတြႃး ဢၢႆႈဢၼ်ပဵၼ် ဢၢႆႈဢၵုသူဝ်ႇၼၼ်ႉ ၼႆၸိုင် ၸွမ်းမႃးယူႇ ၵူဝ်ယိင်းၵူဝ်ၸၢႆးယူႇ။ ပေႃးဢၵုသူဝ်ႇႁဝ်းမီးၵေႃႈ တြႃးၵေႃႈဢမ်ႇၶႂ်ႈထွမ်ႇ ၽြႃးပဵၼ်ၸဝ်ႈၵေႃႈ ဢမ်ႇၶႂ်ႈႁၼ်။ ၵွပ်ႈၼႆလႄႈ ဢၵုသူဝ်ႇတြႃးၼႆႉ မၼ်းၸုမ်ႇၵုမ်ႇငုမ်တၼ်ယဝ်ႉ။ ၵုသူဝ်ႇတြႃးၼႆႉ မၼ်းၸွင်ႇၸွႆႈပၢင်ႇၸွႆႈလႅင်းလႄႈ ၸွင်ႇလႆႈၼႄပၼ်သၽေႃးတြႃးလူးၵွၼ်ႇၼႃႇ။ ၵွင်ႈဝႃႈ ဢၵုသူဝ်ႇတြႃးၼႆႉ မၼ်းၸူဝ်းမိူၵ်ႈၸူဝ်းလိူင်ႇ ၸူဝ်းႁဵတ်းၵူႈသမ်ႇၵူႈမဵဝ်း ၸူဝ်းတႃႇတေပဵၼ်ဢၵျူဝ်းၼၼ်ႉ ပၼ်ႁႂ်ႈတီႈမဵဝ်း ၸူဝ်းတႃႇတေပဵၼ်ဢပျတ်ႈလၢႆလၢႆၵွႆးယဝ်ႉ။ ၵွပ်ႈၼႆလႄႈ ၼႄပၼ်သၽေႃးသႃႇရၵလူးၵွၼ်ႇ။ ဢၵုသူဝ်ႇတြႃးၼႆႉ ပဵၼ်မဵဝ်းမိူၵ်ႈၼႃႇ ဢွၼ်ႁဝ်းႁဵတ်း ပေႃးဢၼ်ဢွၼ်ႁဝ်းႁဵတ်း ဢၼ်ႁဝ်းၵျိူၵ်ႈၵွႆးႁဝ်းလႄႈ ပိူၼ်ႈပေႃးၵျိူၵ်ႈၸွမ်းႁဝ်းၼၼ်ႉၵႂႃႇ။ ၵွႆးၵႃႈ ဢယႃႉသႃႇမၼ်းၼႆႉ သမ်ႉပၼ်ၵမ်းလဵဝ်ၵွႆး။ ဢၵုသူဝ်ႇတြႃးၼႆႉ ၵုသူဝ်ႇတြႃးၼႆႉ သမ်ႉပၼ်ဢဝ်လွႆးလွႆး ၵွႆးဝၢၼ်ဢဝ်မႃး ဝၢၼ်ႁူယဝ်ႉ ၸင်ႇၵွႆးဝၢၼ်မႃးၼႂ်းၸႂ်ဝႆႉ။ ၵွႆးၵႃႈ ဢၵုသူဝ်ႇတြႃးတႄႉ မၼ်းဝၢၼ်ဢဝ်ၵႆသူပ်း တေႃႇၵႆပုမ်။ ၵမ်းၼႆႉ ပုင်ႇတႅၵ်ႈမၼ်းၸိူင်ႉႁိုဝ်လႄႈၼႆ ႁဵတ်းၵၢၼ်လီၵၢၼ်မျၢတ်ႈ ၵမ်ႇမထၢၼ်း ၸီးၽႅၼ်း ၽႃႇဝၼႃႇ သွၵ်ႈတႄႉ ႁဵတ်းၵၢၼ်လီၵၢၼ်မျၢတ်ႈၼႆႉ မၼ်းဝၢၼ်ဢဝ်လွႆးလွႆးၵွႆး။ ဢၵုသူဝ်ႇတြႃး ပွင်ႇၵႂႃႇၺႃး ပႃၼႆႉၵေႃႈ ဝၢင်းပႃမႃးၵိၼ် ၸွၵ်းၵိၼ် ပိင်ႈၵိၼ်ၼႆႉၵေႃႈ မၼ်းဝၢၼ်ၵမ်းလဵဝ်ၵွႆး။ ဢယႃႉသႃႇ ပၼ်ၵမ်းလဵဝ်။ ဢဝ်မူၵႆႇၵိၼ်ၵေႃႈ မၼ်းဝၢၼ်ၵမ်းလဵဝ်ၵွႆး။ ၵျႃႉဝႆႉၵမ်းလဵဝ်။ လၵ်ႉၶွင်ပိူၼ်ႈမႃးၵေႃႈလႆႈ။ ၸူၼ်ပိူၼ်ႈၶူဝ်းပိူၼ်ႈၼႆႉၵေႃႈ လႆႈၵမ်းလဵဝ်။ ၵွႆးၵႃႈ ႁဵတ်းၵၢၼ်ၵုသူဝ်ႇၼႆႉ တွၼ်ႈတေႃႇတေလႆႈမႃးၵမ်းလဵဝ်ၼၼ်ႉ မၼ်းၼပ်ႉတေႃႇလႄႈ ၸင်ႇဝႃႈ မၼ်းထိူင်းလႄႈ မၼ်းၸႂ်ႈမဵဝ်းၶီႇမႃႉလႄႈ မၼ်းၸႂ်ႈမဵဝ်းၶီႇမႃႉၼႃႇ။ ဢၵုသူဝ်ႇတြႃးၼႆႉ မဵဝ်းၶီႇမႃႉလူး။ ပေႃးမေႃၶိုၼ်းလႆႈ သမ်ႉပႆဢဝ်ၵုသူဝ်ႇႁဝ်းၼၼ်ႉ တူၵ်းၼမ်ႉမေႃႈၵွၼ်ႇ။ တွင်ႈလႆႈပႂ်ႉမၼ်းလွႆးလွႆးၼႃႇ ၵူၼ်းထွမ်ႇတြႃးၶဝ်တင်းသဵင်ႈ။ ၵွႆးၵႃႈ ၵမ်းၼႆႉ တွင်းဢဝ်ယဵၼ်ၸေးၸေးတႃႉ ဝႃႈတီႈၶုၼ်လၢႆလေႃး ၼၢင်းၵဵပ်းၸၢင်ႈသွင်ႁူလႄႈ မႃးလူႇၵဵပ်းၽၢင်ၼႃႈ ႁူလီလွင်ႈသွင်တၢင်း ပႂ်ႉထွမ်ႇလႄႈ တြႃးသပ်းပိင်ႇၺု ၵႅၼ်ႇၸဝ်ႈပၢတ်ႈၸွမ်ႁေႃးဝႆႉပဵၼ်တွႆႇ ၵုသလ ဢၵုသလ ႁေႃးၵႃႇလလူၺ်ႈလွင်ႈ ၸိမ်ၸွမ်ၵႂၢမ်းႁေႃး ၼႄပၼ်ယိင်းၸၢႆးၼင်ႇသၽေႃးပွင်ႇၸႅင်ႈ ၵွႆးၵႃႈ ၼွင်ႉၸၢႆး ဢၼ်ၼႃႇပဵၼ်လႅၼ်ၶုၼ်လီမိူင်းၶမ်း မူၼ်ႈၸႂ်ၶေႃးၶျၢမ်းၶျႃႇ ၼွင်ႉၸၢႆးဢၢႆမိူဝ်ႈဝႃးၼၼ်ႉ ၵုသူဝ်ႇယူႇလႆႈဢၼ်တၢင်းလႄႈ ၸင်ႇဝႃႈမီးယတႃႇမႅတ်ႉတႃႇၵရုၼႃႇ ပဵၼ်ၸဝ်ႈသထေး မေးၵေႃႈမီးမျၢတ်ႈမေးၵွင်ႈယဝ်ႉ။ ၵွႆးၵႃႈ ပီႈဢၢႆႈမၼ်းၼႆႉ ဢသႂ်ဢၵုသလၼၼ်ႉ ၼမ်ၼႃႇပူၼ်ႉ ၸိုင်တေမႃးယူႇၶဵင်ႇတူဝ် ၵပ်းလႆႈတင်းၼႆႉ ၼႄဢဝ်လွႆးလွႆး ပွႆႇပၢင်ထမ်ႇမေႃး ႁေႃးပၼ်ၶုၼ်ၼၢင်း တွင်းပၢၵ်ႇၵႂၢမ်းသူႇ တႅင်ႇၶႆႈပၼ်လူးၵွၼ်ႇယဝ်ႉ။ ဢၵုသူဝ်ႇတြႃး မႃးမီးႁူဝ်ၸႂ်ၵိင်ႇမၢၼ်ႇဝၼ်းၶိုၼ်း ဢႃႇယႃႇသဝ်းၵီႈလႅဝ်တူဝ်လႄႈ ပႆႇလႆႈၵေႃႉႁၢင်ႈသၢင်တေႃႇ မိူဝ်ႈၼွင်ႉမၼ်းပၢႆႈပႅတ်ႈမၼ်းၼၼ်ႉ ဢသၢၵ်ႈလႆႈ 14 ဝႃႈ လႄႇႁႃဢုပ်ႇလုၵ်ႈယိင်းႁႃပိူၼ်ႈ ၼၢင်းၼႆႉၼၢင်းၼႃႈ ၼၢင်းၼုမ်ႇၼၢင်းၼူၺ်ႇ ၼၢင်းၸိုၼ်ႈ ၵဵမ်းမိုၼ်ႇၶၢဝ်ၶွင်ႇ ၼၢင်းဢွင်ႇၼၢင်းဢီႇၵေႃႈလႆႈၵေႃႈ ပႆႇလႆႈသၢင်တေႃႇ ႁိုဝ်ပႃးမီးမေး ဢုပၵႃႇ ဢုပၵႃႇ ဢသၢၵ်ႈမၼ်း ပေႃးလႆႈ 25 ယဝ်ႉ ပႆႇလႆႈၵွၼ်ႇသွၼ်ႉတေႃႇၼႃႈသိူဝ် ပျေႃႇပွင်ႁွမ်ႁွမ်သွင် ၵွပ်ႈပိူဝ်ႈမၼ်းၼႆႉ တၢင်းႁဵတ်းဢိၵ်ႇတၢင်းပွင်ၵႅၼ်ႇ ပိူင်တၢင်းသေယဝ်ႉ တၢင်းႁဵတ်းမၼ်းၼၼ်ႉၸမ်ႉ တွင်းဢဝ်လီလီလႄႈ မႄႈသီႇသူဝ်ႇၼႃႈၽင်လႄႈ ၶူႈလႄႈလႄႈ လေႃးၼၢင်းထွမ်ႇၵႂႃႇ။ ပီႈယႂ်ႇမၼ်းၼၼ်ႉ ဝႃႇသၼႃႇသင် ပေႃးၼႆၸိုင် မႃးဝႃႇသၼႃႇ ၼွၼ်းလိုၵ်ႉလုၵ်ႉလႃႈ ၽိုၵ်းယႃႈၵိၼ်လဝ်ႈ ၶဝ်ႈပၢင်ၽၢႆႇ ၵႆႉဢႃႇၵႃႇ ႁဵတ်းၸိူင်ႉၼႆ ၵူႈဝၼ်းငၢႆႈ ၸႂ်ႁၢႆႉမိူၼ်ၽၢႆ။ ၸွင်ႇဝႃႈ ၵႃႈဢုပ်ႇလုၵ်ႈယိင်းမႄႈပိူၼ်ႈၵေႃႈ ပိူၼ်ႈပေႃးဢမ်ႇပၼ်ၶႂ်ႈလၢတ်ႈတေႃႇတႄႉ ၼင်ႇလၢတ်ႈလႆႈထႃႈ ၵူႈမၢၼ်ႇယႃႇမၼ်းၼႆႉလႄႈ ႁႃၵေႃႈမႄးၵႅၼ်ႇ ႁႃၵဝ်းလုၵ်ႈယိင်းၽူႈလႂ်ၵေႃႈ ပိူၼ်ႈပႆႇ ပိူၼ်ႈဢူႈမႄႈပိူၼ်ႈပၼ်ဢဝ်လႃးလႃး ၵူၼ်းယႃႈဢီႈၵူၼ်းသႅၼ်လႄႈ ၽႂ်ၵေႃႈပၢၵ်ႇဝႃႈ ယႃႇပေဢဝ်တႃႇဢၢႆၼၼ်ႉမၵ်ႉယႃႈ ဢၢႆၼၼ်ႉမၵ်ႉယႃႈ ဢၢႆၼၼ်ႉလုၵ်ႈလႃႈ ဢၢႆၼၼ်ႉလႆႈလွင်ႈ ဢၢႆၼၼ်ႉမေႃသွၵ်ႈၸွမ်း ၽႅၼ်ႇလႅၼ်ႁွင်ႇၵႂႃႇဢိူဝ်ႈ။ မႃးၼႆႉ တၢင်းႁဵတ်းတၢင်းပွင် မိူဝ်ႈတဝ်ႈၸွမ်းမႃးၼွင်ၸေးၽွင်း ပလွမ်ၸွင်ပႃႇယဵၼ်ဝႃႈ တၢင်းႁဵတ်းမၼ်းၼႆႉတႄႉ ပႃလမ်ပႃလုၵ်ႈ ၸုၵ်းဢဝ်ပႃပွၵ်ႈ ၶွၵ်ႈဢဝ်ပႃၸူႉ လူႇဢဝ်ပႃမႃႇပႃၽိူၵ်ႇ ၸိုင်ႈဢၼ်ၼႂ်းဢိူၵ်ႇပူၼ်ႉသဵင်ႈ တီႈမေႃၶဵၼ်ႁေႃ မေႃၶဵၼ်တူဝ်ၵူႈႁွႆၺႅဝ် ပေႃးလႆႈၼိူဝ်လွႆၵေႃႈ ၵႃႈပဵၼ်မဵၼ်ဢွၼ်ႇတွၼ်ႈဢွၼ်ႇ ပူၼ်ႉသဵင်ႈတီႈမေႃၶဵၼ်ပေႃးၸေး တၢင်းႁဵတ်းတၢင်းပွင် ၶိင်းမၼ်းၵႅၼ်ႇလိူဝ်ၸေးလႄႈ မိူဝ်ႈၵွႆဢိူဝ်ႈ ယဝ်ႉ ၵမ်းၼႆႉ မႄႈပၼ်သၽေႃးတြႃး ၽီဢၵုသူဝ်ႇလူင်ၼၼ်ႉ မႃးယူႇလူၺ်ႈ ပီႈယႂ်ႇမၼ်းယူႇယဝ်ႉ ယူႇလူၺ်ႈမႃး တႄႇမိူဝ်ႈတႄႇၸႃႉၵိူတ်ႇမႃးၵေႃႈၵႂႃႇ ၵူၺ်းၵႃႈ ၵမ်းၼႆႉ ႁဵတ်းၼႆႁေလႄႈ ယႂ်ႇမႃး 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 ဢသၢၵ်ႈလႆႈ 14 ၼွင်ႉၸၢႆးပၢႆႈပႅတ်ႈမၼ်းႁေယဝ်ႉ။ ၵမ်းၼႆႉ မၼ်းၵေႃႈ ယႂ်ႇၵႂႃႇ ယႂ်ႇၵႂႃႇ 15 16 17 18 19 ယဵပ်ႇမႃး 20 ပေႃးတွၼ်ႈတႃႇတေဝႃႈ ၵိၼ်ၸၢင်ႈဢၢင်ႈၸႅင်ႈ ပိူၼ်ႈဝႅၵ်ႇမႆႉဝႅၵ်ႇတွၵ်ႇ ဝႃႈပိူၼ်ႈဝႅၵ်ႇၵႂႃႇ တႃႇတေၵႂႃႇ မၼ်းၵႂႃႇ ဢၼ်ၼႆႉလႄႈ မၼ်းၸႂ်ယႂ်ႇပီႈၸေး မၼ်းမီးၽႃႈဝႆလၢႆး မီးၵႂၢႆးငၢၼ်တူဝ်ၼိုင်ႈ မီးဝူဝ်းမႄႈလုၵ်ႈၵူႈၼိုင်ႈ မၼ်းၸႂ်ယႂ်ႇၼႆႉ ဢဝ်ၼႆႉႁဵတ်းပီႈၸေး မႄႈလႄႈ မၼ်းၶႂ်ႈလႆႈဝႃႈ ၶႂ်ႈလႆႈဢႃႈ။ ဢေႃႈ လႄႇႁႃၵဝ်းလုၵ်ႈယိင်းပိူၼ်ႈ ၵေႃႉလႂ်ၵေႃႈၽၢမ်ႇၸိူၵ်ႈ ၵေႃႉလႂ်ၵေႃႈၽၢမ်ႇၸိူၵ်ႈ ၵွပ်ႈပိူဝ်ႈမၼ်းမိူၵ်ႈၼႃႇၵေႃႈပိူင်ၼိုင်ႈ ၵွပ်ႈပိူဝ်ႈမၼ်းၸၢင်ႈလႃႇၵေႃႈပိူင်ၼိုင်ႈ ၵွပ်ႈပိူဝ်ႈမၼ်းလွၼ်ႉလိုၵ်ႉလုၵ်ႉလႃႈ မၵ်ႉယႃႈၵိၼ်လဝ်ႈပိူင်ၼိုင်ႈ ၵွပ်ႈပိူဝ်ႈဝႃႈမၼ်းၵႆႉလွင်းၽႆႉလႄႇႁၢႆႉၵၢင်ၶိုၼ်းပိူင်ၼိုင်ႈ မၼ်းလႆႈၵွပ်ႈၼႆလႄႈ ၵႂႃႇႁႃၵဝ်းလုၵ်ႈယိင်းၽႂ်ၵေႃႈ လုၵ်ႈယိင်းၽႂ်သမ်ႉပေႃးဢမ်ႇၸိူၵ်ႈမၼ်းယဝ်ႉ။ ၵမ်းၼႆႉ ပတ်ႉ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  ဢၼ်ၼၼ်ႉၵမ်းၼႆႉ မၼ်းၼႆႉ တႅမ်ႈငၢႆႈငၢႆႈ မိူဝ်ႈလွမ်တူၺ်းၵွင် ပေႃးလႆႈတိတ်း ပေႃးၵႆႇဢမ်ႇၶၼ်ၵေႃႈ မၼ်းၼွၼ်း၊ ပေႃးၵၢင်ဝၼ်း ၸဵင်ႇၸွၼ်းၸွၼ်းၵေႃႈ မၼ်းလုၵ်ႉ။ ၵၢၼ်ၵႆႉသုၵ်ႉသေႇသေႇ မၼ်းလူဝ်ႇၼွၼ်းဝၼ်းလႂ်၊ ပေႃးၼွၼ်းဝၼ်းယဝ်ႉ လူဝ်ႇလႄႇ၊ ပေႃးလႄႇယဝ်ႉ လူဝ်ႇၼွၼ်း၊ ပေႃးဢမ်ႇၼွၼ်းၵေႃႈ လူဝ်ႇလႄႇ။ ၵၢၼ်မၼ်းသုၵ်ႉသေႇသေႇ ဢမ်ႇၼၼ်ၵေႃႈ လူဝ်ႇႁႃသွၵ်ႈၵိၼ်ပူၵိၼ်ပႃ၊ ဢမ်ႇၼၼ်ၵေႃႈ လူဝ်ႇႁႃၶုတ်းဢီႇၵုၵ်ႉမႅင်းမၼ်း ဝၼ်းလႂ်တႃႇတေလႆႈယူႇလၢႆ ပေႃးဢမ်ႇမီးၼင်ႇၵဝ်ႇ။ မၼ်းၼႆႉတႄႉ ၶႂ်ႈၵႄႈဝႆႉၵေႃႈ ႁိူၼ်းလႂ် ပေႃးပိူၼ်ႈၵိၼ်ၼိူဝ်ႉၵိၼ်ပႃ ၵႂႃႇႁႃလႄႇႁိူၼ်းၼၼ်ႉ ၶဝ်ႈဢမ်ႇမီး ၽၵ်းဢမ်ႇမီးသေမိူဝ်ႈ မၼ်းၵေႃႈ ၵူၼ်းၵေႃႉလဵဝ်ၵူၺ်း။ လူဝ်ႇထူၼ်ႈတႄႉ ထူၼ်ႈတႄႉ မၼ်းၼႆႉမႆႈ ႁႃၵဝ်းလုၵ်ႈယိင်းၽႂ်ၵေႃႈ ပိူၼ်ႈဝႃႈ ႁင်းလုၵ်ႈယိင်းပိူၼ်ႈၼေႃႈ။ ဢိူဝ်ႈ ၼၢင်းဢိူၺ်းၼႆႉ ယႃႇပေၵႂႃႇၵဝ်းမၼ်း ဢၢႆႈၼၼ်ႉဢၢႆႈၼႆႉ။ ၵွပ်ႈပိူဝ်ႈဝႃႈ မၼ်းၼၼ်ႉ တၢင်းႁဵတ်းတၢင်းပွင်ၼႆႉ တၢင်းၵႂႃႇတၢင်း လွင်ႈၸိူဝ်းတႆးတၢင်းပွင်မၼ်းၼၼ်ႉတႄႉ မၼ်းပဵၼ် ႁိူၼ်းၼႆႉ ပဵၼ်မိူဝ်ႈႁိူၼ်းဢူႈႁိူၼ်းမႄႈၶဝ် ႁဵတ်းဝႆႉလူင်ၼႆႉ လမ်တူၺ်း သမ်ႉပေႃးမွင်ထေႃႇယေႃႇ သမ်ႉပေႃးယွၵ်ႇပေႃးပုတ်းပေႃးၶၢတ်ႇ သမ်ႉပေႃးယႃႉထၢင်ႇယၢင်ႈ သမ်ႉပေႃးယႃႉထၢင်ႇယၢင်ႈ ႁိူၼ်းၼမ်ႉၵၢင်ၵႃႈႁိုဝ် ၸီႉတႄႉတမ်ႇမေႃႁဵတ်းမႂ်ႇၼႆႉ တေဝႃႈၵူၼ်းယႂ်ႇၵေႃႈ ဢသၢၵ်ႈသမ်ႉပေႃးလႆႈပဵၼ် 20 ပၢႆ ဢမ်ႇယၢႆႈပိူၼ်ႈ။ လမ်တူၺ်း ဝူဝ်းမတ်ႉၵႆတႃႇလၢင်ႇၵေႃႈ ပေႃးႁိူၼ်းပေႃးၶုတ်းဝူၺ်ႇဝူၺ်ႇဝတ်ႉ ၵႆမတ်ႉတႃႇလၢင်ႇၵေႃႈ ပေႃးဝူၺ်ႇဝူၺ်ႇဝူၺ်ႇဝတ်ႉ တႆႈလီၵူဝ်လႃႈ ၵူဝ်ၵွႆးၵူဝ်ဝူဝ်း ႁိူၼ်းမၼ်းလူမ်ႉတီႈႁူဝ်တူဝ်ဝူဝ်းၵႂၢႆးမၼ်းၵွႆးယဝ်ႉ။ ဢၼ်ၼႆႉမၼ်းၶီႈၶၢၼ်ႉၼႃႇ ၼွၼ်းလိုၵ်ႉလုၵ်ႉလႃႈ ၶဝ်ႈပၢင်ယႃႈၵေႃႈ ၶဝ်ႈပၢင်ၽၢႆႉ ၶဝ်ႈပၢင်ၽၢႆႉၵေႃႈ ၶဝ်ႈပၢင်လဝ်ႈ မၼ်းၼႆႉႁဵတ်းၼႆၵွႆးၵွႆး ႁႃၵိၼ်ပူႁူႉၵိၼ်ပႃ ႁႃၵိၼ်ပူႁူႉၵိၼ်ပႃ ႁႃၵိၼ်ႁွႆ ၵႆႉၵွႆတူဝ်သတ်း လတ်းႁႃတူဝ်ထိူၼ်ႇ ၽိူဝ်ႇၵိူတ်ႇမႆႈၵိင်ႇၵၢၼ်ႇ ပုၵ်းပီႈၼွင်ႉၵူၼ်းဝၢၼ်ႈ ၸၢင်ႈမၼ်း မၼ်းတိုၼ်းၵႂႃႇသေပွၵ်ႈသေၽဝ်ႇ မၼ်းဝႃႈ ႁဝ်းၼႆႉ ဢမ်ႇၸႂ်ႈၵူၼ်းၵိၼ်ၸၢင်ႈပိူၼ်ႈ ႁဝ်းၼႆႉ ဢမ်ႇၸႂ်ႈၵူၼ်းၶီႈႁႃႇပိူၼ်ႈ ႁဝ်းၼႆႉ ဢမ်ႇၸႂ်ႈၵူၼ်းၵိၼ်ၸၢင်ႈႁဵတ်းပၼ်ၵၢၼ်ပိူၼ်ႈ ႁဝ်းၼႆႉ မီးယူႇလူင်ဝူဝ်း ႁဝ်းၼႆႉ မီးယူႇလူင်ၵႂၢႆး ႁဝ်းၼႆႉ မီးယူႇလူင်ၽဝႆႉလၢႆး ပေႃးယင်းမိူၼ်ႁိူၼ်းႁဝ်းလႃႈ ၶႂ်ႈဝႃႈ ဢမ်ႇၸႂ်ႈ ႁဝ်းၼႆႉ ၵျႃႉႁႂ်ႈပိူၼ်ႈၵႂႃႇ ၵွၼ်ႇ သမ်ႉပၢႆႈဝႃႈၼႆလႄႈ ဢုပ်ႇတူဝ်ၵဝ်ႇ မေႃယူႇၽႅတ်ႈၽႅတ်ႈ ႁဵတ်းၼႆ တဵၵ်းတဵၵ်း ၶီႈတဵၵ်း ပေႃးၵၢင်ၼႂ်မႃး ၵႂႃႇၺႃးၶဝ်ႈႁိူၼ်းလႂ်ၵေႃႈ ၵိၼ်ႁိူၼ်းၼၼ်ႉ၊ ပေႃးၵၢင်ၶမ်ႈမႃး ၺႃးၶဝ်ႈႁိူၼ်းလႂ်ၵေႃႈ ၵိၼ်ႁိူၼ်းၼၼ်ႉ။ ပေႃးတေပႃးတၢင်းဢုပ်ႇတႄႉ ဢမ်ႇယွမ်းၵူၼ်း၊ ပေႃးတေလၢင်းလူမ်းတႄႉ ဢမ်ႇယွမ်းပဵၼ်ႁဵင်၊ ပေႃးလွင်ႈၸႂ်ႉႁဵတ်းၵၢၼ်တႄႉ ဢမ်ႇမီးလွင်ႈမီးတႃသင်၊ တေႃႈႁဵတ်းထဵင်ၼႃးယဝ်ႉ တမ်းမေႃလူးၵွၼ်ႇ။ ယႃႇပေၵႂႃႇၸိူၵ်ႈမၼ်းဢိတ်းၶဝ်ဢိူဝ်ႈ ၼၢင်းၶဝ်ဢိူဝ်ႈ။ ပိူၼ်ႈသင်ႇသွၼ်သုင်းမႃႉ လုၵ်ႈယိင်းပိူၼ်ႈတႄႉတႄႉဝႃႈဝႃႈ ဢသၢၵ်ႈမၼ်း ပေႃးလႆႈ 25 ယင်းပႆႇမီးမေးဝႃႈ။ ၵွပ်ႈဢၵျၢင်ႉၸိူဝ်းၼႆႉတႄႉ မၼ်းမီးမေး။ တၵႃႇႁဝ်းၶဝ်ဝႃႈ ၸဵၼ်းၸႃးတႄႉလီလီ ဢၵျၢင်ႉယွၵ်းၼႆႉ ဢမ်ႇၸႂ်ႈသင်ၵုပ်းၼႃႇ၊ ၶူဝ်းယွၵ်းၼႆႉ ယင်းဢဝ်ၸႂ်ဢဝ်ၵုပ်းလႆႈယူႇၼႃႇ။ ၶူဝ်းယွၵ်းၼႆႉတႄႉ ႁဝ်းဝႃႈ မၼ်းယွၵ်းၵဝ်ႇၽႃႇမိုဝ်းသၢမ်ၼိဝ်ႉၼႆၵေႃႈ သမ်ႉဢဝ်တႃဢၼ်မႃးၵုပ်းသေၵေႃႈ ယင်းၸၢင်ႈတၼ်း ႁၼ်ႁွႆးတႄႉ ႁၼ်ႁွႆးၵုပ်းမၼ်းယူႇ။ ဢၵျၢင်ႉယွၵ်းၼႆႉ မၼ်းၸၢင်ႈဢဝ်သင်ၵုပ်း ယဝ်ႉယဝ်ႉ ယဝ်ႉယဝ်ႉ။ ၵွပ်ႈၼႆလႄႈ ဢၵျၢင်ႉမၼ်းယွၵ်း ဢမ်ႇၸႂ်ႈသင်ၵုပ်း ၵမ်းၼႆႉ ၵွပ်ႈၼႆလႄႈ ၼႄပၢၼ်သၽေႃးတြႃး ၵွပ်ႈပိူဝ်ႈဢၵုသူဝ်ႇမႃးမီးၼႂ်းၸႂ် ၵလိုၵ်ႉၵလိုင်ႈ သမ်ႉပေၵိုင်ႇၵၼ်မႃးဝႃႈႁေ ၶမ်ႈၸမ်တေလႆႈမေးၵေႃႉၼိုင်ႈယဝ်ႉ ၵမ်းၼႆႉ ၼႆလႄႈ ၼႄပၢၼ်ၸေးၸေးလႄႈ ဢၢႆႈၼႆႉ သမ်ႉတေလႆႈမီးမေးၼင်ႇၵဝ်ႇဢႃႈ။ ၸႃႉသေဝႃႈ ပိူၼ်ႈႁဵတ်းလဝ်ႈၵေႃႈ မႆႈသမ်ႉၶိုၼ်းဢွၵ်ႇတႅၼ်းမႃး ၽၢၼ်တၢၼ်ႇလႂ်သေၵေႃႉ မိူၵ်ႈတၢၼ်ႇလႂ်သေၵေႃႉ ၶုပ်ႉၵမ်ႇတွၼ်ႈႁူဝ်ၵူၼ်း ဢမ်ႇမႂ်ႇမူၼ်ႈမႂ်ႇလဝ်ႈ။ ၵမ်းၼႆႉ ႁဵတ်းသင်သမ်ႉတေလႆႈမီးမေးၼင်ႇလၢပ်ႈ။ ၵမ်းၼႆႉ မွၵ်ႇဝႆႉလိၵ်ႈၸၢတ်ႈတြႃး ၼႆလႄႈ သထေးလူင်ႁိူၼ်းတၢင်းတူၵ်းၼၼ်ႉ မီးဢတၢင်းၵၢင်ႇလႃႇ ၼၢင်းယိင်းၵႅၼ်ႇလၢႆၶႃႈၼေႃႈၼိုင်ႈ။ ႁိူဝ်ႉ သမ်ႉတေလႆႈပဵၼ်လုၵ်ႈၶိူၺ်သထေးၼႃႇၼေႃႈ။ ယႃႇထၢင်ႇၶဵဝ်လႄႈ ႁိူၼ်းသထေးလူင်ဝႃႈ ႁိူၼ်းတၢင်းတူၵ်းၼၼ်ႉဝႃႈမႆႈ ႁိူၼ်းတၢင်းတူၵ်းၼၼ်ႉလႄႈ ၵမ်းၼႆႉ ၶႃၽူဝ်မေးမီးမႃး လုၵ်ႈယိင်းၵေႃႉဝႃႈ တၵႃႇႁဝ်း ႁၢင်ႈၵေႃႈႁၢင်ႈလီၼႆႉ ဢႃးလူဝ်း လပ်းပႃးတၢင်းတေၼႃႇ တူဝ်ၵေႃႈ သမ်ႉပေႃးတိုတ်ႉတွတ်ႈၼွတ်ႈဢႃႈ သမ်ႉပေႃးတွတ်ႈပဵၼ်ၵူၼ်းဢႃႈ ပဵၼ်သႂ်ႁူးႁွတ်ႈဢႃႈ ႁႄႇလူဝ်ႇ လဝ်ႈၵေႃႈလဝ်ႈ ၶၢဝ်ၵေႃႈၶၢဝ် မႃးႁိဝ်ႈတူၺ်းၼမ်ႉၼၵ်း ၶႂ်ႈမီးမူး ၵေႃႈယွမ်းဢိတ်းဝႃႈ။ ပေႃႈမႄႈတွင်ႇလႆႈမႃးသႂ်ႇပၼ်ဝႃႈ ၼၢင်းမူးလေးဝႃႈ။ မိူဝ်ႈမၼ်းလဵၵ်ႉလဵၵ်ႉၵၼ်ၼႃႇ ၼၢင်းမူးလေး ၼၢင်းမေးဢႃႈ ၼၢင်းမေးသွင် ၼၢင်းမူးသွင်ပေႇဝႃႈ။ ႁႃႈလီၼႃႇ လုၵ်ႈသွင်ၶႃၼႆႉ ၶႂ်ႈၵိၼ်ၼၢင်းပၢၼ်ၵိၼ် ၶႂ်ႈၼွၼ်းယႂ်ႇပၢၼ်ၼွၼ်း ယႂ်ႇမႃး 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 ယႂ်ႇမႃးယဝ်ႉ ၼၢင်းလီမူးလေး ၵဝ်ၽူမ်ၸေးယွႆႉယွၼ်ႇဝႃႈ ပေႃႈမႄႈႁၵ်ႉ ၸဵမ်မိူဝ်ႈပဵၼ်လုၵ်ႈဢွၼ်ႇၸိင်ႇႁႅင်း တွမ်ၸဝ်ႈၼႃႈ ၸဝ်ႈဢွၼ်ႇတႅၼ်းသႅင်ဢွၼ်ႇမူးလေး ပဵၼ်တၢင်းတၼ်ၸႂ်သွင်ၶႃ ၵူႈၽူဝ်မေးမဝ်ၵၢတ်ႇ ၼႃႈၵေႃႈ ယႃႇမႃးၸွမ်းပီၸွမ်းလိူၼ်ၸွမ်းဝၼ်းလႄႈ ၶပ်ႉမႃးၸွမ်းသေယႃႇသီႇ ၸွႆႈဢွၼ်တႅမ်ႈသဵင် ဢီႈသုင်ၶိုၼ်ႈလွႆးလွႆး ႁူဝ်ၸႃမီးယွႆႈ ယဝ်ႉ ၵမ်းၼႆႉ ၼၢင်းမူးလေးၼႆႉ ႁၢင်ႈလီၼႃႇ တၵႃႇၶဝ် ယႂ်ႇမႃး 2 ၶူပ်ႇ 3 ပီ 4 ၶူပ်ႇ 5 ပီ 6 ၶူပ်ႇ 7 ပီ 8 ၶူပ်ႇ 9 ပီ ႁူဝ်ၵေႃႈမီးယွႆႈ ပေႃးလႆႈၵႂႃႇပွႆးၵေႃႈ သမ်ႉပေႃးသုတ်းပွႆးတၢင်းပၢင် ပေႃးလႆႈၵႂႃႇၵၢတ်ႇ ၵႂႃႇသုတ်းတၢင်းဝၼ်း ပေႃႈဢမ်ႇထႃႉ မႄႈဢမ်ႇထႃႉ ဢဝ်ဝႃႇတႃႉၼၢင်းႁဵတ်းၼႃႇ ယႂ်ႇမႃး ဢသၢၵ်ႈ 11 ၼႃႈၶွင်ႇသွင် ဢသၢၵ်ႈထိုင်မႃး 12 ပဵၼ်သၢဝ် တၢၼ်ႇတၢၼ်ႇ ဢသၢၵ်ႈ 13 မႃးႁၢၼ်ႇဢဵတ်းဢဵတ်း ဢသၢၵ်ႈမႃး 14 ပဵၼ်သၢဝ်သူၺ်ႇ ပီႇတိုၵ်ႉၼွၼ်းလႅဝ်း ဢသၢၵ်ႈ 15 ၶႅၼ်းၸၢင်ႈဝႃႈ ၵမ်းၼႆႉ တေလၢတ်ႈၵႂၢမ်းၶႅဝ်တေႃႇမၢဝ်ႇလွၼ်ႉလွၼ်ႉယဝ်ႉ။ ဢသၢၵ်ႈ 16 တူၵ်းမႃးယဝ်ႉ ထိုင်ဢသၢၵ်ႈ 17 တဵၼ်းၸၢင်ႈၶႆႈၵွႆးၵႃႈ ၵမ်းၼႆႉ ၵွပ်ႈပိူဝ်ႈဢူႈမႄႈၼႃႇ ၵွပ်ႈပိူဝ်ႈဢူႈမႄႈ ဢမ်ႇဝႃႈလႆႈတဵမ်လဵၵ်း ဢမ်ႇတဵၵ်းလႆႈတဵမ်လႅင်ၼႃႇ သင်ပဵၼ်ၸၢင်ႈလဵၵ်းၸုၵ်းၽႃႉၵေႃႈ မၼ်းတိုၼ်းၼမ် မၼ်းတိုၼ်းၶႅင်သေလႄႈ ဢမ်ႇတဵၵ်းလႆႈတဵမ်မိူဝ်ႈမၼ်းၵွၼ်ႇၵွၼ်ႇ ဢမ်ႇတဵၵ်းလႆႈတဵမ်မိူဝ်ႈလၢၵ်ႈဢွၼ်ႇၼႂ်းၽႆးဢွၵ်ႇမႃးၼႃႇ။ ၵမ်းၼႆႉ ပေႉပေႃႈပေႉမႄႈၼႃႇ ၸႂ်မႄႈ ၸႂ်မိူၵ်ႈ ၸႂ်လိူင်ႇၼႃႇ။ ၵမ်းၼႆႉ ၸႂ်ပေႃးတၢၼ်ႇၽီၽၢႆး ၶႂ်ႈၵူၼ်းၸၢႆးၵေႃႉလႂ်ၵေႃႈ ထၢင်ႇႁၢင်ႈၼႃႇ။ ၶႂ်ႈႁိူၼ်းၶဝ်တႄႉ ၵၢင်ႁဵတ်းႁိူၼ်းၵႅပ်ႈ ဢမ်ႇလႅပ်ႈၵၢၼ်ၼၢင်းယိင်း ၶႂ်ႈယၼ်ၸရူဝ်ႇၵႂႃႇတၢင်းလႂ်ၵေႃႈ ဢဝ်ၸႂ်မၼ်းဝႃႈ၊ ၶႂ်ႈယၼ်ၸရႃႇၵႂႃႇတၢင်းလႂ်ၵေႃႈ ဢဝ်ၸႂ်လုၵ်ႈယိင်းမၼ်းဝႃႈယဝ်ႉ။ ဢမ်ႇဝႃႈလႆႈတဵမ်လဵၵ်း ဢမ်ႇတဵၵ်းလႆႈတဵမ်လႅင်ၼႃႇ။ လုၵ်ႈႁဝ်းၼႆႉ ပေႃးမၼ်းလႆႈၶႅင်တေႃႇပေႃႈတေႃႇမႄႈမႃးယဝ်ႉယဝ်ႉ ယဝ်ႉယဝ်ႉ ၵမ်းၼႆႉတႄႉယဝ်ႉဢႃႈ။ ပေႃးႁဝ်းမီးလုၵ်ႈ ႁဝ်းဢမ်ႇမေႃဝႃႈ ႁဝ်းၵႆႉပဵၼ်ၶႃႈႁိင်းၶဝ်ၼႃႇ။ ပေႃးမီးလုၵ်ႈတႄႉ ႁဝ်းဢမ်ႇမေႃသွၼ်မေႃဢဝ်ၼႆတႄႉ ႁဝ်းဢမ်ႇမေႃသွၼ် လုၵ်ႈၵေႃႈဢမ်ႇမေႃဢဝ်ၼႆ ႁဝ်းၵႆႉပဵၼ်ၶႃႈၼႃႇ။ ပေႃးၼွၼ်းၼႆ လုၵ်ႈလႃႈဝႃႈ လုၵ်ႈလႃႈ မႄႈၶဝ်လႆႈႁုင်ၶဝ်ႈႁုင်ၽၵ်းလဵင်ႉၶႄႇၶႄႇယဝ်ႉ။ လႆႈႁုင်ၶဝ်ႈႁုင်ၽၵ်းလဵင်ႉၶႄႇၶႄႇယဝ်ႉ။ ၶဝ်ႈဢမ်ႇမေႃႁုင်ၼႃႇ ၽၵ်းဢမ်ႇမေႃႁုင်၊ ၶဝ်ႈဢမ်ႇမေႃႁုင် ၽၵ်းဢမ်ႇမေႃႁုင်ၼႃႇ၊ ၶဝ်ႈဢမ်ႇမေႃၼိုင်ႈ ၼမ်ႉဢမ်ႇမေႃတဵၵ်းၼႃႇ။ ဢၼ်မေႃၼႆႉ မေႃႁၢင်ႈၶိူင်ႈၵႃႇပွႆးၼႃႇ၊ မေႃႁၢင်ႈၶိူင်ႈ မေႃႁၢင်ႈၶူဝ်း မေႃထူဝ်းသၼပ်ႉၶႃး မေႃတႃးမုၼ်ၼႃႇ၊ မေႃယွမ်ႉသူပ်း မေႃၶူပ်းတေႃႇၵူၼ်းၸၢႆးၼႃႇ။ ဢၼ်မၼ်းမေႃၼႃႇဢီႈၼႆႉ ၸင်ႇဝႃႈ မေႃႁၢင်ႈၶိူင်ႈတႄႉ ဢမ်ႇၸၢင်ႈလၢတ်ႈၼႆဝႃႈသေ ပေႃးၵႂႃႇပွႆးၵေႃႈ ပေႃးပွႆးဢမ်ႇဝၢႆးဢမ်ႇမႃး၊ ပေႃးၵႂႃႇၵၢတ်ႇ ပေႃးၵၢတ်ႇဢမ်ႇဝၢႆးဢမ်ႇမိူဝ်း။ ပေႃးလွင်ႈႁၢင်ႈၶိူင်ႈႁၢင်ႈၶူဝ်း ထူဝ်းထဵဝ်တႄႉ ဢမ်ႇၸၢင်ႈဝႃႈ ထူဝ်းထဵဝ် ပေႃးၶဝ်သလွတ်ႇတႄႉ။ ဢမ်ႇၸၢင်ႈၶႆႈယဝ်ႉ။ ၵမ်းၼႆႉ ဢူႈမႄႈဝႃႈဢမ်ႇလႆႈၼႃႇ၊ ပေႃးဝႃႈသမ်ႉၸႂ်လမ်ၼႃႇ၊ ပေႃးၸႂ်လမ်သမ်ႉ သုတ်းဝၼ်းၵွင်ႈၵေႃႈ ၸၼ်တိၵ်းသိၵ်း ဢမ်ႇလႆႈ ဢမ်ႇလႆႈ။ ဢူႈမႄႈၶႂ်ႈၵျွၵ်ႉယဝ်ႉၼႃႇ၊ ပေႃးသႅဝ်းလွၵ်ႉဝွၵ်ႉ တိုၼ်းဝႃႈလႆႈယဝ်ႉ။ ပေႃးဢူႈမႄႈဝႃႈ ၵမ်းလဵၵ်ႉ တဵၵ်းၵမ်းယႂ်ႇၼႃႇ၊ ဢူႈမႄႈဝႃႈ ၵမ်းယႂ်ႇ တဵၵ်းၵမ်းလူင်ၼႃႇ၊ သုတ်းပေႃးၵူင်ၵလူဝ်ယဝ်ႉ။ ဢမ်ႇၵူဝ်ပေႃႈ ဢမ်ႇၵူဝ်မႄႈ လုၵ်ႈၼႆႉၵေႃႈ ပိူဝ်ႈဢမ်ႇယဵၼ်ဢမ်ႇယႄႈ ပေႃႈမႄႈဢၼ်ႁႅမ် တဵမ်လဵၵ်ႉ ဢမ်ႇတဵၵ်းလႆႈ တဵမ်လႅင်မၼ်းသေလႆႈၶႅင်ယဝ်ႉ ဢမ်ႇၸၢင်ႈၸုပ်ႈထႅင်ႈယဝ်ႉ ဢမ်ႇၸၢင်ႈၸုပ်ႈထႅင်ႈယဝ်ႉ။ ယၢပ်ႇဢိူဝ်ႈ ယၢပ်ႇဢိူဝ်ႈ ၵူၼ်းၼႂ်းလေႃးၵႃႉၼႆႉ လုၵ်ႈႁၵ်ႉပဵၼ်လုၵ်ႈၸင်းၼႃႇ။ မိူဝ်ႈယႂ်ႇ မိူဝ်ႈမၼ်းလဵၵ်ႉ ဢမ်ႇပေႃးဢမ်ႇႁႅမ်ၼႃႇ ဢမ်ႇသွၼ်လၵ်းသွၼ်လႅမ်ၼႃႇ ၵူၺ်းၸရိူဝ်ႈၸရႃႇ ဢဝ်ၵႃႈလွၼ်ႉၶႂ်ႈႁဵတ်းဝႃႈၼႃႇ။ ယႂ်ႇမႃးၵႃႈသုင်မႃးယဝ်ႉ ၵမ်းၼႆႉတႄႉ ၶိုၼ်းယဵပ်ႇႁူဝ်ပေႃႈႁူဝ်မႄႈ ပေႃးၶႂ်ႈၽႅပ်ႉပႅပ်ႉပႅပ်ႉယဝ်ႉ ဢမ်ႇပဵၼ်ၶႅပ်း ၸိူဝ်းၼႆႉပဵၼ်ၶႅပ်း။ ၽႂ်ၵေႃႈ သတိတြႃး သိုဝ်ႈၽႂ်သိုဝ်ႈမၼ်း။ ၵူၼ်းႁဝ်းၼႂ်းလေႃးၵႃႉၼႆႉ ၵေႃႉလႂ်လႄႈ ဢမ်ႇမီးလုၵ်ႈ၊ ၵေႃႉလႂ်လႄႈ ဢမ်ႇမီးလၢင်း ဢမ်ႇမီးၽႂ်ၼေႃႈ။ ပေႃးႁဝ်းမီးတူဝ်မီးၸႂ်သေ ရုပ်ႈၼၢမ်ႇၶၼ်ႇထႃႇသွင်ပႃး တင်းဢိၺ်ႇၺႃႉ မိၺ်ႇၺႃႉၵၼ် ယူႇလူၺ်ႈၵႃႇမဝတ်ႉ ၵိလေႇသႃႇဝတ်ႉ ဝႃႈၼႆၸိုင် လူဝ်ႇလႆႈဢဝ်တြႃးႁူဝ်ၼႆႉ သင်ႇသွၼ်သုင်းမႃး။ မီးလုၵ်ႈမႃးၵေႃႈ ယႃႇပေဢဝ်ၶၢပ်ႈလုၵ်ႈႁဝ်းၼႃႇၽႅဝ်။ ၵူဝ်လုၵ်ႈႁဝ်း ၶိုၼ်းပေႉၵိၼ်ႁဝ်း ဢၼ်ဝႃႈၼၼ်ႉ ဢဝ်တြႃးၼႆႉ သင်ႇသွၼ်သေလီငၢမ်းငၢမ်းသေၵမ်းလူၺ်ႈတႃႉဝႃႈ။ လုၵ်ႈသွင်ၶႃၼႆႉ ဢမ်ႇဝႃႈလႆႈ ဢမ်ႇဝႃႈလႆႈယဝ်ႉ ၵမ်းၼႆႉ ဢမ်ႇၸၢင်ႈဝႃႈယဝ်ႉ။ ဝႃႈငိုၼ်းၶမ်းၼႆႉတႄႉ ၶႂ်ႈဢဝ်ပၼ်မၢဝ်ႇၵေႃႉလႂ်ၵေႃႈပၼ်၊ ၶႂ်ႈဢဝ်ပၼ်ၽႂ်ၵေႃႈမၼ်းပၼ်ယဝ်ႉ၊ ၶႂ်ႈမႅင်ႇၵေႃႉလႂ်ၵေႃႈမၼ်းမႅင်ႇယဝ်ႉ။ ၸိူင်ႉၼႆ ၵမ်းၼႆႉ ပေႃႈမႄႈဝႃႈတိုၼ်း မႄႈဝႃႈတိုၼ်းသူ ဢူႈဝႃႈတိုၼ်းထွမ်ႇယဝ်ႉ။ ပွင်ႇလႆႈၸႂ်သွမ်ႇမၼ်း ဝၼ်းသၢမ်ဝၼ်းသၢမ်ၶိုၼ်း လုၵ်ႉႁႂ်ႈပွၵ်ႈၵေႃႈမၼ်းႁဵတ်းယဝ်ႉ။ ဢီႈၼႆႉတႄႉ ငၢႆႈငၢႆႈ ယႃႇတႄႉ သုမ်းတၢင်းႁၢင်ႈလီဝႆႉဢႃႈ။ မၼ်းထွမ်ႇၵႂၢမ်းပေႃႈၵႂၢမ်းမႄႈမၼ်းလူး၊ သုမ်းတၢင်းႁၢင်ႈလီဝႆႉ ၵမ်းၼႆႉ။ ယဝ်ႉ ၵမ်းၼႆႉ ၵႃႈပဵၼ်မၢဝ်ႇၼႂ်းၸိုင်ႈတိူင်းမိူင်း လွင်ႈဝဵင်းလွင်ႈတၢင်း ၵႃႈၵေႃႈ ၸဝ်ႈၶမ်းပႃႇရႃႇၼသီႇ ၵႃႈပဵၼ်မၢဝ်ႇတၢင်းႁႃသဵင် ၸွႆႈႁူၼ်တႅၼ်းသဵင် ဢီႈယင်းမႃးမႃး ၵႃႈၸႂ်ၶေႃး ဢလၵ်ႉဢလႄႇ သမ်ႉၵႂႃႇၶႆႈလႆႈ ဢၢႆႈႁိူၼ်းဢမ်ႇထီႇယွၵ်ႇလႅင်းယဝ်ႉ။ ဢၢႆႈဢၼ်ပဵၼ်တၢင်း ၸဝ်ႈဝူဝ်းဢိၵ်ႇလၢႆးၸႅင်ႈ မိူဝ်ႈၵႆႈၼၼ်ႉယဝ်ႉ။ ႁူဝ်ၸႂ်ၸပ်းၸွႆႈ ဢၢႆႈၽၢၼ်မွႆးလႄႈ မိူၵ်ႈၼႃႇယဝ်ႉ။ ဢၼ်လႂ်သေၵေႃႈ ၶႃၵႂႃႇၺႃးၵၼ်ၼႂ်းၵၢတ်ႇၼၼ်ႉၼႃႇ ဝႃႈသေၶႃႈ ႁဵတ်းၸိူင်ႉၼႆမႃး ၺႃးမိူဝ်ႈၵွၼ်ႇၵိုၼ်း ငိုၼ်းလၢၵ်ႈဢဝ်ၵၼ်ဝၢင်းၵၢင်ထွင်ႇ ပႆဢၢၼ်ႇပၼ်ဢၢႆႈၼၼ်ႉမိူဝ်းလွင်ႈ ၺႃးၵၼ်ယဝ်ႉ ၺႃးၵၼ်ယဝ်ႉၼႃႇ ၵၢတ်ႇၼိုင်ႈ ဢၢႆႈၵေႃႈဢဝ်မိုဝ်းဢၼ်သမ်ႉဢႅင်ႇႁႂ်ႈလႄႈ လႄႇၵၢတ်ႇ ၵမ်းၼႆႉ ပေႃးလႄႇၵၢတ်ႇမႃးထူပ်းၺႃးၵၼ် ၵၢင်ၵၢတ်ႇယဝ်ႉ ပေႃးၺႃးၵၢင်ၵၢတ်ႇဝႃႈၼႆၵေႃႈ ယုမ်ႉတေႃႇၵၼ်တႄႉၵမ်းၼႆႉ ပေႃးယုမ်ႉတေႃႇၵၼ်မႃးဝႃႈၼႆ ဢၢႆႈထၢမ်ဝႃႈ ဢီႈၼွင်ႉၶဝ်ၼႆႉ ယူႇလႂ်ၵႆၼႆႉ ပဵၼ်ၵူၼ်းမိူင်းႁဝ်း ၵူၼ်းမိူင်းပိူၼ်ႈၼႆႉ ဝႃႈၼႆဝႃႈ။ ဢေႃႈ ၵူၼ်းႁိူၼ်းပီႈႁဝ်းၶဝ်ႁိုဝ် ဢမ်ႇၸႂ်ႈႁႃႉ တေႃႈလိုမ်းၵႂႃႇႁႃႉ ၼႆဝႃႈ။ တႄႉၼႆႉ ဝႆႉဢေႃႈ ၼႆဝႃႈ။ ပီႈႁဝ်းၶဝ် ၶႃႈလူး ယူႇလႂ်ၶႃႈၼႆႉ။ ဢေႃႈ ဢမ်ႇတွင်းၵၼ်ၼႃႇ ပီႈၵူၼ်းႁိူၼ်းၼွင်ႉႁဝ်းၶဝ် ဝႃႈၼႆဝႃႈ။ ဢေႃႈ ၸႂ်ႈတႄႉ ၼႆဝႃႈ။ ၸႂ်ႈ ယိၼ်းၶၢဝ်ႇပီႈဢႃႈ ပဵၼ်ၵေႃႉလႂ်ၼၼ်ႉ ႁဝ်းၼႆႉယူႇႁူဝ်ဝဵင်း ပီႈဝႃႈ ယူႇႁူဝ်ဝဵင်းတၢင်းႁွင်ႇ ပီႈသူၼႆႉ ဢၢႆႈၽႂ်ဝႃႈလႆႈၸူဝ်ႈၸွင်ႇ ဢၢႆႈၵွႆးငၢၼ်ဝႃႈ ဢၢႆႈၵွႆးငၢၼ် ဢၢႆႈဝူဝ်းလၢႆး ဢၢႆႈၵွႆးငၢၼ်ဝႃႈ ပီႈဝႃႈ ၶၢဝ်ႇငၢဝ်းသတၢင်း ၼွင်ႉႁမ်ႉႁူႉဢႃႈ။ ဢေႃႈ ႁူႉ ႁူႉ ပီႈ ပီႈႁဝ်းၶႂ်ႈယိၼ်းၶၢဝ်ႇသတၢင်း ပီႈႁဝ်းၶဝ်တေမိူဝ်ႈလႂ် မိူဝ်ႈလႂ်ယဝ်ႉ။ သူဢမ်ႇယိၼ်းၶၢဝ်ႇငၢဝ်းၼွင်ႉယဝ်ႉ။ ယိၼ်းလႆႈယိၼ်း သူယူႇၵႃႈလႂ်ၵႆႈ ၼႆဝႃႈ။ ႁဝ်းၶႃႈၼႆႉ ပဵၼ်လုၵ်ႈသထေး ဝၼ်းတူၵ်းဝဵင်းၶႃႈ ပီႈ။ ၸိုဝ်ႈၼၢင်းၼွင်ႉယိင်းဝႃႈ ၼၢင်းမူးလေးၶႃႈ။ ၸိုဝ်ႈပီႈႁဝ်း ၸိုဝ်ႈဝႃႈႁိုဝ်ၶႃႈလႃႇပီႈ။ ဢေႃႈ ဢၢႆႈၵိူတ်ႇဝႃႈ ဢၢႆႈၵိူတ်ႇလႆႈ 25 ပီဝႃႈ ႁဝ်းၼႆႉတႄႉ ဢသၢၵ်ႈၼပ်ႉၸွမ်းၸိူင်ႉၼႆယူႇလီလီ ၸိုင်ဝႃႈ ၸတၢမ်ႇႁၢႆပွၵ်ႈ ဢၢႆႈ 25 ဝႃႈ ၸိုဝ်ႈၵေႃႈ ဢၢႆႈ 25 ဝႃႈ။ ဢေႃႈ ၵွႆးၵႃႈ ပိူၼ်ႈဝႃႈ ႁင်းပီႈႁဝ်းၶဝ်တႄႉ ဢမ်ႇၸၢင်ႈဝႃႈ ငိူဝ်ႈပီႈႁဝ်းၶဝ် မေႃတႅဝ်ႇမေႃလွင်းႁေၶႃႈလႃႇပီႈ။ ဢၼ်မေႃတႄႉမေႃ ပီႈ ပေႃးလွင်ႈတႅဝ်ႇလွင်းလွင်းတႄႉ ပီႈမေႃ။ ၵွႆးၵႃႈ မိူဝ်ႈလဵဝ်ၼႆႉတႄႉ ဢလၢင်းလွင်းမီးလူး သူတေႁိုဝ်လႃႇ။ ပေႃးၶႂ်ႈလႆႈဝႃႈၼႆ ဢဝ်တီႈၼွင်ႉၼႆလႃႇ ပေႃးမီးၸႂ်မီးၶေႃးလႆႈၶႂ်ႈလႆႈ။ ဢေႃႈ ပေႃးထၢၼ်ႇၼၼ်ႉ ပေႃးၶႂ်ႈပၼ်ၵၼ်ဢဝ်မႃးလႄႈ ဝႃႈၼႆမႃး။ ပေႃးၼၼ်ၵေႃႈ ၵေႃႈ တႄႉၼႆ သၢမ်ၵမ်းမၼ်းဝႃႈ မၼ်းၵေႃႈဝႃႈ တႄႉ ပေႃးႁပ်ႉၵၼ်ၵေႃႈ ပၼ်လႅမ်ႈယၢင်ႇၼႆ ၵေႃႈၸုၵ်းဢဝ်ၼႂ်းထူင်ၶွၵ်ႈၶႅၵ်ႇဢွၵ်ႇမႃး မႃးပၼ်တႄႉ ပၼ်လုၵ်ႈသထေး လုၵ်ႈၸီႇဝိူၼ်ႇ မႃးပၼ်ငိုၼ်း 4-5 ပျႃး မႃးယၢမ်းၼမ်ၼမ်ၼႃႇလူး။ ဢၢႆႈၵေႃႈ ၵႂႃႇလွင်းၽွၵ်ႈ လွင်းၽွၵ်ႈ လွင်းၽႅဝ် ဢီႈၵေႃႈ ဢႅဝ်ႇဢႅဝ်ႇၶိုၼ်းၼႆလႄႈ လႆႈၺႃးၵၼ် တီႈမိူဝ်းၼၼ်ႉလႄႈ ၽႂ်ၵေႃႈ ပီႈႁီႈၸႂ်ၸပ်း လပ်းဢွၵ်ႇၵေႃႈ ၽၼ်ႁၼ်ၶွပ်ႈၵၼ် ႁဵတ်းၼၼ်တႄႉ ၵမ်းၼႆႉ ႁဵတ်းၼၼ်ယဝ်ႉ မၢင်ပွၵ်ႈၵေႃႈ ၶႃႈၵႂႃႇၺႃးၵၼ် ၵႃႈၵၢင်တႃႈၵၢင်တၢင်းလႄႈ ၸုၵ်းဢဝ်ငိုၼ်းမၼ်းပၼ်ဢၢႆႈၼၼ်ႉႁေ ဢၢႆႈၵေႃႈ ၵႂႃႇသိုဝ်ႉလဝ်ႈႁေ ၵႂႃႇသိုဝ်ႉပၢႆးယၢၼ်လမ်ဢၼ်ႁေ မၼ်းတႄႉ မၼ်းႁိူၼ်းမၼ်းတႄႉ မီးၶိူင်ႈမီးၵျွင်း ၶမ်တွင်းတွင်း ၵႂႃႇသူႇၵိၼ်ႁိူၼ်းပိူၼ်ႈႁေ မၼ်းတႄႉ ပေႃးလႆႈ ပေႃးၵႂႃႇသူႇႁိူၼ်းပိူၼ်ႈ ပေႃးလွင်ႈတၢင်းဢုပ်ႇတႄႉ ၶႂ်ႈမီးပဵၼ်သွင်သၢမ်ၵူၼ်း ပေႃးလူမ်တႄႉ ၶႂ်ႈမီးပဵၼ်သွင်သၢမ်ႁဵင်တႄႉ မၼ်းတႄႉ ႁဝ်းပေႃးပဵၼ်သူပ်းပဵၼ်သဵင် ပေႃးမီးယႃႈဢိတ်းၵေႃႈ ဢုပ်ႇၼမ်ဢိတ်း ပေႃးလႆႈၵိၼ်လဝ်ႈၼမ်ဢိတ်းၵေႃႈ ဢုပ်ႇၼမ်ဢိတ်းၼိုင်ႈႁေ ပေႃးမၼ်းလႆႈလွင်ႈၼမ်ဢိတ်းၵေႃႈ ဢုပ်ႇၼမ်ဢိတ်းၼႆ ႁဵတ်းဝႃႈ မႆႈၸႂ်သင်ႁဝ်းၼႆႉတႄႉ ပေႃးလွင်ႈၵျႃႉ ပေႃးလွင်ႈၵျေႃႇၼႆႉတႄႉ မိူၼ်တင်းလႆႈၼွၼ်းၼႂ်းထူင်ငိုၼ်းၼႃႇ မိူၼ်တင်းလႆႈၼွၼ်းၼႂ်းတိုၵ်းငိုၼ်းၼႃႇ။ လူဝ်ႇၵႃႈၵေႃႈ ႁဝ်းမီးႁႃၼႆႉတႄႉ တိုၼ်းဝႃႈၼႆယူႇသေ သေၵမ်းၼႆႉ ယဝ်ႉ ဢီႇၼႆႉၵူၺ်း ပေႃးမႃးၽႅဝ်ၼၼ်ႉၽႅဝ်ယေးဝႃႈပႆႁွင်ႉ မႄႈမၼ်းမိုဝ်းၽၵ်းဢမ်ႇဝၢၼ်ၵေႃႈပွင်ႇ၊ မႄႈမၼ်းတဵၵ်းၼမ်ႉဢမ်ႇတဵမ်ၵေႃႈပွင်ႇ၊ မႄႈမၼ်းၼိုင်ႈၶဝ်ႈၼၼ်ႉၸုၵ်းၵေႃႈပွင်ႇ၊ တွၼ်ႈတႃႇတေဝႃႈ မိုဝ်းလဵင်ႉပေႃႈလဵင်ႉမႄႈဢေႇပႃႇတေ ၶႅၵ်ႇၸဝ်ႈၸဝ်ႈမႃး တွၼ်ႈတႃႇတေတဵၵ်းၼႃႈ တေထႅမ်ၼမ်ႉတမ်းတဝ်ႈႁႂ်ႈလႆႈ မိုဝ်းတင်းၼမ်ႉယိုဝ်း ၼမ်ႉယိုဝ်းၼမ်ႉလၢႆႉ လႆႈၶႄႉပၼ်ပီႈၼွင်ႉၶႅၵ်ႇ တၵ်းလီတၵ်းၸႃႉဢေႇပႃႇတေ ႁၢင်ႈႁႄႁၢင်ႈငိူဝ်ႈ ႁၢင်ႈႁႄႁၢင်ႈငိူဝ်ႈ၊ ပေႃးဢမ်ႇမီးၽႂ်ႁၢင်ႈငိူဝ်ႈ ပေႃးမီးပိူၼ်ႈႁၢင်ႈႁႄ ဢၼ်ပေႃႈမႄႈၼႆႉ ဢမ်ႇၶႂ်ႈဢဝ်ၶဝ်ႈၸႂ် ၵွပ်ႈပိူဝ်ႈဢမ်ႇၶႂ်ႈၵၢၼ်လဵင်ႉၽႂ် ၵွပ်ႈပိူဝ်ႈဢမ်ႇၶဝ်ႈၸႂ်လႄႈ ႁၢင်ႈႁႄၽီႉၽီႉ။ ပေႃးၶႅၵ်ႇၶိုၼ်ႈႁိူၼ်းမႃးၵေႃႈ ပၢႆႈၼွၼ်းသေ ဢမ်ႇပၢႆႈၼွၼ်းၵေႃႈ သမ်ႉပၢႆႈလႄႇႁႄ။ မႃးမိုတ်ႈၶႅၵ်ႇ မႃးမိုတ်ႈၶႅၵ်ႇ တႃႇတေႁဵတ်းၶဝ်ႈၽၵ်းလဵင်ႉၶႅၵ်ႇဢေႇပႃႇတေၸဝ်ႈ။ ပေႃးပႆၼႂ်းႁိူၼ်း တၢၼ်ႇပိူၼ်ႈပႆတၢင်းလၢင်း၊ ပေႃးယၢင်ႈၼႂ်းႁိူၼ်း တၢၼ်ႇပိူၼ်ႈလႅၼ်ႈၵၢင်ပၢင်ႇႁိူၼ်းၶဝ် တိူင်ႇ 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 တိူင်ႇႁေ လူဝ်ႇမၼ်းၶတ်းႁူဝႃႈၶတ်းႁူ ၶတ်းတႃဝႃႈၶတ်းတႃ ဢမ်ႇၸၢင်ႈဝႃႈဢႃႈ။ ပေႃးသဵင်လၢတ်ႈတႄႉ သမ်ႉပေႃးဢမ်ႇၶႂ်ႈႁူႉတူဝ်၊ ပေႃးသဵင်ၶူဝ်ဝႃႈ ပူၼ်ႉၼႂ်းသၢမ်သီႇႁႃႈႁိူၼ်းၼႃႇႁေး။ ပေႃးလႆႈၶူဝ်ၵေႃႈ ထူၼ်ႈဢႃႈ၊ ၶူဝ်ဢမ်ႇၵႃးပၢႆ ပႃးႁုၼ်ႉၸွမ်းႁေၵွၼ်ႇ။ ဢဝ်ဝႆႉၵွၼ်ႇ။ ပေႃးလႆႈၶူဝ်ၵေႃႈ မၼ်းၶျေႃႉ ဝႃႈၼႆ ဢမ်ႇၵႃး သမ်ႉပႆမႃးၶွတ်ႇထႅင်ႈပၢႆၵွၼ်ႇ။ တၢႆလႃႈ တၢႆလႃႈ သမ်ႉဝႃႈၼႆႁေၵွၼ်ႇ။ ပဵၼ်ၼႆႁဝ်း သမ်ႉဝႃႈၼႆ ၸွမ်းၶွတ်ႇပၢႆထႅင်ႈႁေ ပေႃးၵၢင်ၶမ်ႈမႃးယဝ်ႉ ၵမ်းၼႆႉ လုၵ်ႈဢမၢတ်ႈၶဝ် ၶိုၼ်ႈမိူဝ်းလႄႈၼေႃႈ။ ပေႃးလုၵ်ႈဢမၢတ်ႈၶဝ် ၶိုၼ်ႈမိူဝ်းလႄႈတႄႉ ပိူၼ်ႈပၢင်ႇတေလူၵ်ႈလႆႈၵဝ်းမၼ်းယဝ်ႉ လုၵ်ႈသထေးၼႆႉ ပၢႆႈၼွၼ်းလႄႈဝႃႈ မၼ်းဝႃႈၶဵင်ႇ တေဝႃႈ ၶဵင်ႇၼႃႈၶဵင်ႇတႃ မၼ်းမႃးၶဵင်ႇ။ လုၵ်ႈဢမၢတ်ႈၶဝ် မိူဝ်းထၢမ်ႁႃ မႂ်း ၼၢင်းမူၺ်း ၵႂႃႇလႂ်ၶႃႈလႃႇ၊ မႄႈပႃႈ ၵႂႃႇလႂ်ၶႃႈလႃႇ၊ ပႃႈလူင်ႁဝ်းၶဝ် ၵႂႃႇလႂ်ၶႃႈလႃႇၼႆ။ ဢေႃႈ ၼွၼ်းမိူဝ်ႈၵႆႈၼႆႉၵူၺ်းၶႃႈ။ လပ်းယဝ်ႉၶႃႈယဝ်ႉ။ လပ်းယဝ်ႉ ၶဝ်မိူဝ်းၵူၼ်းတူၺ်းၵွၼ်ႇ။ ၶဝ်မိူဝ်းၵူၼ်းလုၵ်ႈယိင်း ၶဝ်မိူဝ်းၵူၼ်းလုၵ်ႈယိင်းဝႃႈ ၵမ်းၼႆႉ လုၵ်ႈယိင်း လုၵ်ႈယိင်း ဢီႈသင် ပိူၼ်ႈမႃးလႄႇမႂ်းဝႃႈ၊ ပိူၼ်ႈမႃးလႄႇမႂ်းဝႃႈ။ လုၵ်ႉလႄႈ လုၵ်ႈယိင်းမႄႈ လုၵ်ႉလႄႈ လုၵ်ႉလႄႈမႄႈဢေႃႈ။ ၵမ်းမႃးလုၵ်ႉ ၸမ်ၸၢင်ႈလုၵ်ႉယင်။ ဝႃႈ ယဝ်ႉဢီႈ လုၵ်ႈဢမၢတ်ႈၶဝ် ပဵၼ်မၢဝ်ႇလၢႆလၢႆ ပိူၼ်ႈမႃးလႄႇမႂ်း ပိူၼ်ႈၶႂ်ႈႁၼ်ၼႃႈႁၼ်တႃမႂ်း။ ၶဝ်ၶႂ်ႈႁၼ်ၼႃႈႁၼ်တႃမႂ်း။ တႃၶဝ်တေဝႃႈ ပေႃးၶဝ်ဢမ်ႇႁၼ် ၵဝ်ၶႂ်ႈၼွၼ်း ၵမ်းလုၵ်ႉ ဝႃႈၼႆယဝ်ႉၼႆ။ မႂ်းယႃႇဝႃႈၼၼ် မႂ်းယႃႇဝႃႈၼၼ် ဝႃႈတီႈတီႈမႂ်း ၵမ်းၸိူၵ်ႈ လိူၵ်ႈလိူၵ်ႈဝႃႈ လႆႈၼွၼ်းပႅတ်ႈယဝ်ႉမႃးလုၵ်ႉ။ မႄႈၶဝ်ၶိုၼ်းဢွၵ်ႇမႃး ဢေႃႈ မၼ်းပေႃးသမ်ႉၶႃႈၶႃႈဝႃႈ လၢၼ်ဢမၢတ်ႈႁဝ်းၶဝ် လုၵ်ႈဢမၢတ်ႈႁဝ်းၶဝ် မႃးၼင်ႈၶႆႈလူမ်းၼၢဝ်ဝႆႉၶႃႈဝႃႈ ပိူၼ်ႈလူင်းမိူဝ်းဢေႈ။ ၼင်ႇၶမ်းၽူင်းၶၢႆၼၼ်ႉၵေႃႈ ယၢၼ်ၼမ်ႉမေႃႇၵမ်းၼႆႉ မိူဝ်ႈလဵဝ်လႃႈ ပီႈသၢင်ႇ တႄႉၵေႃႈ ႁႂ်ႈဝႃႈပဵၼ်ၸူႉၵၼ် ႁၼ်ၵၼ်ၸွမ်းသဵၼ်ႈတၢင်းသၢႆတၢင်းႁဝ်းၶႃႈၼႃႇ ပၼ်လၵ်းသွင်ပီႈႁဝ်းၶဝ် ဢဝ်မိူဝ်းသမ်ႉပေႃးမႅၼ်ႈႁူႉၵႃႈႁိုဝ်။ ၼိူဝ်ၼေႃႈ ပီႈႁဝ်းၶဝ် ယၢမ်ႈတွၼ်ႈမိူဝ်းလဵဝ်ၼႆႉ ပွၵ်ႈမိူဝ်းလဵဝ်ၶႃႈလူး။ ႁႂ်ႈဝႃႈပဵၼ်ၸူႉၵၼ်ဝႃႈ ၸူႉၼွၼ်းၽၼ်ၶွင်ပီႈႁဝ်းၶဝ် ယၢမ်ႈတွၼ်ႈမိူဝ်းႁဝ်းၸိူင်ႉၼႆၼႆ။ ဢေႃႈ ႁဝ်းတေမိူဝ်းသူဝႃႈ ၶမ်ႈၸူဝ်ႈဝၼ်းၼၼ်ႉ ႁဝ်းမိူဝ်းလဵဝ်သူ ယိၼ်းၶဝ်လင်သတၢင်းဝႃႈ လုၵ်ႈဢမၢတ်ႈၶဝ် ၵဝ်ၶိုၼ်ႈမိူဝ်းလူင်းဝၼ်းၼႆႉ လႆႈပိမ်ႇႁၼ်မိူဝ်း ပီႈဝႃႈ တၢင်းဢမၢတ်ႈလႄႈ တၢင်းႁဝ်းၼႆႉတႄႉ မၼ်းမိူၼ်ၵၼ် ပီႈ တၢင်းႁူႉၵေႃႈ မၼ်းမိူၼ်ၵၼ်လူး။ ဢမၢတ်ႈလႄႈ တၢင်းႁူႉၶဝ် မီးမၢတ်ႈၵေႃႈလူး ႁဝ်းၼႆႉ ၶွင်ဢမၢတ်ႈၶွင် ႁိုဝ်မၼ်းၵႃႈ မၼ်းၵႃႈမၢတ်ႈလူး တၢင်းႁူႉၶဝ် ၼမ်ႁႂ်ႈၼၼ်ႉၵွၼ်ႇ ႁႂ်ႈၼႆ မၼ်းမိူၼ်ၵၼ် ႁႂ်ႈၼႆ။ ၶဝ်လူး ဢမၢတ်ႈၶဝ် ၶဝ်တၢင်းႁူႉၶဝ် မီးမွၵ်ႈမၢတ်ႈၵေႃႈလူး ႁဝ်းၼႆႉတႄႉ ဢမ်ႇၵႃႈလူး ပျႃးဝႃႈ ၶၼ်ဝႃႈ ၸွႆႈဝႃႈ ႁႂ်ႈၼႆ ႁဝ်းသမ်ႉႁူႉၵႂႃႇမူတ်း ႁႂ်ႈၼႆ ႁဝ်းၼႆႉတႄႉ ပေႃးပီႈႁဝ်းၶဝ် မိူဝ်းတႄႉ ၼွင်ႉဢမ်ႇၼွၼ်းၼႃႇ၊ ပေႃးပီႈႁဝ်းၶဝ် မိူဝ်းတႄႉ ၼွင်ႉတေၼွၼ်း။ မိူဝ်းတႄႉ မိူဝ်းၵႂႃႇ ၵွႆး ပီႈတေမိူဝ်းလိုၵ်ႉတၢၼ်ႇတၢၼ်ႇၼႃႇ ၶမ်ႈၸူဝ်ႈၼႃႈၼႆႉ။ ဢေႃႈ ၸူမ်းၶႃႈယဝ်ႉ။ ငိုၼ်းၶႃႈလူး ၸွင်ႇမီးၶႃႈ။ မိူဝ်ႈၼႆႉ ပီႈဢမ်ႇမီးၼႃႇ၊ ပေႃးထၢၼ်ႇမီးငိုၼ်းတႄႉ ႁဝ်းတေၵႂႃႇငဝ်ႈႁႄႉၼႆ ပီႈ။ ၵေႃႈ ၸူၵ်းပၼ်မၼ်း ငိုၼ်းၸပ်းၶႂၢႆးငႃးမၢတ်ႈတႄႉ ၵမ်းၼႆႉ ပေႃးၸူၵ်းပၼ်ငိုၼ်းယဝ်ႉလႄႈ ၶမ်ႈမႃး လုၵ်ႈဢမၢတ်ႈၶဝ် ၶိုၼ်ႈမႃးလႄႇၵမ်းၼႆႉ ၼွၼ်းပႅတ်ႈထႅင်ႈယဝ်ႉဢႃႈ။ မႄႈၶဝ်သမ်ႉ မိူဝ်းၶူၼ်ႉထႅင်ႈ လုၵ်ႉလႆႈလုၵ်ႈဢိူၺ်း လုၵ်ႉလႆႈမႄႈ လုၵ်ႉလႆႈမႄႈ ၵမ်းလုၵ်ႉ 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 သုၵ်ႉသၵ်ႉၼၼ်ႉ ယင်းတၢႆၵေႃႈဢမ်ႇတၢႆ သိုဝ်ႈလူဝ်ႇမႃးတႅၵ်ႇၸိူင်ႉၼႆၵေႃႈ ၵမ်းမႃးႁိူၼ်းႁဝ်းသေသေ ပိူၼ်ႈႁၵ်ႉမႂ်း ပိူၼ်ႈႁၵ်ႉမႂ်း ႁၵ်ႉႁႃတၢႆၶဝ်ယူႇ ပဵၼ်လၢႆ ပဵၼ်လၢႆဢႃႈ ပိူၼ်ႈႁၵ်ႉၶဝ် ၶဝ်ႁၵ်ႉပိူၼ်ႈ ၵူၼ်းငိုဝ်ႉလူင်ၸိူင်ႉၼၼ် ဝႃႈၼႆၵေႃႈမႆႈ ဢၢႆႈၼၼ်ႉၵေႃႈ ၵႂႃႇသိုဝ်ႉယႃႈႁႂ်ႈၵေႃႈမႆႈ ၵႂႃႇၸူးပိူၼ်ႈၵိၼ်ၵေႃႈမႆႈ ပဵၼ်ၼွၵ်ႈ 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 တၼ်းတလၢႆလွၵ်းတႄႉမႆႈ လိုၵ်ႉယဝ်ႉ ၵမ်းၼႆႉ တေၵႂႃႇႁႃဢုပ်ႇသၢဝ်ၵမ်းၼႆႉ တိုဝ်ႉတၢင်းသွၵ်ႈတီႈၼင်ၵႂၢႆးႁေၵႂႃႇယဝ်ႉ ၵူဝ်လူတ်ႉတူၵ်း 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 ႁေလႄႈၵႂႃႇယဝ်ႉ။ ပေႃးဝႃႈသဵင်သွၵ်ႈတိၼ်ၶႃၵေႃႈ မၼ်းတွင်းၼႆႉ သွၵ်ႈတိၼ်ၶႃၼႆႉ ၶႃႁူႉၶိင်တိၼ်ၵၼ်လႄႈ ပေႃးမေႃၵႂႃႇႁိမ်းႁိူၼ်းလႄႈ ၵွင်ႈဢိင်ၶွင် ဢႅၼ်ႇ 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 ၵူၼ်းၼႆႉ ၼွၼ်းၸဝ်ႈၵေႃႈ ၵူၼ်းၼႆႉ ၸႃႉလုၵ်ႉၽိုၵ်းပၼ်ႇၵူၺ်းဢႃႈ လုၵ်ႉၵိၼ်ၶဝ်ႈဢႃႈ ၼွၼ်းတဵမ်ၵႆႈ ပႆႇလႆႈၵိၼ်ၶဝ်ႈ ဢႅၼ်ႇ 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 မႂ်းတေလုၵ်ႉႁႃဢီႈၼႆႉ လုၵ်ႉဢူႈ လုၵ်ႉဢူႈ။ ၸႂ်ႈၵူၼ်းတၢႆ ၸႂ်ႈၼွၼ်းၸဝ်ႉၼႃႇလူး၊ ပူၼ်ႉၵႃႈႁိုဝ်။ ၶဝ်ၸမ်ပႆႇလႆႈၵိၼ်ဝႃႈ ဢမ်ႇလုၵ်ႉၵိၼ် မႃးလုၵ်ႉပၼ်ႇၵုၺ်လႄႈ။ လုၵ်ႉသႂ်ႇၽိုၼ်းသႂ်ႇၾႆးတႄႉ ၵမ်းၼႆႉ ၵူၵ်ႉၵူၵ်ႉၵၵ်ႉၵၵ်ႉ မူၺ်ႉဢွင်ႇ ၵိၼ်ၶဝ်ႈၵိၼ်သင် ဢၢႆႈၵေႃႈ ၶိုၼ်ႈမိူဝ်းလႆႈဢွင်ႇ၊ ဢၢႆႈၶိုၼ်ႈမိူဝ်းဝႃႈၼႆဢွင်ႇ။ ႁႃၵိၼ်ၶဝ်ႈဝႆႉဢႃႈ။ ဢေႃႈ ႁႃၵိၼ်ၶဝ်ႈမိူဝ်ႈလဵဝ် ဢေႃႈ ပႂ်ႉပဵဝ် ၶဝ်ႈတဵမ်ၵႆႉတွင်ႉမႆႈဢေႃႈၶႃႈ ၼႆ မႃးလႄႈၵိၼ်။ လႆႈယၢင်ႇ ယၢင်ႇ ယၢင်ႇဢႃႈ ပေႃးႁႂ်ႈၵိၼ်ၵေႃႈ ယၢင်ႇၵႃႈ။ သူယႃႈမႃးလူး။ ယၢင်ႇၵႃႈ ပေႃးႁႂ်ႈၵိၼ်ၵႃႈ ယၢင်ႇၵႃႈ ပေႃးႁႂ်ႈၵိၼ်ၵႃႈ ယၢင်ႇၵႃႈ။ ယၢင်ႇမႃးလိူၵ်ႈဝႆႉၶႃႈလႃႇပီႈ။ ႁဝ်းၶိုၼ်ႈပၢင်ၵုမ်မႃးၶမ်ႈၼႆႉ၊ ႁဝ်းၶိုၼ်ႈပၢင်ၵုမ်မႃး။ ပၢင်ၵုမ်ႁင်းၶႃႈ။ ပီႈၼွင်ႉဝၢၼ်ႈလွၵ်းၸဝ်ႈ ပီႈႁဵတ်းပူႇၵၢင်ႉၶဝ်ဢႃႈ၊ ပီႈၼွင်ႉဝၢၼ်ႈလွၵ်း။ ၶဝ်ၵေႃႈႁေႃးတြႃးပၼ်ၶဝ် ၼင်ႇႁိုဝ်ဝၢၼ်ႈတေမူၼ်းၵူၼ်းတေၵိုၼ်းၼႆ ၶဝ်ၵေႃႈၵဵၼ်ပၼ်ၶဝ်တိၵ်းတိၵ်းဢႃႈ။ ၶဝ်ၵေႃႈၸႂ်ၸပ်းၸႂ်ပဵၼ်တိၵ်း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  ၶဝ်ဢမ်ႇၸၢင်ႈဝႃႈ ပီႈၼွင်ႉဝၢၼ်ႈလွၵ်းၶဝ်ၼႆႉ ၸဝ်ႈႁဵတ်းပူႇၵၢင်ႉၶဝ်။ မႂ်းတၼ်းလၢႆလွၵ်းၵေႃႈဢမ်ႇႁူႉၼႃႇ ပီႈၼွင်ႉဝၢၼ်ႈလွၵ်းၶဝ် ၸဝ်ႈႁဵတ်းပူႇၵၢင်ႉၼႆလူး ၶမ်ႈၼၼ်ႉ။ ဢေႃႈ ၼႆႉ ပႃႈလုင်းဢဝ် ပႃႈၶဝ် လုင်းဢဝ်ၶဝ်ၼွၼ်းဢဝ်ၼႆၼေႃႈ။ ၼွၼ်းယဝ်ႉ ၶႂ်ႈယဝ်ႉ ၼွၼ်းယဝ်ႉ ၶႂ်ႈယဝ်ႉ။ ၶဝ်ၵေႃႈ ပေႃးၼွၼ်းယဝ်ႉ မိူဝ်ႈၵႆႈဢွၼ်ၼႆႉ သမ်ႉယိၼ်းသဵင်တိၼ် သဵင်တိၼ်တဵဝ်းမႃးၼႆ ၶႂ်ႈယဝ်ႉ မိူဝ်ႈၵိၼ်ၶဝ်ႈလႃႈ။ ယိၼ်းသဵင်တိၼ်သူၸဝ်ႈလႄႈၶႃႈ ၸွင်ႇလုၵ်ႉဝႆႉၶႃႈၼႆ တဵဝ်းၶဝ်ၶႂ်ႈႁူႉ။ ပေႃးဝႃႈၼၼ်တႄႉ ၸွမ်းမႃး ၸွမ်းမႃး မၼ်းၸဝ်ႈဝႃႈ ယႃႇလႃႇ မၼ်းတၼ်းမႃးလႄႈ မၼ်းၸဝ်ႈႁႂ်ႈၼႆၼႆႉၼႆႉ မၼ်းၸဝ်ႈတၼ်း ဝႃႈမၼ်းတၼ်းၸဝ်ႈ ဝႃႈမၼ်းၸႂ်ႈၵၼ်ဝႃႈ ၸဝ်ႈ ႁဝ်းၶႃႈတႄႉ တၢင်းႁၵ်ႉၵၼ်တႄႉ ဢမ်ႇၸၢင်ႈဝႃႈၶႃႈၼေႃႈ။ ပႃႈမူႇမွင်းတွင်းတႃႉ ပီႈဢဝ်ၶဝ်ၵူႈဝၼ်းၵူႈၶိုၼ်းၶႃႈယဝ်ႉ။ ပီႈဢဝ်ၶဝ်တႄႉ တဵမ်ၶုၵ်းၸႂ်လႆႈၼွင်ႉၶႃႈဢေႃႈၼေႃႈ။ ႁဝ်းတႄႉ ၶႅၼ်းၸၢင်ႈဝႃႈလႃႈ ၶႅၼ်းၸၢင်ႈဝႃႈ ႁဝ်းတႄႉ ႁၼ်ႁၵ်ႉသူၼႃႇဢေႃႈ။ ဢလူဝ်း ပေႃးဢမ်ႇလႆႈမႃး တွင်ႈၵႅၼ်ႇၶမ်ႈၼႆႉတႄႉ။ ဢေႃႈ ၸူမ်းၶႃႈဢေႃႈ ၸူမ်းၶႃႈဢေႃႈ။ ဢုပ်ႇၵၼ်ၼႆႉ ဝတ်ႉဝတ်ႉဝတ်ႉ တင်းၶိုၼ်း။ ပိုၼ်းၼႆႉ သဵင်ႈလၢႆၸုပ်ႈၵႂႃႇမႃးႁူႉ။ တဝ်ႈပေႃးထူမ်ႈၶႃၵဵင်း တဝ်ႈပေႃးထူမ်ႈၶႃၵဵင်း။ ၵႆၵေႃႈၶၢၼ်မိူင်းၵေႃႈလႅင်းယဝ်ႉ ၵႆၵေႃႈၶၢၼ်မိူင်းၵေႃႈလႅင်းယဝ်ႉ။ ၵိူဝ်းထၢင်ႇသႅင်ပႅင်း ၼၢင်းဢီႇမူႇလေးၵေႃႈ ၼိုင်ႈၶဝ်ႈလဵင်ႉတၢင်း ပေႃႈလေႃးမႄႈလႃႇၽေးသွင်သူ ပေႃႈမႄႈတႅမ်ႈႁူႉ ၵိူဝ်းထၢင်ႇဝႃႈယူႇတေႃႇလႃႈ ၵိူဝ်းထၢင်ႇဝႃႈတေၼိုင်ႈၶဝ်ႈ တေၼင်ႇဝႃႈလဵင်ႉပေႃႈၶႂၢမ်းယဝ်ႉ ၽြႃးဢူႈသွင်ပႃး ပေႃးမိူင်းၽႃႉပၢင်ႇယဝ်ႉၵေႃႈ ပိူၼ်ႈလူင်းႁိူၼ်းၵႃႈယၢၼ်မိူဝ်း ၼၢင်းၵေႃႈမေႃၼိုင်ႈၶဝ်ႈ ၼႆႉပဵၼ်ဢၼ်လႃႇ တၼ်းၼွၼ်းၵႅၼ်ႇၸူမ်းသိူဝ်းတဵတ်ႇၽႃႈသေယဝ်ႉ လဵၼ်ႈၵၼ်ပေႃးလိုၵ်ႉတေႃႇပေႃးလႃႈ ၵိူဝ်းထၢင်ႇတေဝႃႈ ၼိုင်ႈၶဝ်ႈလဵင်ႉ လဵင်ႉပေႃႈလဵင်ႉမႄႈ ၵိူဝ်းယဝ်ႉၼႃႇ ဝၢႆးဢၢႆႈမိူဝ်းၵေႃႈ မၼ်းမူၼ်ႉၶဝ်တီႈၼွၼ်းၵႂႃႇၵမ်းလဵဝ် ၵမ်းၼႆႉတႄႉ ဢေႃႈ မႄႈလုၵ်ႈမႃးၶဝ်ႈယဝ်ႉ ပဵၼ်ၶဝ်ႈသၢၼ်ၼေႃႈ မေႃႈၼိုင်ႈၼၢင်းၵတ်းဢွၵ်ႇငႅၼ်းငႅၼ်းၼေႃႈ မဵဝ်းၼၢင်းယိင်းၸႂ်ၸမ်ၸပ်းပဵၼ်ၵၢၼ်ၼႆ ၶိုၵ်ႉဢိူဝ်ႈ ၶိုၵ်ႉဢိူဝ်ႈ ၼၢင်းယိင်းလုၵ်ႈယိင်းပဵၼ်ၶႃႈမႄႈၼေႃႈ သင်ၸိူဝ်ႉပဵၼ်ၶႃႈမႄႈ တီႈႁိုဝ်တင်းၶႅၼ်း မၼ်းၶႃႈၸႂ်ၶႃႈၶေႃးမႄႈၶဝ်ၵေႃႈလူး မႄႈၶဝ်ၸင်ႇပဵၼ်ၶႃႈႁဵတ်းလဵင်ႉမၼ်းလႄႈ ၼႃႇၸဝ်ႈဢိူဝ်ႈ ၶႃႈၶေႃးမႄႈၵေႃႈလူး မႄႈၶဝ်ၸင်ႇပဵၼ်ၶႃႈၸႂ်ၶႃႈ မၼ်းပဵၼ်ၶႃႈႁဵတ်းလဵင်ႉမၼ်းႁဵတ်းၼႆ ဢမ်ႇၸၢင်ႈဝႃႈၼႆ မဵဝ်းၼၢင်းယိင်း ဢမ်ႇတဵၵ်းလႆႈတဵမ်လဵၵ်းၼႆႉၶႅင် ဢမ်ႇၸၢင်ႈႁဵတ်းႁိုဝ် ဢမ်ႇတဵၵ်းလႆႈတဵမ်လႅင်ၼႆႉ ပေႉပေႃႈမႄႈ။ ယဝ်ႉ မႄႈၶဝ်မႃးၼိုင်ႈၶဝ်ႈႁုင်ၽၵ်းသုၵ်းယဝ်ႉ မိူဝ်ႈၶူၼ်ႉမႃးၵိၼ်မႄႈ လုၵ်ႉလႄႈၸဝ်ႈၼၢင်းဢိူဝ်ႈမႄႈ လုၵ်ႉလႄႈၸဝ်ႈၼၢင်းဢိူဝ်ႈမႄႈ ဢလူဝ်း ႁႅင်းလုၵ်ႉဢႃႈ ၸဝ်ႈၼၢင်းဢိူဝ်ႈ ၵမ်လုၵ်ႉ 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 ၵမ်ၸၢင်ႈလုၵ်ႉယဝ်ႉ တေလုၵ်ႉၵိၼ်ၶဝ်ႈၵမ်တွင်ႉမႆႈ ႁူဝ်ၵဝ်ၶႆႈၵဝ်ၶႆႈၼွၼ်း ႁဵတ်းသင်ၶိုၼ်းလုၵ်ႈယိင်းၵဝ် လုၵ်ႈၼႃႇ ႁဵတ်းသင်ၶိုၼ်းလုၵ်ႈယိင်းၵဝ် မိူင်းပေႃးၶႂ်ႈလႃႈ ၸိုင်မႃးၼိုင်ႈၶဝ်ႈႁႂ်ႈၼွၼ်းၼႃႇလုၵ်ႈ ၸိုင်မႃးသမ်ႉၼွၼ်းႁဵတ်းၼႆ မႄႈပေႃးလႆႈလုၵ်ႉၼိုင်ႈၶဝ်ႈ ၵမ်မေႃတင်ႈမေႃ ၵမ်မေႃၼိုင်ႈၶဝ်ႈ ၵမ်မေႃတင်ႈမေႃတွင်း ၵျွင်းဝႃႈ ဢၼ်လႂ်သႂ်ႇတၢင်းတႂ်ႈ လႄႈ ၵျွင်းသႂ်ႇတၢင်းၼိူဝ် ၵမ်ႁူႉမဵဝ်း ဝႃႈလႃႈၵေႃႈ တေဢဝ်ႁႆသႂ်ႇတၢင်းတႂ်ႈ မေႃတွင်းတၢင်းၼိူဝ် တၢင်းၼိူဝ်ၵေႃႈ ၵမ်ႁူႉ ၵမ်တွင်း ၵမ်တွင်း မႄႈၵမ်တွင်းၵၼ်ၼႃႇ ႁဵတ်းၼႆပၼ်ၼႆယဝ်ႉ ၵမ်းၼႆႉ ပေႃးလႃႈမႃး မႄႈၶဝ်ဝႆႉၽၵ်းပၢၼ် ဝႃႈမႃးၵိၼ်ၵေႃႈ သမ်ႉဝႃႈ ၵိူဝ်ၸၢင်ဝႃႈ မၢၵ်ႇၽိတ်ႉၽဵတ်းဝႃႈ မႄႈၶဝ်မေႃႁဵတ်းဝႃႈ ၵိူဝ်ၸဵမ်းၼႃႇဝႃႈ လႃႈ ပုၵ်ႉၵီႇဝႃႈ ၸႃႇထၢမ်ၼမ်ႉ ထၢမ်သမ်ၼႂ်းမႅၼ်ႈ ၼွၵ်ႈသမ်တွၵ်ႇ ၼွၵ်ႈသမ်ၼႂ်း ပေႃးဢမ်ႇၵိုတ်းဢမ်ႇၵျၢၼ်ႇ ထၢမ်သမ်ဝၢၼ်ႇသမ်မေႃႈ ထၢမ်သမ်ၽိတ်ႉသမ်ၵိူဝ် ထၢမ်သမ်ၵၢၵ်ႇသမ်ၵၼ်း ထၢမ်သမ်ၸိူဝ်ႉၵူႈမဵဝ်း တွင်ႈတေပဵၼ်ဢၵျူဝ်းႁိုဝ်ၼႆ ပဵၼ်ဢပျၢတ်ႈ ပဵၼ်ဢပျၢတ်ႈ ႁဵတ်းၼႆယဝ်ႉ ၵမ်းၼႆႉ မႃး ႁဵတ်းၼႆယဝ်ႉ ထိုင်မႃးတႃႇဝၼ်းၼိုင်ႈ မႄႈၶဝ်ၵေႃႈ တေဢဝ်ၵႂၢမ်းတြႃးလႄႈ သင်ႇသွၼ်သုင်းမႃႉမၼ်း၊ ဢူႈၶဝ်ၵေႃႈ တေဢဝ်ၵႂၢမ်းၸိုၼ်ႈသႂ်လႄႈ သုင်းသုင်းမႃႉမၼ်းယဝ်ႉ။ လုၵ်ႈယိင်း လုၵ်ႈယိင်း ႁိူဝ်ႉ ၼႆဝႃႈ မႂ်းမႃးၼႆႉလူး ၵဝ်မႄႈလၢတ်ႈၼႄမႂ်းလူး။ ဢီႈသင် လုင်းၵဝ် မႄႈလုင်းၵဝ် လုၵ်ႈယိင်းဢိူၺ်း လုၵ်ႈယိင်း ဢၼ်ပိူၼ်ႈပဵၼ်မၢဝ်ႇသထေးၵေႃႈ ၵူၼ်းဢႃႇရႃႇတင်းၼမ်၊ ပိူၼ်ႈပဵၼ်မၢဝ်ႇဢမၢတ်ႈၵေႃႈတင်းၼမ်၊ ဢယႃႇသီႇ ဢယႃႇသီႇ ဢယႃႇၶၢမ်ႇၶုၼ်လုမ်းၵေႃႈတင်းၼမ်။ ၼႆႉတႄႉ ပိူၼ်ႈမႃးလဵၼ်ႈႁဝ်း ၵူႈၶမ်ႈၵူႈၶိုၼ်း လုၵ်ႈယိင်းၵဝ်လီၶဵင်ႇၼႃႈၶဵင်ႇတႃပိူၼ်ႈဢိူဝ်ႈမေႃႈ။ ၼႆႉတႄႉ လဵဝ်သေလႄႈ ပေႃႈသေလႄႈ မႄႈဢိတ်းဢိူဝ်ႈ လေႃႇယုမ်ႉလေႃႇယၢႆႈတေႃႇပိူၼ်ႈဢိတ်းဢိူဝ်ႈမႃးဢိူဝ်ႈ။ ၵဝ်တူၺ်းၼႃႈမႂ်းၼႆႉ သမ်ႉၵႂႃႇႁၵ်ႉၵႂႃႇမၵ်ႉ ဢၢႆတုၵ်ႉၵတႃႇၵူၼ်းၽၢၼ် ဢၢႆမီးၵႂၢႆးငၢၼ်းၼႆႉ ဝူဝ်းလၢႆး ၽဝႆႉလၢႆးၵူဝ်ၸွင်ႇၵႂၢႆး ဢၢႆႁိူၼ်းပွင်ႇၶုၼ်ႁူဝ်ၵႂၢႆး။ ၵဝ်ယၢမ်ႈတူၺ်းၼႃႈမႂ်းလုၵ်ႈၼႆႉ ဢမ်ႇတၼ်းႁႂ်ႈပဵၼ်ဢိူဝ်ႈ ၸိူင်ႉၼၼ် လုၵ်ႈယိင်းဢိူၺ်းမႄႈ ယႃႇပေဢဝ် ယႃႇပေဢုပ်ႇ ယႃႇပေၵဝ်း။ သင်ၸိူဝ်ႉဝႃႈ ပိူၼ်ႈဢဝ်ၵေႃႈ မၼ်းမႃးႁိူၼ်းႁဝ်းယဝ်ႉ ဢၢႆၼၼ်ႉ မၼ်းသင်ဝႃႈပဵၼ်တၢင်းၶၢႆၵေႃႈ မၼ်းပူၼ်ႉ မၼ်းမႃး သင်ပဵၼ်တၢင်းၶၢႆၵေႃႈ မၼ်းလိူဝ်ၵၢတ်ႇ မဵဝ်းၶၢႆဢမ်ႇၶၢတ်ႇလႄႈ မၼ်းမႃးၽႅဝ်ႁိူၼ်းႁဝ်းၵႂၢႆး ဢိူဝ်ႈ မႃး ဢိူဝ်ႈ ဢၢႆၼၼ်ႉ မၼ်းၵူၼ်းဝႃႈယၢပ်ႇ ၵူၼ်းဝႃႈယၢပ်ႇ ဢသၢၵ်ႈပေႃးလႆႈ 25 ၼႆႉ ယင်းပႆႇဢဝ်မေးၼႆႉ သမ်ႉပႆႇလႆႈၵႃႈလႂ်ၵႃႈလႂ်ၼႆႉ ဢူဝ်ႈ မႂ်းသမ်ႉၵႂႃႇဢုပ်ႇၵႂႃႇၵဝ်းၼႆႉ မၼ်းလႆႈ မႄႈဢမ်ႇလႆႈမႄႈ မႂ်းယႃႇပေဢဝ် ယႃႇပေဢဝ် လုၵ်ႈဢမၢတ်ႈၶဝ်ၵေႃႈ ၶႂ်ႈလၢတ်ႈႁႃမႂ်း လၢတ်ႈႁႃၵႃႈယဝ်ႉၼႃႇ ပေႃးၵမ်ႇၵဵဝ်ႇၶဝ်ၵေႃႈလႆႈဢဝ် သုတိၵမ်ႇၶႂ်ႈလႆႈၶဝ်လူး သုတိၵမ်ႇၵဵဝ်ႇၶဝ်လူး ၵဝ်တမ်းႁူႉလႃႈ ၶဝ်မႃးလႄႇႁႂ်ႈၼၼ်ႉ ၵဝ်ယင်းႁူႉၶဝ်ပဵၼ်ၵူၼ်းၼၼ်ႉၼႃႇ ၶဝ်မႃးၸူဝ်ႈၸူဝ်ႈၸႃႇၸႃႇၼၼ်ႉၼေႃႈ ၵေႃႈမႅၼ်ႈတူႁူမႅၼ်ႈတႃၶဝ်ဢိတ်းလႃႈ မႄႈၶႂ်ႈႁူႉ မႂ်းဢမ်ႇၵဵဝ်ႇၵဝ် ႁဝ်းၵဵဝ်ႇလူး မႂ်းဝႃႈ မႄႈၵဵဝ်ႇၵေႃႈ မႄႈၼွၼ်းၵွမ်ႇလႄႈ ဢူႈၶႂ်ႈလႆႈၵေႃႈ ဢူႈႁဝ်းဢဝ်လႄႈ ၸိူဝ်းတီႈၵဝ်လုၵ်ႈတႄႉ ဢမ်ႇၶႂ်ႈလႆႈလူး ပေႃးၵဝ်ဢမ်ႇၶႂ်ႈလႆႈၼႆတႄႉ ပိူၼ်ႈပၼ်ၵဝ်ၵိၼ်ၵေႃႈ ၵဝ်ႁၵ်ႉၵဝ် ပေႃးၵဝ်ဢမ်ႇမၵ်ႉၵေႃႈ ၵဝ်ႁၵ်ႉ ပေႃးၵဝ်ဢမ်ႇႁၵ်ႉၵေႃႈ ၵဝ်ယၢၵ်ႈ ၵဝ်ၸၢင်ႈဢဝ်ဢီႈသင် ၶွင်ႁိၼ်ႇတူႇဢမႃႇရႃႇ လုၵ်ႈသထေး ဢၼ်ၼႆႉဢၼ်ၼႃႈ မႃးမႅၼ်ႈလူမ်းၵဝ်မႄႈမႄႈ ပေႃးပဵၼ်ဢၢႆၼၼ်ႉၼႆႉ မႃးၵဵဝ်ႇႁႃဢၢႆ ဢသၢၵ်ႈလႆႈ 25 ဢၢႆၼၼ်ႉ မႃးၵဵဝ်ႇႁႃၼၼ်ႉ မၼ်းတႅင်ႈလႄႈ ဢမ်ႇၵဵဝ်ႇဢူဝ်ႈ တွင်ႇတႃမွတ်ႇ တွင်ႇႁူၼူၵ်ႇ တွင်ႇတိၼ်ႁၵ်း တွင်ႇငိူမ်ႈၸႂ်မၼ်း လႅတ်းပေႃးၵႃႈႁိုဝ်။ လႅတ်းဢီႈသင်ဢႃႈ လႃႇႁၢႆႉတေႃႇၽၢႆႉ ၵိၼ်လဝ်ႈလွင်းသူဝႃႈမႃး ၼွၼ်းလိုၵ်ႉလုၵ်ႉလႃႈ မၵ်ႉယၢတ်ႈၽိၼ်ႇဝႃႈမႃးႁူႉဢိူဝ်ႈ။ ၼၼ်ႉၼေႃႈ တၢင်းၵိၼ်ၼမ် တၢင်းႁူႉၼမ် ယႃႇၵႃႈႁိုဝ် ၼၼ်ႉဢိူဝ်ႈ။ ပေႃးဢမ်ႇႁူႉၼမ် ပေႃးဢမ်ႇမၵ်ႉၼမ်ဢႃႈ တွင်ႈတၢင်းႁူႉၵိၼ်ၼမ်ႁိုဝ်။ ဢူဝ်းၵေႃႈ ပေႃးၵိၼ်လဝ်ႈၼႆၵေႃႈ ၸဝ်ႈလႂ်လီ ၸဝ်ႈလႂ်ဢမ်ႇလီၵေႃႈ မၼ်းႁူႉႁိုဝ်။ ၸဝ်ႈလႂ်ဝၢၼ် ၸဝ်ႈလႂ်ဢမ်ႇဝၢၼ်ၵေႃႈ မၼ်းႁူႉႁိုဝ်။ ယႃႈလႂ်မၼ်းၵေႃႈ တေႃႇယႃႈလေႃႇ ၸဝ်ႈလႂ်ပၢၼ်လႆႈ ၸဝ်ႈလႂ်ၼွၵ်ႈလႆႈ ၸဝ်ႈလႂ်ၽႆးၵႆႉမႆႈ ၸဝ်ႈလႂ်လႆႈၼွၵ်ႈၶၢမ်ႇ မၼ်းၵေႃႈ မၼ်းႁူႉႁိုဝ်။ တေႃႇၽၢႆႉၵေႃႈ တေႃႇယႃႈလေႃႇ တင်ႈတႄႇဢဝ်သၢမ်လႅမ် မႄႈၶျွၵ်ႉဝႃႈ ပူၼ်ႉတူၵ်းမႃး ငႃးပွၵ်ႉလူဝ်ႇတူၵ်းၵၼ်လႄႈၵေႃႈ မၼ်းႁူႉႁိုဝ်။ ႁဵတ်းၼမ်ၵေႃႈႁူႉၼမ် မေႃၼမ်ၵေႃႈႁူႉၼမ် ၵိၼ်ယႃႈလမ်ၵေႃႈႁူႉ ဢၵျေးယႃႈလမ် ၵိၼ်လဝ်ႈၵေႃႈႁူႉ ဢၵျေးလဝ်ႈ တေႃႇၽၢႆႉၵေႃႈႁူႉ ဢၵျေးၽၢႆႉ ၼႆႉတႄႉ ၶႃႈဢမ်ႇဝႃႈႁၢႆႉ ၶႃႈတႄႉ ၶႃႈဝၢင်းလီယူႇလူး။ ႁဵတ်းမႃး ၸိူၵ်ႈၸိူင်ႉၼၼ်လႃႇ။ ၸိူၵ်ႈၸိူင်ႉၼၼ်တေႃႇ ၵေႃႉလႂ်ၵေႃႈ ဢမ်ႇၸိူၵ်ႈတေႃႇ ႁဵတ်းၸိူင်ႉၼႆမီး။ သွၼ်ယၢပ်ႇယဝ်ႉ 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 လုၵ်ႈႁႃးၼၢႆးၼႆႉဢိူၺ်း သွၼ်ယၢပ်ႇဢႃႈ သူၶႂ်ႈႁူႉ ယၢပ်ႇဢႃႈ ယၢပ်ႇဢႃႈ။ ဢၼ်မၼ်းမေႃၼႃႇၼႆႉတႄႉ မေႃႁၢင်ႈၶိူင်ႈႁၢင်ႈၶူဝ်း ထူဝ်းၵႅမ်ႈထူဝ်းၼႃႈႁေ သီတႃႁေ ၵႃႈတေႃႇၵႃႈၸဝ်ႈမႃးလႃႈႁေ ၵႃႈၼမ်ႉဢဝ်ၵႃႈၸဝ်ႈမႃးၶမ်ႈႁေ ဢူဝ်း ဢၢႆႈၵၢၼ်ႁိူၼ်းၵၢၼ်ယေးၼၼ်ႉ မီးႁေမဵဝ်း မၼ်းဢမ်ႇၶႂ်ႈလဵင်ႉႁၢႆႉဢီႈလႃႈၼႆ တႄႉမၼ်းဢမ်ႇၶႂ်ႈယူႇလူၺ်ႈႁၢႆႉဢီႈလႃႈ။ ဢမ်ႇၶႂ်ႈယူႇၶႃႈဝႃႈလၢႆၵမ်း ၵမ်းၶႂ်ႈယူႇလူၺ်ႈၶိူဝ်းၵမ်းဝႃႈၵမ်းသႄႈ ၵမ်းၶႂ်ႈယူႇလူၺ်ႈမႄႈၵမ်းဝႃႈလူင် ၵမ်းၶႂ်ႈယူႇလူၺ်ႈဢူႈၵမ်းဝႃႈ ၶႃႈဢမ်ႇၶႂ်ႈယူႇၶႃႈဝႃႈမိူဝ်ႈလႂ် ၵမ်းၶႂ်ႈယူႇၵေႃႈဝႃႈမိူဝ်ႈလႂ်။ ပေႃးထၢၼ်ႇမႃးၶႂ်ႈယူႇလူၺ်ႈႁႃး မႂ်းလုၵ်ႈဢမၢတ်ႈ မႂ်းလုၵ်ႈသထေး ပိူၼ်ႈၼႆႉမႃးၶိုၼ်ႈၶူၺ်ႁဝ်း။ ဢၼ်သူဝႃႈၼႆႉၵေႃႈ မႃးၶိုၼ်ႈၼေႃႈ ပေႃးထၢၼ်ႇဢဝ်မၼ်း မၼ်းဢၼ်မႃးၶိုၼ်ႈၶဵၼ်းယူႇ ၸွင်ႇဝႃႈ ဢမ်ႇၸႂ်ႈ မၼ်းၶဵၼ်းၶႂ်ႈမႃးၼႃႇ။ လၢႆးဢမ်ႇၸပ်းယဝ်ႉ လၢႆးဢမ်ႇၸပ်းယဝ်ႉ ၶိုၵ်ႉၵေႃႈမႃးတႄႉ ၶိုၵ်ႉလီၶိုၵ်ႉငၢမ်းယဝ်ႉဝႃႈ။ ၸွင်ႇဝႃႈ ၼၢင်းယိင်းဢိူၺ်း ၼၢင်းယိင်းဢႃႈ မူၺ်ၸိင်ၽိူမ်ၶဵဝ်ၼေႃႈ မူၺ်ၸိင်ၽိူမ်ၶဵဝ် ယၢမ်းလဵဝ်ယဵၼ်တြႃးၼႆႉ ပႂ်ႉတွင်ႈၸႃႉၸၢင်ႇၸၢင်ႇလႄႈ လွင်ႈဢုပ်ႇလွင်ႈလဵၼ်ႈၼႆႉ ၼင်ႇၵႃႈၽႂ်ၵေႃႈ ဝူၼ်ႉတူၺ်းလႅင်းပၢင်ၸႂ်ၽႂ်ၸႂ်မၼ်းယဝ်ႉ။ ၼင်ႇဢႃႇသမ်ႇပူႇပေႃးၸႅင်ႈၼႆႉ ၵူၼ်းဢမ်ႇထွမ်ႇၵႂၢမ်းဢူႈလႄႈ ၵူၼ်းဢမ်ႇသူႈၵႂၢမ်းလႄႈ ပႂ်ႉထွမ်ႇထႅင်ႈလၢႆတၢင်ႇတီႈမႃးယဝ်ႉ။ ၼႆႉ ပႃႇၼလီမူႇလေး တၢပ်ႈမိူင်းယၢႆး မၵ်ႉလဝ်ႈၵဝ်ယႃၼၼ်ႉယဝ်ႉ။ ၶႃႈၺၢၼ်ႇၼမ်ႉမေႃႇယဝ်ႉ ထႅင်ႈဝႆႉ ဝၢႆးဝၼ်းမႃးဢေႃႈ။ ပီႈသၢင်ဢိူၺ်း ပီႈသၢင် ပိူၼ်ႈဝၢင်းသူၼႃႇၽႅဝ် တႃႇသူမိူဝ်းထၢမ်ဢဝ်ႁဝ်းႁေလႃႇ၊ ပေႃးမိူဝ်းထၢမ်ဢဝ်ႁဝ်းၼႆႉ ဢမ်ႇပဵၼ်၊ ပေႃးထၢမ်ဢဝ်လႄႈ ဢမ်ႇလႆႈႁေလႃႇ။ လၵ်ႉၵၼ်ဢိူဝ်ႈ၊ ထၢမ်လႄႈ ဢမ်ႇလႆႈလၵ်ႉဢိူဝ်ႈ။ ပေႃးလၵ်ႉလႆႈလႆႈဢိူဝ်ႈ ပေႃးလၵ်ႉလႆႈ။ ၵႃႈလၵ်ႉႁေ ၵမ်းလဵဝ်ယဝ်ႉမႃး။ ပေႃးလၵ်ႉၵမ်းလဵဝ်တႄႉ ၵူဝ်ပိူၼ်ႈဝႃႈ ဢမ်ႇမေႃပေႃႈ ဢမ်ႇႁူႉပေႃႈႁူႉမႄႈ ပိူၼ်ႈဝႃႈၼႆ တႃႇမိူဝ်းထၢမ်ၼႃႇ ၶမ်ႈၸူဝ်ႈမိူဝ်းလႃႈၼႃႇ။ ဢဝ်တႄႇမိူဝ်းထၢမ်ၵႃႈ ၶမ်ႈၸူဝ်ႈတႄႉ မႆႈၸႂ်လႃႈၼႆလႄႈ မၼ်းၸင်ႇဝႃႈ ဢူဝ်ႈ ၶၢင်ႈၶီႈမုၵ်ႉလႆဝႆႉၶႃႈလႃႇ ပဵၼ်ယၢင်ႇၶႃႈလႃႇပီႈ။ ပဵၼ်ဝတ်းဢိူဝ်ႈ ပဵၼ်ဝတ်းဢိူဝ်ႈ။ ၶုၼ်ၼင်ၵေႃႈ တၼ်းမႃးၼႆႉ ဝတ်းၵေႃႈပဵၼ်ၼႆႉတႄႉၼႃႇ။ ဢူၺ်း ပဵၼ်ဝတ်းဢၼ်ၼႆႉ ဢၢႆႈၵျွင်းဝႃႈ ယဵၼ်ယႃမၼ်းလီယဝ်ႉလႄႈ ႁဵတ်းပဵၼ်ဝတ်း။ ၶမ်ႈမႃး ဢၢႆႈမိူဝ်းတႄႉဢႃႈ၊ ပေႃးဢၢႆႈမိူဝ်းဢိင်ၵေႃႈ ၼင်ႈဢဝ်ၽၵ်းၵေႃႈ ပႆႇၶိုၼ်ႈမိူဝ်း ၶမ်ႈၼၼ်ႉတႄႉ ၶိုၼ်ႈမိူဝ်း။ ၵိၼ်ယဝ်ႉၶႃႈ ၶဝ်ႈလူင်း ၵိၼ်ယဝ်ႉဢႃႈ ၵိၼ်ယဝ်ႉဢႃႈ။ ပႃႈႁႃႉလူး ၵိၼ်ယဝ်ႉၶႃႈ ၶဝ်ႈၼႆႉ ၵိၼ်ဢိူဝ်ႈ ၵိၼ်ဢိူဝ်ႈ။ လၢၼ်ႁဝ်းမႃးယဝ်ႉဢႃႈ။ ဢေႃႈ ၶႃႈ ၶဝ်မႃးၼႆႉတႄႉ ၶႃႈ ၶဝ်မႃးၼႆႉ ၵွပ်ႈပိူဝ်ႈဝႃႈ တင်းၶႃႈလႄႈ တင်းၼၢင်းမူႇလီၼႆႉ လႆႈလၢတ်ႈၵၼ်ဝႆႉဝႃႈ ၶႃႈၶိုၼ်ႈမႃးထၢမ်ႁႃ ထၢမ်ၼႆႉ ၸိူင်ႉႁိုဝ်လႄႈၼႆ ၼိုင်ႈ ၶႃႈထၢမ်ပေႃႈလုင်းႁဝ်းၶဝ် ၵိၼ်ၶဝ်ႈယဝ်ႉႁႃႉ ဝႃႈၼႆ ၼႆၵေႃႈ ၶႃႈမႃးထၢမ်။ သွင် လုၵ်ႈယိင်းပေႃႈလုင်းႁဝ်းၶဝ် ၸွင်ႇပႃးမီးၽူဝ်ၼႆ။ သၢမ် ပေႃးပႆႇမီးဢဝ်ၶႃႈ ၶႃႈၶႂ်ႈထၢမ်ၸိူင်ႉၼႆၶႃႈ။ ဢလူဝ်း ယၢပ်ႇၸႃႉၼႆႉဢႃႈ တေဝႃႈလႃႇၼႆ ဢမ်ႇပၼ် ဢမ်ႇပၼ် ဢမ်ႇပၼ်၊ မီးၽူဝ်ၵေႃႈဢမ်ႇပၼ် ဢမ်ႇမီးၽူဝ်ၵေႃႈဢမ်ႇပၼ်၊ ဢမ်ႇၸၢင်ႈပၼ်ႁဵတ်းသင်။ ၸမ်ႉမေႃၵၢၼ်မေႃငၢၼ်းၼင်ႇ လွင်ႈႁဵတ်းၵၢၼ်ႁဵတ်းငၢၼ်း ယင်းဢမ်ႇပဵၼ်ၼင်ႇ။ ယႃႇဝႃႈမေႃၵၢၼ်မေႃငၢၼ်းၼေႃႈ တူဝ်ႁိူၼ်းၸၢၼ်း ယင်းဢမ်ႇၸၢင်ႈမီးပိူၼ်ႈ။ လွင်ႈတႆးၶူဝ်းလႂ် ပေႃးၵႆႇတႅၼ်းၸွပ်ႈ ပေႃးၵွပ်ႈႁိမ်းသဝ်ၸွမ်ပုၼ်ႉၼႆႉ ၸၢင်ႈပၼ်ႁဵတ်းသင် ဢၼ်ႁိူၼ်းပၼ်ယူႇ။ ၸၢၼ်းပင်းဝႃႈ ၸၢၼ်းပင်း တႆးလီၵူၼ်း တႆးလီၸင်းလႃႈ ၵူၼ်းၸၢၼ်းလဵဝ်ၼႆႉ သူႁင် သူႁင် ယူႇမႆႈလုၵ်ႈၶူၺ်ႁဝ်း။ ယႃႇဝႃႈတႃႇၼၼ်ႉၼႃႇလႄႈ မၼ်းပဵၼ်ႁိူၼ်းလႅတ်းၶႃႈ ဢိူဝ်ႈၼၼ်ႉ ႁိူၼ်းလႅတ်းၶႃႈ ဢိူဝ်ႈ။ ပေႃးၶိုၼ်ႈၵမ်း သမ်ႉမႃးၽႅဝ်တီႈယူႇတီႈၵိၼ်ၼေႃႈၶႃႈလူး ႁိူၼ်းလႅတ်းလႃႈ ဢိူဝ်ႈ။ ၵၢၼ်တႄႉပဵၼ်ႁႃႉၵႃႈ ပေႃးၶႃႈၶဝ်ႁဵတ်းလုၵ်ႈၶူၺ်တႄႉ သၢၼ်ၵူၺ် 3 ပီယဝ်ႉၼိုင်ႈလုၵ်ႈၶႃႈ မႆႈၸႂ်ႁင်းၶႃႈ။ ဢေႃႈ ၶႃႈၶဝ်တႄႉ ပေႃးဝႃႈမႃးႁဵတ်းလုၵ်ႈၶူၺ်ႁဝ်းတႄႉ ပိၺ်ႇၺႃႇၼႆႉ တေထုၵ်ႇသုၼ်ႇမႃးၶႃႈ ပၢတ်ႇၶႃးၼႆႉ ၼႂ်းၶူဝ်ပီၼႆႉ တေယဝ်ႉဝၼ်းသၢမ်မတ်ႉ သၢမ်မတ်ႉၶႃႈ။ ႁဵတ်းၵၢၼ်ၵတ်ႉၼႃႇၶႃႈ လွင်ႈၶႃႈၼႆႉတႄႉ။ ဢေႃႈ လွင်ႈၵႆႉၼႆႉတႄႉ ၽၼ်းမႆႉၼႆႉတႄႉ 3 ဝၼ်း လႅမ်ႁိုဝ်ၵေႃႈ လႆႈလႆႈလီလီၶႃႈ။ မႆႈၸႂ်ၶႃႈ မႆႈၸႂ်ၶႃႈ။ ပေႃးဢမ်ႇလၢတ်ႈၵေႃႈ ဢမ်ႇၸၢင်ႈဝႃႈၼေႃႈ။ ဢမ်ႇပၼ် ပၼ်လၢၼ်ဢိူဝ်ႈ ဢမ်ႇပၼ်။ လၢၼ်ႁဝ်းၼႆႉ သမ်ႉမႃးၽၼ်းမႆႉ 3 ဝၼ်း ၼိုင်ႈလႅမ်ဢႃႈ။ ၵဝ်ပူႇၵဝ်လုင်းၼႆႉ ၽၼ်းမႆႉလႆႈဝၼ်း 30 လႅမ်ဢိူဝ်ႈ။ လူဝ်ႇဝႃႈသင် တႃႇတေမႆႈလုၵ်ႈၶူၺ်ႁဝ်းၼႆႉ ပေႃးဢမ်ႇၵႆႉဢမ်ႇၶႂၢၼ်းၼႆတႄႉ ပေႃးၵႆႉၼွၼ်းလၢႆလၢႆၵေႃႈ တေဢမ်ႇလႆႈသႂ်ႇဢႃႈ။ ဢမ်ႇပၼ်ၼႃႇၼႆၼေႃႈ၊ ဢမ်ႇပၼ် ဢမ်ႇပၼ်။ ဝႃႈၼႆၼေႃႈ ဢၢႆႈၵေႃႈလူင်းမိူဝ်းပႅတ်ႈယဝ်ႉၵမ်းၼႆႉ။ ပေႃးလူင်းမိူဝ်း လုၵ်ႈယိင်းၶဝ်ၵေႃႈ လူႇၵႃႈယူႇၵၼ် တင်းတိုၵ်းမွၵ်ႇမႆႉဢွင်ႇ တင်ႈ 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 တိုၵ်းဢွၵ်ႇမႃး။ ဢမ်ႇပၼ်တေဝႆႉၽႂ်မႃး၊ ဢမ်ႇပၼ်တေဝႆႉၽႂ်ႁဝ်းၼႆႉ။ တေဝႆႉလိူၼ်ၵေႃႈ ဢမ်ႇႁၼ်ၶူဝ်းလႆႈၵၢႆႇၶိုၼ်ႈမိူဝ်းမိူင်းလိူၼ်ပုၼ်ႉၼႃႇ။ တေဝႆႉပၼ်လၢဝ်ၵေႃႈ ယၢမ်ႈလႆႈဢုပ်ႇၵဝ်းလၢဝ်ႁႂ်ႈပွၵ်ႈဢႃႈ။ ပၢၼ်သၢဝ်ၼႆႉ တေႁိုင်တေႃႇထဝ်ႈႁႃႉၼႆမႃး။ ဢလူဝ်း ဢမ်ႇပၼ်ဝႃႈၼႆ ယၢပ်ႇတႄႉ။ ဝႃႈၼႆ ၵႂႃႇယူႇသႃႇသႃႇ ၵၢင်ၸၢၼ်း ၶိုၼ်းၶဝ်ႈမႃးပႅတ်ႈယဝ်ႉ။ ၶိုၼ်းပူၼ်ႉၶဝ်ႁိူၼ်း မိူဝ်းမိူဝ်းၼွၼ်းယဝ်ႉ ပွင်ႇ ၵူၼ်းဢဝ်မႆႉၼၼ်ႉၼေႃႈ။ ၶႂ်ႈၵိၼ်ပၼ်ၵိၼ်လူင် ၶႂ်ႈယမ်ႉပၼ်ယမ်ႉလူင် ဢၼ်ပိူၼ်ႈႁၵ်ႉဢမ်ႇပၼ် ဢၼ်ပိူၼ်ႈမၵ်ႉဢမ်ႇပၼ်။ သမ်ႉၵႂႃႇတူၺ်းႁၼ် လုၵ်ႈၵူၼ်းမၢၵ်ႈၵူၼ်းမီးလၢႆလၢႆဝႆႉ။ ဢူႈငိူဝ်ႈမႄႈငိူဝ်ႈလူင်ၸိူင်ႉၼႆ ပွင်ႇ ဢူႈမႄႈၶဝ်ၵေႃႈ ဢမ်ႇတၵ်ႉသဵင်။ မိူဝ်ႈၽုၵ်ႈမႃး ၵႂႃႇၺႃးၼမ်ႉမွင်ထႅင်ႈ မိူဝ်းထႅင်ႈၶႃႈလႃႈ မိူဝ်းထႅင်ႈၶႃႈလႃႈ။ ၶႃႈၼႆႉ လႆႈၶၢမ်ႇပၼ်ႁႂ်ႈသွင်ႇၸွမ်းၵၼ် ၵမ်းလဵဝ် ပီႈသၢင်ဢိူၺ်း။ သွင်ႇၶႂ်ႈဢႃႈ သွင်ႇၶႂ်ႈဢႃႈ။ သွင်ႇၸွမ်းၵၼ် ၵမ်းလဵဝ်ၵႂႃႇၶႃႈၼႆႉ။ ပီႈဢဝ်ၶဝ်မိူဝ်းထၢမ် ဝႆႉလႅတ်းလႅတ်းတေႃႇ ၵႂၢမ်းငဝ်ၼႃႇၶႃႈဢေႃႈ။ ဢူႈဢဝ်ၶဝ်ၼႆႉ ၸိုဝ်ႈၵႂၢမ်းလႅတ်းၶႃႈဢေႃႈ၊ ၵိုၵ်းၵူၼ်းၵႆႉႁဵတ်းၵၢၼ်ၶဝ် ယႃႇဝႆႉ ယႃႇပေဝႃႈ ၶိုၼ်းထုင်းႁႂ်ႈၵႂၢမ်းလၢတ်ႈ မွင်ၵႆႉၵႆႉၶႃႈဢေႃႈ။ ၶမ်ႈၸူဝ်ႈၼႆႉ ၵႂႃႇမၼ်းၼၼ်ႉ ဝၼ်းၼႆႉ ဢၢႆႈၵေႃႈ ဢိင်ၵေႃႈ ပၼ်ငိုၼ်းၶႂၢႆးႁႃမူးၼေႃႈ မၼ်းၵေႃႈ ဢိင်ၵေႃႈ ပၼ်ၵူႈဝၼ်းၵေႃႈ ၺၢၼ်ႇၼူၼ်ႉလႄႈၵေႃႈ မၼ်းၵေႃႈ ၵႂႃႇသိုဝ်ႉၵိၼ်ၼမ်ႉလႆႈ ၵွၵ်းသွင်ၵွၵ်း ႁႂ်ႈၵမ်းၼႆႉ ၵမ်းၼႆႉ ၶႂ်ႈမဝ်းလဝ်ႈမႃးဢေႃႈ ၶိုၼ်ႈႁိူၼ်းမႃးၵမ်းၼႆႉ ႁူဝ်တၵ်းႁူဝ်တိုၼ်းၶိုၼ်ႈမိူဝ်းဢေႃႈ။ ပႃႈႁဝ်းလူင်းဢဝ်ၵေႃႈ ၵိၼ်ၶဝ်ႈၵိၼ်ၼမ်ႉဢဝ်ၶႃႈ ၶႃႈမႄႈၼႆႉၼေႃႈ ၵိၼ်ဢဝ်လင် ၶမ်ႈၼႆႉၵေႃႈ သမ်ႉမႃးၶမ်ႈပႃး ပဵၼ်ၶႃႈၶဝ်ၼႆႉၵေႃႈၼေႃႈ ၵေႃႈယင်းမႃးတူၺ်းၼႆႉ ၶႃႈၶဝ်ၼႆႉ မႃးတၢင်းတႄႉႁႃႉ ပႃႈႁဝ်းလူင်းၶဝ် ယႃႇ ဢူၺ်း ၶႃႈ ၶဝ်ႈမႃးယဝ်ႉၼႆ လုၵ်ႈၶူၺ်ၶဝ်ႈမႃးဝႃႈ သမ်ႉလႆႈၶႃႈ။ ၶႃႈၼႆႉတႄႉၼႃႇ တေႁဵတ်းလုၵ်ႈၶူၺ်ၼႆႉ ဝႃႈၶဝ်ႁဝ်း ၸိူင်ႉၼၼ်ၼႆၶႃႈ။ ၵေႃႈဝႃႈ ၶဝ်ႈမႃးဝႃႈၼႆ ၶဝ်ႈမႃးၼႆ လၢႆၵႂၢမ်းၶိုၼ်းဢၼ်ၼႆႉ မၼ်းလႆႈၶႃႈၼႃႇ။ ၶဝ်ႈမႃး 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 လႆႈၶႃႈ မႃးၸႂ်ႈၶႃႈ။ ၸႂ်ႈၶႃႈ။ လွင်ႈတၢင်းၵႆႉတၢင်းၶွၼ်ႈၼႆႉ လွင်ႈၼၼ်ႉၼႆႉ ၶႃႈဢမ်ႇလႆႈပွၵ်ႈၶႃႈ။ ၼေႃႈဝႃႈၶႃႈ ၶႃႈၼႆႉ ၵူၼ်းႁႅင်းၶႃႈ ပေႃးၵႃႉၶူဝ်းၼႆႉ တေဝႃႈ ၵႃႉႁၢပ်ႇၶူဝ်း ၵႃႉႁၢပ်ႇဝူဝ်းၼႆႉ ပေႉၽၢႆႇ 10 ၶႃႈ။ ႁၢပ်ႇဝူဝ်းၼႆႉ ပေႉၽၢႆႇ 10 တူဝ်ၶႃႈ။ မႃးၸႂ်ႈၶႃႈ။ ပေႃးၶႃႈႁႂ်ႈလုၵ်ႈၶူၺ်ဝႆႉၼႆ လႆႈသၢၼ်ၵူၺ်း ယဝ်ႉဝၼ်းပၢၵ်ႇၶႃႈ။ ႁႂ်ႈၵူၺ်းႁႅင်းၵေႃႈလႆႈၶႃႈ။ ယၢႆပိူၼ်ႈယွၼ်းမႃး ယၢႆပိူၼ်ႈယွၼ်းမႃး ဢီႇၼႃႇ မႃးၸႂ်ႉမႃးထၢမ်မႃးၼႆ ဢၢင်ႈၸႂ်ႈ။ ၶမ်ႈဝႃးပဵၼ်မဵဝ်း ၶမ်ႈလႂ်ပဵၼ်မဵဝ်း မိူဝ်ႈၼႆႉ ၺႃးၵူၼ်းမဝ်းလဝ်ႈ ၶမ်ႈဝႃးၵိၼ်ၵူၼ်းမဝ်းယႃႈ။ ၶမ်ႈလႂ်ၵေႃႈ ယၵ်ႉတူၺ်းၼၢင်း သမ်ႉပွမ်ႉၸွတ်ႇမိူဝ်းဢၼ်ၶႂ်ႈလႆႈမႃးၼႆၼၢင်း ၶႂ်ႈလႆႈဢႃႈမႄႈ။ လုၵ်ႈယိင်းၸႂ်ႉမႃးထၢမ် မႄႈဢိူၺ်း မဵဝ်းၵူၼ်းၸၢႆးၼႆႉတႄႉ မဵဝ်းပႆၸွမ်းတၢင်း မဵဝ်းလၢင်းၸွမ်းႁွင်ႈ ပေႃးဢမ်ႇမီးလွင်ႈၶဝ်မႃးၶႃႈ။ ၵူၼ်းၸၢႆးလၢႆတီႈလႄႈ မုၼ်းလႄႈ ႁူလပ်းတၢႆလႄႈ မႃးထၢမ်မႄႈယိင်းၼႆႉ ထုၵ်ႇတၢမ်ႇပိူၼ်ႈမီးၶႃႈ။ ပေႃးမႄႈယိင်းဢမ်ႇၸႂ်ႉထၢမ် ၶဝ်ဢမ်ႇႁတ်းမႃးၶႃႈလူး။ မႄႈယိင်းပွင်ႇတၢင်းၼေႃႈ ပဵၼ်ၼၢင်းပွင်ႇလွင်ႈၶႃႈယဝ်ႉ။ ၵူၼ်းၸၢႆးၼႆႉတႄႉ မၼ်းပဵၼ်ၼမ်ႉလႆၸွမ်းႁွင်ႈၼႃႇၶႃႈ ဢမ်ႇပွင်ႇသင်ၶႃႈ။ ပေႃးဢမ်ႇမီးႁွင်ႈၵေႃႈ ၼမ်ႉလႆၶႃႈမႄႈဢိူၺ်း။ မိူဝ်ႈလဵဝ်ၼႆႉတႄႉ မႄႈယိင်းၸႂ်ႉမႃး ၵူၼ်းၸၢႆးၸွင်ႇမႃးၶႃႈယဝ်ႉ။ မႄႈဢဝ်ၶႂ်ႈပၼ်ၵေႃႈပၼ် ပၼ်ၼႆတႄႉ ၶႃႈတေမိူဝ်းၸွမ်းမႃးၶဝ်ၶႃႈၼႆတႄႉ။ ဢႃးလူဝ်း မိူဝ်းတႄႇမိူဝ်းတႄႉၶႃႈ ၼႆၸႂ် မိူဝ်းၶႃႈဢေႃႈ။ ပေႃးမိူဝ်း ပေႃးၼႆတႄႉ မႃးတႄႇမႃးလႄႈဝႃႈ ပေႃးဝႃႈမႄႈႁၢင်ႈႁႃႉ ဢူႈသူမႃး ႁႃႉၵေႃႈ ဢမ်ႇလႆႈဝႃႈ မႂ်းပဵၼ်လုၵ်ႈယိင်းဢႃႈ။ ၼမ်ႉယၢၼ်တွင်ႉဢႃႈ ၵွၵ်းႁူဝ်မႂ်း ပေႃးမႂ်းလႆႈဢၢႆၼႆ ႁဵတ်းႁူဝ်မႂ်း ဢမ်ႇလႆႈမႂ်း။ မႂ်းတေဢမ်ႇလႆႈၶိုၼ်ႈၵႃႈၼိူဝ်ႉသိူဝ်ႈၵႃႈတူဝ် ဢမ်ႇလႆႈ မႂ်းၽူဝ်မႂ်းတေႁႃ ႁွပ်ႇႁႃပၼ်မႂ်းသဵင်ႈသဵင်ႈၵႃႈ။ မိူဝ်းလႄႈ ပေႃးမႂ်းၶႂ်ႈမိူဝ်းၵေႃႈ လွႆးသိုဝ်ႉၼွၼ်းသိုဝ်ႉမိူဝ်းလႄႈ ပူတ်းသႂ်ႇၶေႃးမွင်းၵူၺ်းမိူဝ်းလႄႈ ထွတ်ႇပီႇႁူမိူဝ်းလႄႈ။ လူဝ်ႇဝႃႈသင်မႂ်းၵေႃႈ မႂ်းတေဢမ်ႇလႆႈဝႃႈ ႁႃးပဵၼ်ပေႃႈပဵၼ်မႄႈမႂ်းၵေႃႈ မႂ်းၵေႃႈတေဢမ်ႇလႆႈဝႃႈ ႁႃးမႃး မႂ်းပဵၼ်လုၵ်ႈဢႃႈ။ ယၢပ်ႇၼမ်ႉၽွမ်ႉမူၺ်ပႅတ်ႈသေ ၸိုင်ဢႃႈမႂ်း လုၵ်ႈၶူၺ်ၸိူဝ်းၼႆႉ ဢမ်ႇၵျိူၵ်ႈမႂ်းဢိူဝ်ႈ။ ဢဝ်မႄႈဝႃႈလႄႈ ၸႃႉၽႅင်ဢႃႈ။ ၵူၼ်းယိင်းၼႃႇ မႂ်းမိူဝ်ႈၵိူတ်ႇမႃးၵေႃႈ ႁတ်းၵေႃႈ လမ်းၼိုင်ႈႁႂ်ႈၶိုၼ်ႈၵေႃႈ လွၼ်ႉၵႃႈၵူၼ်းယိင်းဢႃႈ မႂ်းၵေႃႈ လူဝ်ႇဝႃႈသင် လုၵ်ႉလွၼ်ႉသိူဝ်တၼ်းၶိုၼ်ႈ လုၵ်ႉလွၼ်ႉသိၼ်မႂ်းႁွင်ႉၼေႃႈ ၸႃႉႁူဝ်သိၼ်လူင်း ဢုပ်ႇၵႂႃႇယူႇၽီၽႆး ယိူဝ်ႈၼႆဢေႃႈ။ မႂ်းလႆႈႁၢင်ႈၼၼ်ႉ လွၼ်ႉၶူဝ်းဢူႈ မႂ်းလွၼ်ႉႁၢႆႁၢင်ႈမႂ်း မႂ်းတႅပ်းၼမ်ႉၵေႃႈ ၸမ်ၽီၽႆးဝႆႉၼႆ လွၼ်ႉဢိူဝ်ႈ ဢူႈဢမ်ႇယိၼ်းႁိုဝ် ပေႃးတေၵႂႃႇၸွမ်းၽူဝ်ဝႃႈၼႆတႄႉ သိၼ်ၵၼ်ၼိူဝ်ႉသိူဝ်ႈၵႃႈတူဝ်ၵေႃႈ ဢမ်ႇလႆႈၵႂႃႇ ဢူႈၶွင်မႄႈမႃးၼႆႁိုဝ် ဢူႈႁဝ်းယိၼ်းႁိုဝ်ယဝ်ႉ မၢဝ်ႇဝႅၼ်ၵႅၼ်ႇႁူဝ်သၢႆၶေႃးမွင်းၵူၺ်းၵေႃႈ တေဢမ်ႇလႆႈတိုဝ်းမႃးၼႆႁိုဝ် ၽူဝ်တေၵေႃႈႁႃပၼ်ၼႆၼႃႇ ၼႆတႄႉ ဢမ်ႇပဵၼ် ၵဝ်မႃးပဵၼ်လုၵ်ႈၶိူၺ်ၵေႃႈလီဢႃႈ ဢသၢၵ်ႈၵဝ်ၵေႃႈလႆႈ 17 ဢႃႈမႃး မိူဝ်ႈလဵဝ်ၼႆႉတႄႉ ၵဝ်မႃးပဵၼ်လုၵ်ႈၶိူၺ် ၶိူၺ်သမ်ႉဝႃႈ ပၼ်ၶူဝ်းပၼ်လဵင်ႉသင်ၼႆၵေႃႈလီဢႃႈ ၵူၼ်းဢဝ်ၽူဝ်လႄႈ သမ်ႉပေႃးဢမ်ႇပၼ်သိင်ႇၵၼ်ၼိူဝ်ႉသိူဝ်ႈၵႃႈတူဝ်ၵေႃႈ သီႇပႃႇမႃးသီႇၶိူဝ်းၵေႃႈမႃး လွတ်ႈဢီႈႁႃႉတႄႉ တေႃႇသဵင်ႈသဵင်ႈဢႃႈ မႂ်းဢမ်ႇလူဝ်ႇႁဵတ်းဢီႈၼႆႉ ဢဝ်လိူတ်ႈၶိုၼ်းၸၢမ်ႇၼႃႈၽၢၵ်ႇမႃးငမ်း ဢူၺ်း ယင်းၼႆႉ ၵႃႈယဝ်ႉၵႃႈၼႆႉၼႆႉ ႁႃးၵေႃႈဢမ်ႇၽၢၼ်ယွၼ်းႁဵတ်းၵႃႈႁိုဝ် သိၼ်ၵၼ်ၼိူဝ်ႉသိူဝ်ႈၵႃႈတူဝ် တီႈႁူပၼ်ၵူႈၼႆႉ ဝႅၼ်ပၼ်ၵူႈၼႆႉ ၵႂၢင်းသႅင်ပၼ်သဵၼ်ႈၼႆႉ ႁိူဝ်းၵႂႃႇၸွမ်းၽူဝ်ႁေ ယႃႇပေႁဵတ်းမႃးႁိူဝ်းၼႆႉ မႄႈယိင်းၵႅၵ်ႉၸိူင်ႉၼႆဢႃႈ။ ပေႃးမီးလုၵ်ႈယိင်းၵႅၵ်ႉၵေႃႈ ဢူႈၵေႃႈၵႅၵ်ႉ မႄႈၵေႃႈၵႅၵ်ႉဢႃႈမႃး ၵႅၵ်ႉၸဝ်ႈၵႂႃႇသဵင်ႈသဵင်ႈဢဝ်ၼႆႉ ပေႃးငဝ်ၵႅၵ်ႉၵေႃႈ ပၢႆၵႅၵ်ႉဢႃႈ ပေႃးလုၵ်ႈၵႅၵ်ႉ ဢူႈမႄႈၵႅၵ်ႉဢႃႈ ပေႃးဢူႈမႄႈၵႅၵ်ႉၵေႃႈ လုၵ်ႈၵႅၵ်ႉ ၵႅၵ်ႉၸွမ်းၵၼ်မူတ်း ပေႃးယွၵ်ႇၵေႃႈ ယွၵ်ႇၸွမ်းၵၼ်မူတ်း ပေႃးၵႅၵ်ႉၵေႃႈ ၵႅၵ်ႉၸွမ်းၵၼ်မူတ်း ပေႃးပႅတ်ႈႁဝ်းပႅတ်ႈလၢႆၸွမ်းသဵင်ႈသဵင်ႈဢႃႈ ၼမ်ႉလူဝ်ႇမႃးဝႃႈၼႃႇ ၼမ်ႉလူဝ်ႇမႃးဝႃႈၼႃႇ ပေႃးၸႂ်လမ်ၵမ်းၵေႃႈ ယုၵ်ႉၶူဝ်လူင်းမႃး ၶွၼ်ႉႁႆႈယဝ်ႉဢိတ်း ၶဵင်ႇၵၼ်ႉၵၼ်တူၺ်းလႄႈ ၽႂ်လႆႈပေႉၽႂ်မႄႈ ဢဝ်ဝႃႈ မႂ်းၵေႃႈ ၼင်ႇလႆႈပေႉႁႃး ႁႃးဢူႈသူမီးသွင်ၵေႃႉ ၼႆႉၵေႃႈ ပႃးၽူဝ်ၵေႃႈ လႆႈမီးထႅင်ႈၵေႃႉၵွၼ်ႇ ဢႃႈ ၸီႉၸႂ်ႁၢင်ႈမေႃႈ ၶဝ်မီးဢဝ်ၸႂ်ယၢင်ႇၼၼ်မႃး ၵႂႃႇလႄႈ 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 ဢွၵ်ႇၵႂႃႇၵမ်းလဵဝ် ၸဵပ်းလႆႈၶိုၼ်းမႃးယဝ်ႉ မဵဝ်းယွၵ်ႇၸိူင်ႉႁိုဝ်ၼႆႉ မၼ်းၼင်ႇသွၵ်ႈၵႂႃႇတႄႉၵေႃႈ မႆႈၸဝ်ႈထုင်ႉဢွၵ်ႇတၢႆဢေႃႈ ဢၢႆတႄႉပႆႇႁူႉ ပႆႇဝိုတ်ႉ ပႆႇဝိုတ်ႉ ၽီၽႆးငႃး တွၼ်ႈၼၼ်ႉၼႆႉၶႃႈၼႆႉ ပေႃးလႆႈတႄႉ ၸၢင်ႈဝႃႈၵၼ်ၼႃႇ လႆႈလုၵ်ႈၽႂ်ၸဝ်ႈၼႆႉ ၶဝ်ၶႃႈၸဝ်ႈၶႃႈ မၼ်းဢၼ်လႂ် ဢၼ်လွၼ်ႉတၢင်းၶူၺ်း မၼ်းၸင်ႇဝႃႈၼႆ မၼ်းလွၼ်ႉတၢင်းၶႃႈၵၼ် မၼ်းၸင်ႇဝႃႈၵၼ်ၼႃႇ မၼ်းၸင်ႇဝႃႈႁႃႉ ၶႃႈဝႃႈ ၶႃႈၵမ်းၸိူင်ႉၼႆ မၼ်းၵမ်းၼႆႉ ၶႃႈဝႃႈၵၼ် လၵ်းၵမ်းဝႆႉယူႇၼႆၶႃႈၼေႃႈ။ ၵမ်းဢီႈၵေႃႈယူႇၵၼ်ၼွင်ႉ မႃးလႃႈပီႈ ဢွၵ်ႇမႃးၶႃႈလႄႈ ပီႈသင်ႇ ဢွၵ်ႇမႃးၶႃႈလႄႈသူ ဢွၵ်ႇမႃးၶႃႈလႄႈသူ မေႃႈၽၵ်းတူယွင်ႈ မီးယိင်းလႄႈ ၸူးမိူဝ်းၶႃႈၼေႃႈ ၼႆႉတႄႉ မႃးလႄႈ ၵမ်းလႄႈ ၵမ်းၼႆႉ မႃးၶၢမ်ႈႁူႉလႄႈ ၶႃႈၸၢင်ႈမိူဝ်းၶႃႈၼႆႉတႄႉၼေႃႈ မီးယိင်းလႄႈ ၸူးၵႂႃႇၶႃႈၼႆႉတႄႉ မႂ်းၵႂႃႇလႃႈ မႂ်းၵႂႃႇလႃႈ ၵႂႃႇၼူႇမႃးၶိုၼ်း ၵမ်းလိုၼ်းၶိုၼ်း ၸပ်းၼႃႈၽၢၵ်ႇၶိုၼ်းၵမ်း ၵႂႃႇဢွၵ်ႇလူးလႄႈ ၵႂႃႇလႄႈ ၶႃႈၼႆႉ လႄႈၶႃႈၼႆႉၼေႃႈ ၵႂႃႇလႄႈၵေႃႈ မိူဝ်းၶႃႈယဝ်ႉၼေႃႈ ၵႂႃႇလႄႈ ၵႂႃႇလႄႈ ဢွၵ်ႇၵႂႃႇၵမ်းလိုၼ်းၼႆႉ မႃးႁဵတ်းဝႆႉၼွႆႉပေႃႈ ၵႂႃႇယဝ်ႉ ၵႂႃႇယဝ်ႉ ဢၢႆႈၼၼ်ႉၵေႃႈ ဢွၵ်ႇမႃးတႄႉ မႂ်းၼႃႇ ဢၼ်ၼႆႉ လႆႈငၢႆႈဝႆႉၼႃႇ သူၼေႃႈ ငၢႆႈၼေႃႈ ပေႃးၸိူင်ႉႁိုဝ်ၼႆၵေႃႈ လႆႈငၢႆႈၼႃႇ သူၵေႃႈ ပေႃးတေဢဝ်ပေႃႈမႄႈဝႃႈ ၶႂ်ႈပၼ်ၵေႃႉၼၼ်ႉဝႃႈ ၶႂ်ႈပၼ်ၵေႃႉၼႆႉဝႃႈ သုတ်းတီႈပိူၼ်ႈႁၵ်ႉၸႂ်ပိူၼ်ႈဢဝ် သုတ်းတီႈပိူၼ်ႈမၵ်ႉၸႂ်ပိူၼ်ႈၵိၼ် တိၵ်းတိၵ်းၼႆႉ မဵဝ်းဢမ်ႇၸႂ်ႈ မႃးၵေႃႈ ဝႃႈတႃႉၽႂ်ဝႃႈတႃႉမၼ်းၵႃႈ။ ပေႃႈမႄႈၵေႃႈ လၢႆးၵႂႃႇမႃးၵေႃႈ ၸဝ်ႈဢဝ်လုၵ်ႈဢမၢတ်ႈဝႃႈ လၢတ်ႈႁႂ်ႈဢဝ်လုၵ်ႈသထေးဝႃႈ သုတ်းတီႈဝႃႈတႃႉတွင်းတႃႉမီး တီႈႁိုဝ် ၽၢတ်ႇၸႂ်ၵၼ် ဢူမ်ၶူမ်ၸႂ်ၵၼ် ၵဵဝ်ႇၼႆႉမႃးၵေႃႈ တၢႆ သွင်ၵူၼ်း ၶဝ်ဢမ်ႇဝူၼ်ႉၼႃႇ မိူဝ်ႈၶဝ်ၶႂ်ႈလႆႈၵၼ်ၼၼ်ႉ တၢင်ႇၵေႃႉၶဝ်ၶႂ်ႈလႆႈ ၶဝ်ဢမ်ႇဢဝ်လႃႈ မိူဝ်ႈႁိုဝ် ၶဝ်ၶႂ်ႈလႆႈၵၼ် ၶဝ်ဢဝ်ၵၼ်ႁိုဝ်လႃႈ မဵဝ်းဢမ်ႇၸႂ်ႈမႃးၵေႃႈ ၸႂ်ႈႁဝ်းတႄႉ ႁဝ်းၶႂ်ႈလႆႈသူတဵမ်လႄႈ သူတႄႉ ပေႃးၶႂ်ႈလႆႈႁဝ်းယဝ်ႉ ၶႂ်ႈလႆႈသူတဵမ် ၵႆႉပၼ်ငိုၼ်းသူ ၵူႈၵၢတ်ႇၵူႈၵၢတ်ႇ ၶဝ်ပၼ်ငိုၼ်းသူ ၵူႈဝၼ်းၵူႈဝၼ်း သူဢမ်ႇႁၵ်ႉၶဝ်ႁိုဝ် ႁၵ်ႉဝႃႈႁၵ်ႉၵၼ်ၼႃႇ မိူဝ်ႈလဵဝ်ပီႈ မိူဝ်ႈၸမ်ၵၼ်ၼႃႇ မႃးယဝ်ႉ မႃးယဝ်ႉ ၵမ်းၼႆႉ ပေႃႈမႄႈၵေႃႈ ပၼ်သိၼ်ၵၼ်ၼိူဝ်ႉ သိုဝ်ႉၵႃႈတူဝ် ၼၢင်းလႅၼ်ၸွမ်း ၽူဝ်ၵေႃႈ ပိဝ်ၵူႈၼိုင်ႈလႄႈ ဝႅၼ်ၵူႈၼိုင်ႈလႄႈ ၵၢင်သႅင်သဵၼ်ႈၼိုင်ႈ ပၼ်ၸွမ်းမႃးၵမ်းလဵဝ်လႄႈ ၵွပ်ႈပိူဝ်ႈပဵၼ်ၸေႈၽူမ်ၶဵဝ် လုၵ်ႈၶဝ်ယႃႇသေ လုၵ်ႈၶဝ်သထေးၵေႃႈ ၸွႆႈမူႇလီႁၢင်ႈႁၢၼ်ယဝ်ႉ။ ၵွႆးၵႃႈ လႆႈၽူဝ်သီယဝ်ႉၵေႃႈ ဢိင်မႃးၶႃႈလႃႇ မႃးပေႃႈမႄႈ လႆႈၶိုၼ်းပဵၼ် မိူဝ်းယဵပ်ႇၼႂ်းဝၢင်းၵၢင်ႁိူၼ်းယဝ်ႉ။ သွင်ဝႃႈ ၵမ်းၼႆႉ ပေႃးလွင်ႈႁၵ်ႉၵၼ်ၵေႃႈ ထွၼ်ဝႃႈထွၼ်တႄႉ ဢဝ်လၢႆတၢၼ်ႇၶိုၼ်း ၶမ်ႈဝၢင်းသႃႇႁၢႆ သွင်ဝႃႈ ပေႃးလွင်ႈပဵင်းၵၼ်ၵေႃႈ ၼႂ်းပီဝၼ်းလႅင်း လႄႈ ၵျေႃႇၼႅင်ပူၼ်ႉသီႇပိူၼ်ႈတင်းလၢႆလႄႈ မၼ်းဢမ်ႇတလၢတ်ႈၸၢင်ႈၶႆႈမၼ်းယဝ်ႉ။ ၵမ်းၼႆႉ ၶဝ်ပဵၼ်တၢၼ်ႇတူၺ်းတၢၼ်ႇၶၼ်သၢမ်ယဝ်ႉ လမ်းၸပ်းၶပ်ႉလႄႈ ၽႄႈပၢၼ်တၢၼ်ႇမူႇလေး ၵဝ်ၽွမ်ႉသႄႈလႆႈတႄႉ ၽူဝ်မႂ်ႇယဝ်ႉ။ ၸင်ႇဝႃႈ ဝႆႈသေၶၢဝ်းၼိုင်ႈ လူးၵွၼ်ႇ သွၼ်ဢဝ် ၽြႃးထမ်ႇမဝူင်ႈၵႅၼ်ႇၸဝ်ႈ ႁႄႉၽႂ် တိင်ႇၸမ်သုတ်းၶၢၼ်း တႃၼိုင်ႈတီႈၶျႃး။ ၸင်ႇဝႃႈ သတိတႃႉ သတိတႃႉ ၸင်ႇဝႃႈၼႃႇ သတိတႃႉ လူသူမၼုသ်ႉသႃႇ သူလူၽၢတ်ႇ ၼႂ်းလုမ်ႈၽႃႉလၼ်ႇတႃႇလၢႆ တၢၼ်ႇၵွၼ်ႇ ၼႂ်းယိင်းတြႃးသွၼ်ၼေႃႈ။ ၸွင်ႇဝႃႈ ၵမ်းၼႆႉ လီယွၼ်းၵၼ်တွင်း ၼႂ်းၵျွင်းလင်လူင်လႄႈ ၶုၼ်ႁူင် ၼႂ်းၵျွင်းလင်လူင် ၽႂ်ၵေႃႈ သႂ်သုင်တြႃး ၽႅဝ်မႃး ၽႅဝ်တႄႉ ၵႅၼ်ႇႁေႃးသွၼ်လႄႈ တဵမ်ဝႆႉၸႂ်ၼုမ်ႇ တဵမ်ဝႆႉၵၼ်ၼႂ်းၸႂ်လႄႈ ၵဵပ်းဝႆႉတင်းၼုမ်ႇလေႃးထဝ်ႈ မိူၼ်ၼင်ႇၵႂၢမ်းလၢတ်ႈၼႆယဝ်ႉ။ ၸွင်ႇဝႃႈၼႆႉ တေလီမဝ်ႇလီၼၼ်ႉၼႃႇ တွင်းဢဝ်ၶႃႈၼၼ်ႉၼႃႇ တၵ်းမႃးၼႃႇ ပျႃးပၼ်ၶုၼ်ၼၼ်ႉ ၼၢင်းတွင်းဢဝ် ပဝ်ႇပေႇပီႇ လႆႈမႃးထွမ်ႇၵႂႃႇယဝ်ႉ။ တီႈလီမဝ်ႇလီဝႃႈၼႆ ပႂ်ႉထွမ်ႇဢၶေႃးလၢတ်ႈ ၶႃႈၼႃႇ မျႃႉလႃႇထႃႇ ၶၢၼ်ႉမျႃႉလီမီး ၶၢၼ်ႉသီႇတေႃႉ လႅင်ၶႆႇမၢၼ်ႇယႃႇ ၵူႈလၢႆထႃႈ ၵႃႈၼႆႉ လီဝႆႉတူၺ်းၼၼ်ႉ သၢမ်ၶၢၼ်ႉ တၢၼ်ႇဝႆႉဝိင်ႈဝိင်ႈ ယိင်းလႄႈလေႃးတႆႈ ၼၢႆးပႃႈဢလုင်း ၽႂ်ၵေႃႈ သွင်ပွင်မိုဝ်း ယုၵ်ႉၶိုၼ်ႈတႃႁူဝ်ထူင် ဢဝ်ဢၵျူဝ်းၼၼ်ႉ မိူၼ်ယိူင်ႈတၢင်းၸွင်ႇ ၽီၵီႈယၢင်ႇမုင်းၶၼ် လူၺ်ႈတႃမုၼ်ဢူၺ် မုၼ်ဢိူၺ်း။ ၸႃႉႁိုဝ်ၼေႃႈ။ သႃႇထု သႃႇထု ၼႆလႄႈ လၢႆးသမ်ႉ တွင်းလႄႈတွင်းတႃႉ ၶုၼ်တဵမ်ၵျွင်းလႄႈ ၼၢင်းပွင်ၼမ်ၼႃႇ လၢတ်ႈႁႃမႃးၸူး ပွင်ဢလႅမ်ၵွင်မူး ထမ်ႇမသဝၼ်ႇၼႃႇ ၽြႃးၽႂ်ၵေႃႈ မဝ်ႇၸေႃးဢွၼ်ၵၼ် ၶီႇမျွၵ်ႉထွၵ်ႈၶိုၼ်ႈ ပရိယတ်ႉတိ ပရိပတ်ႉတိ ပရိဝေႇထႃႇ သႃႇသၼႃႇ ၶမ်းၸဝ်ႈၽယႃးယဝ်ႉ။ မိူဝ်ႈၼႆႉဝၼ်းၼႆႉ ၽြႃးၽႂ်ၵေႃႈ ၶႃႈၸႂ်ၸူဝ်ႈၸႃႉ ထွမ်ႇတြႃးတေႃႇၽြႃးပဵၼ်ၸဝ်ႈ မၢင်ၸဝ်ႈသမ်ႉ လဵင်ႉတင်းၼမ်ႉၸွမ်းႁွမ်လွႆ သတ်ႉထႃႇ ၸႃႇၵ ပႃႇရမီႇ ပုၺ်ႇၺႃႇ ဢၵျူဝ်းယဝ်ႉ။ ၽူႈလႂ်ၵေႃႈ ၶတ်းၸႂ်ဢဝ်ၶတ်းၸႂ် ႁင်းၽႂ်ႁင်းမၼ်း ၵူၼ်းပၼ်ၼမ်ၼႃႇလႄႈ ပွင်ႁႃတၢင်းတၢၼ်း ၵတ်းၸၢၼ်းယဵၼ်ၸႂ်လႄႈ ပေႃးသႂ်ပေႃးသၢၼ်း ႁူဝ်ၸႂ်ၸွႆႈလၢၼ်ႇ ၸႃႇမၸူမ်းငၢႆႈ ဝႃႈမဝ်ႇငၢႆႈၵေႃႈယဝ်ႉ။ ၸွင်ႇတၢင်းလီၼႃႇ ၽႂ်ၵေႃႈၶတ်းၸႂ် ႁၵ်ႉၽႂ်ႁၵ်ႉမၼ်း ၵေႃႈလွင်ႈဢၵျူဝ်းပုၺ်ႇၺႃႇ ၵေႃႈဝႃႈမီးပၢင်ပွႆး ထမ်ႇမသဝၼႃႇသၽင်ႇ မႁႃႇသၽင်ႇ ၵႃႈၶႄႇၶွၼ်ႇလၢႆထႃႈ ၽႂ်ၵေႃႈပွင်ႇၸွႆႈ ဝႆႉလွင်ႈတၢၼ်းၼၼ်ႉ လၢႆသၢမ်မဵဝ်းမဵဝ်း။ ၸွင်ႇဝႃႈ ၵမ်းၼႆႉ ၶဝ်ပဵၼ်ၸတုတ်ႉထပတိသႄႇတၶၢၼ်းသီႇ တႃႇလႆႈမႄးတီႈမႄးၽဵဝ်ႈ တၢင်းၵႃႇပတႃႇလႃႇၼိပ်ႉပၢၼ်ႇ ၽႃႇတိတိင်ႇ ၶေႇမႃႇဝဵင်းသႅင် ၽူႈလႂ်ၵေႃႈ တွင်းဢဝ်ၵေႃႈ ၵႂၢမ်းဢဝ်ၵႂၢမ်းၼပ်ႉ မိူၼ်ၽၵ်းၵွႆဝၢၼ်ၵေႃႈ ၼႄပၢၼ်လုၵ်ႈ ၼႄပၢၼ်ယိင်းၸၢႆး ႁၵ်ႉႁၢႆသၢမ်ပၢၼ် ၸဵတ်းသႅၼ်း ၽႂ်ၵေႃႈ ၸႂ်ၸမ်ပႅၼ် တူၺ်းသႅင်ၶမ်းလႅင် ၽြႃးၽႅဝ်မႃးၼႂ်းၵျွင်း မွင်းယဵၼ်လိၼ်ဢၼ်ၼေႃႈ ၵေႃႈသုၵ်ႉႁူဝ်သီ သုၵ်ႉႁူဝ်သီ ၸႂ်တူဝ်ၽႂ်ၶိင်းမၼ်း ယၢမ်းဝၼ်းယႃႇမီးၼႅင်ႈၵိတ်ႇၶွင် ၽႂ်ၵေႃႈဢွၼ်ႁွၼ်ႇ ဢွၼ်ၽွမ်ႉၵၼ်ႁွၼ်ႇမႃး ၸႃၵၼ်ဢိူဝ်ႈၶၢင်ႈ ၵဝ်ဢမ်ႇၸွင်ႇႁွင်ႉ မေႃယူႇဢွင်ႇဢွင်ႇယဝ်ႉ။ ၸွင်ႇဝႃႈလႂ်သေၵေႃႈ ၶဝ်ႈပဵၼ်မိုဝ်ႉလီဝၼ်းၸွင်ႇ မိုဝ်ႉလီဝၼ်းၵႂၢင်ႈ ၼႂ်းၸွင်ႇလင်လွင်ႈ ပေႃးႁူင်ပေႃးႁၢင်ႈ ၶုၼ်ၼၢင်းတင်းလၢႆ ပဵၼ်သၢႆၸုမ်းၸိူဝ်း ပေႃးတြႃးပႆႇယဝ်ႉ ယႃႇပေၽူမ်ႇမိူဝ်း ႁင်းၽႂ်ႁင်းမၼ်း ဢွၼ်ၵၼ်ၸွႆႈပၼ် ၵေႃႉၼႃႈလုင်းဢယၢင်ႇ တြႃးၸဝ်ႈမွၼ်းသႅင် သင်ႇသွၼ်သုမႃႇဝတ ထမ်ႇမတေႇသၼႃႇ ပျေႃႇဝႃႈ တွင်းၸေး တွင်းၸေး ၶုၼ်လၢႆၼၢင်းဢေႃႈ မႃးတွင်းဢဝ် ၵႂၢမ်းၼၵ်းမႃး မီးမဝ်မၼ်းၼမ်တေႃႇတေႃႇယဝ်ႉ။ မိူဝ်ႈၼႆႉ ၽႂ်ၵေႃႈထွမ်ႇထႅင်ႈ ပႆႇႁႅင်းလူးၵွၼ်ႇ ၸွမ်းၼင်ႇၶၢၼ်းဢွၼ်ႇမိူဝ်ႈၵႆႈဝႆႉယဝ်ႉ ၸွမ်းၼင်ႇဢၢႆႈဢၼ် လႆႈၸိုဝ်ႈဝႃႈ ဢၢႆႈၵိူတ်ႇ ဢသၢၵ်ႈ 25 ၸွင်ႇဝႃႈ ၵၢၼ်လႆႈတၢင်းၸွႆႈ ႁွၼ်တႅမ်ႈၶၢဝ်ႇၼေႃႈ တိုၵ်ႉယူႇမူၼ်ႈသၢင်ႇပျေႃႇ ၽႃႉ ဢသၢၵ်ႈလႆႈ 71 7 ၼီႈပီမွင်း မၼ်းၸႃႉဝႃႈၸႃႉ မိူၼ်မႃႉ မိူၼ်မႃႉဝူဝ်းလႄႈၵႂၢႆး လႆႈႁၼ်တူင်ႈၼႃႈၽိူင် ၸူမ်းဝႃႈၸွမ်းတႄႉ မၼ်းလႆႈတၢင်းၸႂ်ႉမႄးသင်ႇ သဝ်တီႈႁိူၼ်းသုမ်ႉဝႆႉ ဝႆႉတူင်ႉၶွၼ်ႇၵႂၢင်ႈ မီးတီႈႁူဝ်မိူင်း ၸွင်ႇသတိၸႃႉ ၸႃႉယိင်းၵႃႇမလၼ်ႇလူးမိူဝ်ႈ ၽူႈလႂ်ၽႂ်ၵေႃႈ ပေႃးဢမ်ႇထွမ်ႇၵႂၢမ်းပေႃႈၵႂၢမ်းမႄႈ ဝႆႉႁႃႉ ယူႇၵႄႈတၢင်းတုၵ်ႉၶသရိယႃႇ ပေႃးတေဝႃႈ သႃႇၼႃႇႁဝ်း တေဢမ်ႇပဵၼ်ၼၼ်လႆႈ။ ၵွႆးႁႃႉၵႃႈ ပေႃးဢမ်ႇထွမ်ႇၵႂၢမ်းပေႃႈၵႂၢမ်းမႄႈ မၼ်းၵွႆးတူၵ်းတီႈတၢင်းမႆႈမဝ်ပျေႃႇ သေႃႇယဵၼ်းၼႃႈတူၵ်းပူၼ်ႉသႅင် တေၼင်ႇဝႃႈ ၸၢင်ႈဢတႃႇလူႇၸူႇယႃႇ ၶႅၼ်းမႃးတွင်းလီ ၵေႃႈလႆႈလႅမ်ႈထွမ်ႇၵႂၢမ်း ဢုမ်ႇသူႈၵႂၢမ်းမႄႈ တႄႉယိၼ်းၼႃႇ မႄႈမၼ်းမၼ်း ဝႃႈၵၢၼ်မၼ်းၵႆႉတွၵ်ႇၶဵဝ် ၸွင်ႇဝႃႈ ၵမ်းၼႆႉ ယိၼ်းဢဝ်ၸေးၸေး တႃႇၶႃႈၼၼ်ႉ မူၺ်ႉလႄႈ ၶၢၼ်ၸႂ်ၵေႃႈ ၽႂ်ၵေႃႈတွင်း ၼႂ်းၵျွင်းၸွမ်မွၼ်း ၵဵမ်ယွၼ်းၵဵမ်ၶိုၼ်ႈလႄႈ ၽႂ်ၵေႃႈ ႁိုၼ်ႈႁိုၼ်ႈၼမ်ၺႃး ဢွၼ်ၵၼ်ၽႅဝ်မႃး ဢမ်ႇၵႃးၼႆလႄႈ ထွမ်ႇတွင်းမၢတ်ႈလႄႈ ထွမ်ႇတွင်းမၢတ်ႈ ၵမ်းၼႆႉ ၶိုၼ်းလၢတ်ႈပဵၼ်ၶေႃႈ ပဵၼ်ၶေႃႈ မီးပေႃႈၵေႃႈ ပေႃႈပွႆႇပႅတ်ႈ မီးမႄႈၵေႃႈ မႄႈယၢတ်ႇၼမ်ႉပႅတ်ႈ ၸွင်ႇဝႃႈ ၽႂ်ထွမ်ႇၵေႃႈ ထွမ်ႇသေ ပေႃးလႆႈတႅတ်ႈၼႅတ်ႈလူးၵွၼ်ႇ။ ၸွင်ႇဝႃႈ ပေႃးၶႂ်ႈယဵၼ်ၵေႃႈ ဢွၼ်ၵၼ်ယဵၼ်ၼႃႇ၊ ပေႃးၶႂ်ႈတွင်းၵေႃႈ ဢွၼ်ၵၼ်တွင်းလႄႈ ၶုၼ်ၸွင် ၶုၼ်ပွင်ၼမ်ၼႃႇၼေႃႈ၊ ၼၢင်းပွင်ၼမ်ၼႃႇ ၼင်ႇၵႃႈတြႃးႁေႃးၼႆႉ ၼႃႇႁိုဝ် ပေႃးမႅၼ်ႈၽႃႇသႃႇတၢင်းတႆး ႁိုဝ် ပေႃးၸွမ်းၼင်ႇၶိူဝ်းၶႂ်ႈလၢၼ်သၢင်ႈၼႆႉ ပဵၼ်ပၢင်ပွႆးႁေႃး သၽေႃးပေႃးႁူႉသၢမ်သီႇ ႁူႉၸၵ်းလီ ၶိူဝ်းပေႃႈၶိူဝ်းမႄႈ သွၼ်လႆႈဢမ်ႇထွမ်ႇ တူၵ်းတႃၼႃႇလီမူႇလီ ၶဵၼ်ၶႄတႄႉ တူၵ်းတီႈၵူၼ်းမိူၵ်ႈဝၼ်းပၢၼ် တွင်းသေလႄႈ ၵႂၢမ်းတြႃးၸဝ်ႈႁေႃးၼႃႇ လေႃးလၢၼ်ႇ ၶႃႈမၼ်းပၢၼ်တူၵ်းမႃးထွမ်ႇထွမ်ႇ ၸဵမ် ၵွႆးဢၵႃႉ ပႂ်ႉထွမ်ႇပႂ်ႉယိၼ်းလူးၵွၼ်ႇ ဝႃႈၵမ်းၼႆႉ တၵ်းလႆႈႁေႃးတေပျႃး တွၼ်ႈမၢင်ႇသရေႇသႃႇ သၵ်ႉသေႇရၵ ဝူင်ႈၵႅၼ်ႇၸဝ်ႈၼႃႇဝႃႈ ၸိမ်ၸွမ် ပႃႇမွင်းထွမ်ႇ ၶႃႈၼၼ်ႉ ၸွႆႈႁူၼ်တႅမ်ႈၼွၼ်းၵႂၢမ်း ၸိူဝ်းၸႃႉမီးၽႃႈဝႆႉလၢႆး ၸိူဝ်းဢၢႆႈၵၢႆႇၵူတ်ႉၶဝ်ငွင် ၽွင်းမိူဝ်ႈၼႆႉလႄႈလၢႆ ၶဝ်ၵေႃႈလႄႇတီႈလၢတ်ႈပၼ်ၵူႈမဵဝ်းမဵဝ်း ၸိူဝ်းၸႃႉမီးဢၢႆႈတူဝ်ဝူဝ်း ၵမ်းၼႆႉ ၶၢၼ်းသီႇဝႃႈ ၶၢၼ်းသီႇဝႃႈ သင်ပဵၼ်ၼိူဝ်ႉသႃႇပႃပိင်ႇၵေႃႈ ပႂ်ႉထွမ်ႇသႅဝ်ႁွမ်မၼ်းလီလီလႄႈ ယိင်းၸၢႆးႁဝ်းၶဝ် တွင်းဢဝ်ပဵၼ်ၶေႃႈ ပဵၼ်ၶေႃႈ လုၵ်ႈဢမ်ႇထွမ်ႇၵႂၢမ်းပေႃႈ ၼၢင်းဢမ်ႇထွမ်ႇၵႂၢမ်းမႄႈ တူၵ်းၵႄႈတုၵ်ႉၶ တူၵ်းၵႄႈပျေႃႇ ဢၼ်ဝႃႈၼၼ်ႉ တြႃးသေႃးပၼ်တၵႃႇႁဝ်းၶဝ် ပွင်ႇႁူႉၸႅင်ႈၸႂ် ၽႂ်မၼ်းၵူႈၵေႃႉ။ ၵွႆးၵႃႈ လေႃးၵသင်ႇၶႃႇရတြႃးၼႆႉ ဝႃႇသၼႃႇယႃႉလႆႈ ၸေႇတၼႃႇယႃႉလႆႈ ဢၼ်ဝႃႈၼၼ်ႉၵေႃႈ ထွမ်ႇတွင်းသိုဝ်ႈၽႂ်ႁဵင်မၼ်းသေၵမ်းလႄႈတႃႉ။ ၸေႇတၼႃႇ ဢၼ်ဝႃႈၼႆႉ ပဵၼ်လွင်ႈလူႇလွင်ႈတၢၼ်းႁဝ်းၼႆႉ ပိူၼ်ႈၸၢင်ႈယႃႉလႆႈ၊ ဝႃႇသၼႃႇ လွင်ႈႁၵ်ႉလွင်ႈပႅင်း ဢမ်ႇယႃႉလႆႈ ဢၼ်ဝႃႈၼႆႉ တေမႃးၶႆႈပၼ် သရၵ ငဝ်ႈငႃႇပျႃႇ ငဝ်ႈငႃႇ တႃႇဝူၼ်ႇပုၼ်ႈၽွၼ်း တွၼ်ႈဢၼ်မုၼ်ၸၢင်း ပၢၵ်ႇတၢင်းၼႄလွင်ႈ ယိင်းၸၢႆးႁဝ်းၶဝ် ၵႃႈၼႂ်းၵၢင်ၸွင်ႇ ၸွမ်မူၼ်းယိုၼ်းၶိုၼ်ႈ ၼေႃႈ ၶၢင်ယၢင်းတႆး ၵွပ်ႈပိူဝ်ႈပဵၼ်ၶိူဝ်းၶႆးလၢၼ်သၢင် ပဵၼ်ပၢင်ႁွႆး ပၢင်ပွႆးႁေႃးတြႃး ၶမ်ႈဝႃးၵေႃႈမႃး ၶမ်ႈၼႆႉၵေႃႈ တဝ်ႈတဵမ်ထဝ်ႈတဵမ်ၼုမ်ႇတဵမ်ယိင်း ပေႃးႁူႉၶိင်းႁူႉတူဝ် ၼင်ႇဢၼ်ႁဝ်းလႆႈယူႇၼႂ်းတီႈတီႈ ပႃႇလိၵၼႃႇ ၵုၼ်ပၢႆၸၢၼ်းလႄႈ ၸမ်ႇပူႇလုၵ်ႈၸုၼ်းမူႇၼႆႉ ပၵ်းပႂ်ႉၶုၼ်ၽူဝ် ပၵ်းပႂ်ႉၼၢင်းၽူဝ်လႄႈၶုၼ်မေး ပႂ်ႉထွမ်ႇၸၢတ်ႈၼၢင်းမူႇလႄႈ လိူဝ်ၵႂၢမ်းပေႃႈၵႂၢမ်းမႄႈလူးၵွၼ်ႇ ၵွႆးၵႃႈၼႄပၼ်မိူဝ်ႈယၢမ်းၼင်ႇၼၼ်ၼၼ်ႉယဝ်ႉ။ ၵမ်းၼႆႉ ဢၢႆႈၼၼ်ႉ ဢၢႆႈၼၼ်ႉ မၼ်းလႆႈတၢင်းမူႇလႄႈ လႆႈတၢင်းမေးဢွၼ်ႇမၼ်းၼႆႉ ၵမ်းၼႆႉ လဝ်ႈၵေႃႈလဝ်ႈ ၸႃႉၵေႃႈၸႃႉ ပေႃးလွင်ႈတၢင်းႁၵ်ႉၵၼ်ၼႆႉ သုတ်းပၵ်းယဝ်ႉ၊ ပေႃးလွင်ႈတၢင်းႁၵ်ႉၵၼ်ၼႆႉ သုတ်းပၵ်းယဝ်ႉ။ ၶႃၼႆႉတႄႉ ပေႃးလွင်ႈၶဝ်ႈလွင်ႈၽၵ်းၵေႃႈ ပေႃးၸွႆႈၵၼ်မိုဝ်း ပေႃးၸွႆႈၵၼ်ၵႅင်ယဝ်ႉ၊ ပေႃးၸွႆႈၵၼ်ၼမ်ႉ ပေႃးၸွႆႈၵၼ်တၵ်းၽၵ်း ပေႃးၸွႆႈၵၼ်ႁုင်ယဝ်ႉ။ ပေႃးလွင်ႈတၢင်းႁၵ်ႉၵၼ်ၼႆႉတႄႉ ဢမ်ႇၸၢင်ႈလၢတ်ႈယဝ်ႉ။ ၵႂႃႇပွႆးသမ်ႉပေႃးဢမ်ႇၽၢတ်ႇ ၵႂႃႇၵၢတ်ႇၵေႃႈမိုဝ်းတွႆႇ ၵႂႃႇပွႆးၵေႃႈသမ်ႉပေႃးဢမ်ႇယၢၼ်ၵၼ်၊ ပေႃးႁၼ်ၽူဝ်ၵေႃႈႁၼ်မေး ပေႃးႁၼ်မေးၵေႃႈႁၼ်ၽူဝ်ယဝ်ႉ။ ၵွပ်ႈပိူဝ်ႈဝႃႈ ၽူဝ်ၵေႃႈၵူဝ်ပိူၼ်ႈဢုပ်ႇမေး မေးၵေႃႈၵူဝ်ပိူၼ်ႈဢုပ်ႇၽူဝ် ၵူဝ်သွင်ၵူဝ်တိူဝ်ႉၸပ်းၵၼ်ႁေလႄႈ ၸင်ႇဝႃႈ ပေႃးႁၼ်ၵေႃႉၼိုင်ႈၵေႃႈ မိူၼ်ၼင်ႇႁၼ်တင်းသွင်ၵေႃႉဝႃႈ။ ဢၵျွင်းဝႃႈ ၵၢၼ်ႁိူၼ်းမေးပဵၼ်မဵဝ်းၼိုင်ႈ ၵၢၼ်ႁိူၼ်းၽူဝ်ႁဵတ်းမဵဝ်းၼိုင်ႈ။ ၵူၼ်းၼၼ်ႉၼႆႉ ပေႃးတေၵုမ်ႇၸွမ်းၵၼ် ၵွႆးၵွႆး ၶီႈၵေႃႈဢမ်ႇလႆႈၵိၼ် ဢၼ်ဝႃႈၼၼ်ႉၵေႃႈ ၽႂ်ၶႃၼၼ်ႉ ဝူၼ်ႉၸပ်း လပ်းတႃႁၼ် မိုၼ်းတႃႁၼ်ယဝ်ႉ။ ၵွႆးၵႃႈ ႁူႉပွင်ၵႂႃႇၸွမ်းၵၼ် တဵၵ်းတိၵ်းမၼ်း ၸင်ႇဝႃႈ တဵမ်ၵၼ်ၼမ်ႉၵႃႇတႃႉ ပေႃးႁၼ်ၽူဝ်ၵေႃႈ ႁူႉႁၼ်မေးယဝ်ႉ၊ ပေႃးႁၼ်ၼၢင်းမူးလႄးၵေႃႈ ႁၼ်ဢၢႆႈၵိူတ်ႇယဝ်ႉ၊ ပေႃးႁၼ်ဢၢႆႈၵိူတ်ႇၵေႃႈ ႁၼ်ၼၢင်းမူးလႄးယဝ်ႉ။ ၵွပ်ႈပိူဝ်ႈၼႆလႄႈ ပေႃးလွင်ႈတၢင်းႁၵ်ႉၵၼ်မႃးၼႆႉ ငၢႆႈငၢႆႈ သၢၵ်ႈသိင်ႇသၢၵ်ႈသၢင်း ၵႂႃႇတီႈႁိူၼ်းပီႈႁိူၼ်းၼွင်ႉၵေႃႈ ၽူဝ်ၵႂႃႇယူႇတၢင်းၼိူဝ် မေးၵႂႃႇယူႇတၢင်းတႂ်ႈ။ ပေႃးၽူဝ်လၢတ်ႈၵႂၢမ်းၶေႃႈၵေႃႈ လေႃႇသုတ်းလူင်းမႃး၊ ပေႃးမေးလၢတ်ႈၵႂၢမ်းၶေႃႈၵေႃႈ လေႃႇသုတ်းၶိုၼ်ႈၵႂႃႇ။ ပေႃးႁူဝ်ၶဝ်ၶႃတီႉၵၼ်ၼႆ ဢွၼ်ၵၼ်လူင်းႁိူၼ်းမႃး ႁဵတ်းၼႆ တဵၵ်းတဵၵ်းယဝ်ႉ။ သမ်ႉပေႃးဢမ်ႇပၼ်ဢီႈသင်လၢတ်ႈ သမ်ႉပေႃးဢမ်ႇၶႂ်ႈပၼ်ဢီႈသင်လၢတ်ႈတေႃႇၽူဝ် လၢတ်ႈတေႃႇမေး၊ မေးၵေႃႈၶႂ်ႈၶႅၼ်ၽူဝ် ၽူဝ်ၵေႃႈၶႂ်ႈၶႅၼ်မေး။ ၼၢင်းမူးလႄးၵေႃႈဝႃႈမၼ်းမၢၼ်ႇ ဢၢႆႈၵႂၢႆးငၢၼ်ၵေႃႈဝႃႈမၼ်းလႆႈၼၢင်းႁၢင်ႈလီႁၢင်ႈလဝ်းဢႃႈ။ ၽြႃးၵေႃႈ ၵူဝ်ပိူၼ်ႈမႃးၵဝ်း မီးၸိူင်ႉၼင်ႇၼႆ ပေႃးဝႃႈၶႃၶဝ်ႈၼႂ်းၵၢတ်ႇၵႂႃႇယဝ်ႉ ၶဝ်ႈၼႂ်းၵၢတ်ႇဢႃႈ ၵမ်းၼႆႉ ၵၢတ်ႇၵေႃႈၵိုၼ်းၵေႃႈၵိုၼ်းၼႃႇဝႃႈ။ ဢလူဝ်း ပိူၼ်ႈတႃႉပျေႃႇဢႃႈ ၵမ်းၼႆႉ ငိုၼ်းပိူၼ်ႈသတ်းတူင်သတ်းထွင်းဢႃႈ ပိူၼ်ႈတႃႉလႆႈတူဝ်လႆႈလွင်းၵိၼ်လဝ်ႈဢႃႈ။ ၶႃၶဝ်ႈၵၢတ်ႇၵႂႃႇသမ်ႉ မီးငိုၼ်းသင်ဢႃႈ ၽူဝ်ၵေႃႈၵၢင် မေးၵေႃႈဝူၼ်ႉတိပ်ႇဢဝ်ယဝ်ႉ မူႇမေးၵေႃႈဝူၼ်ႉတိပ်ႇ ၵမ်းၼႆႉ ၶႃၸင်ႇမႃးၸုၵ်းၵႃႈၸိူဝ်းၼႂ်းၵၢင်ၽႅဝ်ၵၢတ်ႇ ႁႂ်ႈပိူင်ပၢင်ႇၵၼ်ဝႃႈ ႁေးလႃႇသူ ႁေးလႃႇသူ တူၺ်းလူး ပိူၼ်ႈလွင်းၽၢႆႉ ပိူၼ်ႈတႃႉလႆႈငိုၼ်း တူၺ်းလူး ပိူၼ်ႈၵိၼ်လဝ်ႈဢၢႆႁိုဝ်ၼႆလႄႈ ပိူၼ်ႈယုမ်ႉပိူဝ်ႉယုမ်ႉပႃး ၸွမ်းၵၢတ်ႇတီႈဢႅပ်ႇၵျေႃႇသူဝႃႈ လုၵ်ႈတႃႁႃႉၼႆႉ မီးငိုၼ်းလႃႇသူ။ ၵမ်းၼႆႉ မေးသမ်ႉဢဵတ်းလူလႃႇ ပေႃးထၢင်ႇၼၼ်ႉပဵၼ်ၼၼ် တေဢဝ်ၵၢင်သႅင်ႁဝ်းၼႆႉၵမ်ႉလႄႈ ဢဝ်ၵၢင်သႅင်ႁဝ်းၼႆႉၵမ်ႉပိူၼ်ႈလႄႈ သမ်ႉမၼ်းၼႆ ၵမ်းၼႆႉ ၼၢင်းၵေႃႈ ထွတ်ႇဢဝ်ၵၢင်သႅင်ႁေလႄႈ ၵမ်းၼႆႉ ၵႂႃႇၵမ်ႉပီႈၼွင်ႉၸဝ်ႈပၢင်လွင်းဢႃႈ။ ၽွင်းယၢမ်းၼၼ်ႉ ၵၢင်သႅင်သမ်ႉၵႃႈ ပေႃးဝႃႈ 3 ပႄးၼႆႉ ပဵၼ်ၶႂ်ႈၶၢႆၶၢတ်ႇယဝ်ႉ ၶႂ်ႈၶၢႆၶၢတ်ႇၵေႃႈမႃးလႆႈ။ ပေႃးၼႆ ၵႂႃႇႁၢတ်ႇပွတ်ႉတႄႉ ၵမ်းၼႆႉ မီးငိုၼ်း 12 ပႅၵ်ႉယဝ်ႉၼႃႇ ၵမ်းၼႆႉ။ ယွၼ်းလွင်းႁေၽွင်ႈ သိုဝ်ႉၵိၼ်လဝ်ႈႁေၽွင်ႈ သိုဝ်ႉၵိၼ်ၶဝ်ႈႁေၽွင်ႈ သိုဝ်ႉတၢင်းယႃႈႁေၽွင်ႈ ပေႃးလွင်ႈတၢင်းၵျေႃႇလႄႈ တႄႉတႄႉ ပိူၼ်ႈယွင်ႈၵူၼ်းၼၼ်ႉ သမ်ႉပေႃးၶႂ်ႈၵျေႃႇ ပေႃးၽႅဝ်ၵၢင်ႁၢဝ်တႄႉ ၵမ်းၼႆႉတႄႉ ဢလူဝ်း မႃးယဝ်ႉ မႃးယဝ်ႉ ၵမ်းၼႆႉ ပေႃးလွင်ႈတၢင်းပျေႃႇၼႆႉ သမ်ႉပေႃးၸူမ်းၶိတ်းၸူမ်းၶၢင် လွင်ႈပျေႃႇမိူင်းၶူင်းၵၢင်ၼႆႉ ၵွႆးၵူဝ်ၽၼ်းလၼ်ႇတဵင်ႁူဝ်ယဝ်ႉ။ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ်ယူႇ ၼၼ်ႉၵေႃႈ ပႆႇလႆႈမႃးထႅင်ႈ ၵၢတ်ႇသွင်ၵၢတ်ႇသၢမ် ၶိုၼ်းၵႂႃႇၵၢတ်ႇထႅင်ႈ။ မဵဝ်းႁူမ်ႇမႃးႁၢင်ႈႁႅင်ႈ ပေႃးဢမ်ႇလႆႈထႅင်ႈၵေႃႈ တွင်ႈလႆႈၸၢင်ႈမီး။ ၸဵၼ်ႇၸႃႇတေလီလီ မိူဝ်ႈၵၢတ်ႇဢွၼ်တၢင်း ၵၢင်သႅင်ၼၢင်းႁူႉၵွႆဢႃႈ ၵမ်းၼႆႉ ၶွႆၼၼ်ႉ သမ်ႉၸၢင်ႈသဵင်ႈ ၵမ်းၼႆႉ ၵၢဝ်ႇၵၢတ်ႇလႄႈ သမ်ႉၶွႆပိူၼ်ႈဢဝ်ၵၢတ်ႇၼၼ်ႉ တႄႉ ၵမ်းၼႆႉ ႁိုဝ်လႃႇသူ ႁိုဝ်လႃႇသူ သမ်ႉမႃးလႆႈဝႃႈမႃးၼႃႇ။ တူၺ်းလူး တူၺ်းလူး ပိူၼ်ႈၵိၼ်လဝ်ႈ တဵမ်ထဝ်ႈတဵမ်ၼုမ်ႇ ပိူၼ်ႈႁၢင်ႈပျေႃႇႁၢင်ႈသိူဝ်း ပိူၼ်ႈတေမိူဝ်းသိုဝ်ႉ သႂ်ႇဢွမ်ပလႅင်းဢွၼ်ႇႁေ သမ်ႉပေႃးသႂ်ႇထူင်တွတ်ႈထွင်မိူဝ်း။ လုၵ်ႈတႁၢၼ်းၼႆႉ ၺႃးသင်လႃႇသူဝႃႈ မႄႈယိင်းသမ်ႉဢဵတ်းလူ ဢဝ်ပီႈႁူၼႆႉၶွၼ်ၼႆ သူႁဝ်းၵမ်ႉပိူၼ်ႈ သမ်ႉလႆႈထွတ်ႇဢဝ်ပီႈႁူဢၼ်ထေႃႇထွၼ်မၼ်းၵေႃႈမႆႈၼႃႇ။ ဢဝ်ၵႂႃႇၵမ်ႉယဝ်ႉ ၵမ်းၼႆႉ ႁမ်ႈလဝ်ႈ မၢင်ယႃႈ ပတ်ႉၽၢႆႉ ၽူဝ်ၵေႃႈလွင်ႈႁၢႆႉ မေးၵေႃႈလွင်ႈၵျၢင်ႇ တၢင်ႇၶႃၵၼ်ႁႂ်ႈလႆႈလွင်ႈ ယႃႇဝႃႈတေလႆႈငိုၼ်းသႂ်ႇထွင်းပၢႆပၼ်ဢွၵ်ႇပိူၼ်ႈ တီႈၵမ်းၼႆႉ ၵွႆယဝ်ႉ ပီႈႁူၶွၼ်ၼိုင်ႈ သမ်ႉဢွၼ်ၵၼ်ၶိုၼ်းမႃးႁႃႁိူၼ်း သမ်ႉယူႇလႆႈမႃးထႅင်ႈသွင်သၢမ်ၵၢတ်ႇ သမ်ႉပၼ်ႇၶဝ်ႈၵၢတ်ႇၵႂႃႇထႅင်ႈ သမ်ႉၵႂႃႇႁၼ်ပိူၼ်ႈႁဵတ်းသင်ၵေႃႈၼႆၸိုင် သမ်ႉၵႂႃႇႁၼ်ပိူၼ်ႈလွင်ႈၵေႃႈလႆႈ ပိူၼ်ႈၸူင်ႉငိုၼ်းၼႂ်းထွင်ႈ ႁၢတ်ႇသႂ်ႇႁၢတ်ႇသႂ်ႇ ၵမ်းၼႆႉ တႅင်းၵႂၢႆးယႂ်ႇဝႃႈ မဵတ်ႉၶႂၢႆးလူင်ဝႃႈ မဵတ်ႉမူးလိူမ်ႈဝႃႈ ဢူၺ်း ၼိူဝ်ၶၢတ်ႇၼႆႉတႄႉ ပႃးတေႃႇတၼ်း ပဵၼ်ၶႃႈပဵၼ်ပႄႇ ၶႃႈၵေႃႈလႆႈတူၺ်းမိုဝ်းၵၼ်ဝႃႈၵၼ်ၼႃႇ တီႈလႃႇသူ တီႈလႃႇသူ ႁဝ်းၼႆႉ မီးသူၵ်းၵေႃႈ ဢမ်ႇလႆႈၸွၼ်ၸႃ မီးတႃၵေႃႈ ဢမ်ႇလႆႈၸွၼ်တူၺ်းပိူၼ်ႈလွင်ႈၼႆလႃႇသူ ငိုၼ်းမီးၼႂ်းထွင်ႈ တီႈလႃႇသူဝႃႈ ၵိုတ်းပီႈႁူၼႆႉၶွၼ်ၼႃႇသူ ပီႈႁူတူၺ်းၼႆႉတႄႉ ၵူၼ်းတိုဝ်းၵေႃႈ ယၢႆပိူၼ်ႈသူ ထွတ်ႇထႅင်ႈၶွၼ်ၼႆႉ ပိူၼ်ႈၵေႃႈ ထွတ်ႇထႅင်ႈၶွၼ်ယဝ်ႉ မႂ်းတႄႉ ဢွၼ်ၵၼ်ၵႂႃႇၵမ်ႉလွင်ႈယဝ်ႉၼႃႇ ဢွၼ်ၵၼ်ၵႂႃႇၵမ်ႉလွင်ႈယဝ်ႉၼႃႇ ဢမ်ႇၸၢင်ႈ ၵိၼ်ၵပ်းလဝ်ႈယဝ်ႉၼႃႇ သိုဝ်ႉတၢင်းၶဝ်ႈထူဝ်ႇၼဝ်ႈ တိတ်းၵိူဝ်လိူဝ်ၼၼ်ႉလႄႈ မႃးတူဝ်တူဝ်တၢၼ်ႇတၢၼ်ႇၵၼ်မႃးတႄႉ မႃးၽႅဝ်ႁိူၼ်းၽႅဝ်ယေး မေးၵေႃႈၸၢင်ႈမိူၼ်ၽူဝ် ၽူဝ်ၸၢင်ႈမိူၼ်မေး ဢမ်ႇၸၢင်ႈႁဵတ်းႁိုဝ် ၵွႆးယဝ်ႉ ပီႈႁူၵုင်ႇ ဢၼ်ဢူႈၶဝ်ၶီႈသထေးပၼ်မႃး ၵွႆးယဝ်ႉ ၵၢင်သႅင်ၼၢင်းၵေႃႈ မိူဝ်းယူႇလၢႆလၢႆၼႃႇ ၵမ်းၼႆႉ ၸၢင်ႈႁဵတ်းႁိုဝ် ယူႇၵႂႃႇၵိၼ်ၵႂႃႇၼၼ်ႉ ၵမ်းၼႆႉ လွင်ႈတၢင်းႁၵ်ႉၶႃၼႆႉ တင်းတိုၵ်ႉမီးၼမ်ႁူႉတႄႉတႄႉ ၵမ်းၼႆႉ သမ်ႉၵႂႃႇထႅင်ႈၵၢတ်ႇၼိုင်ႈ ၵမ်းၼႆႉတႄႉ ဢၼ်ၼႆႉၵေႃႈ ၵႂႃႇပိူၼ်ႈသိုဝ်ႉတၢင်းၵိၼ်တၢင်းယမ်ႉ ၵဝ်သမ်ႉသိုဝ်ႉၸူးမႂ်း မႂ်းသမ်ႉသိုဝ်ႉၸူးၵဝ် ဢဝ်လႄႈ ဢဝ်လႄႈ တၢင်းၶၢႆပိူၼ်ႈၵေႃႈ ၶၢတ်ႇၶႃႈ ပိူၼ်ႈဢဝ်ၵၢတ်ႇၼိုင်ႈၼႆႉ ပႅၵ်ႉၶႃႈၵေႃႈ တိူင်ႇပၢင်ႇၵၼ်ထႅင်ႈ ၵမ်းၼႆႉၼႃႇ ႁႃးတီႈလႃႇသူ ႁႃးတီႈလႃႇသူ တူၺ်းလူး တူၺ်းလူး ပိူၼ်ႈသိုဝ်ႉၵႂႃႇၸူးၵၼ်ၵေႃႈ သိုဝ်ႉၸူးမႂ်း သိုဝ်ႉၸူးၵၼ် ႁဝ်းမီးတႃႁႂ်ႈလႆႈႁၼ်ၵေႃႈ မီးငိုၼ်းၼႆ ယၢပ်ႇတႄႉသူဝႃႈ မီးသမ်ႉဢဝ်ဝႅၼ်ႁဝ်းၼႆႉၶွၼ်ၼႆသူ ဢဝ်မႄႈၶွၼ် ဢဝ်ဝႅၼ်ႁဝ်းၼႆႉၶွၼ်လႄႈ ၵႂႃႇၵမ်ႉၽႂ်ၵမ်ႉၼႆသူၵေႃႈ သမ်ႉဢဝ်လေႃႇၶၢႆၵႂႃႇပွင်ႇပိူၼ်ႈၵၼ်ၼႆ သမ်ႉမၢင် ၵိၼ်ၵိၼ်ယမ်ႉယမ်ႉ သမ်ႉၵိၼ်ၼႆႉၼႃႇ ၵၢတ်ႇႁဵမ်ႇၵႃး သမ်ႉဝႃႈသိုဝ်ႉမႃးႁိူၼ်းတၢၼ်ႇတၢၼ်ႇ ၵွႆထႅင်ႈဝႅၼ်ၶွၼ်ၼိုင်ႈယဝ်ႉ။ ယႃႇ ထႅင်ႈမႃးထႅင်ႈ ၵႃႇတေမႃး ၵမ်းၼႆႉတႄႉ ၵႃႇတေမႃး သမ်ႉၵႂႃႇထႅင်ႈ သမ်ႉၵႂႃႇႁၼ်ပိူၼ်ႈႁဵတ်းသင်လႃႇ ပေႃးၼႆတႄႉၸိုင် သမ်ႉၵႂႃႇႁၼ်ပိူၼ်ႈ ၵဝ်သိုဝ်ႉယႃႈလမ် မႂ်းသိုဝ်ႉယႃႈလႅင် ပိူၼ်ႈဢွၼ်ၵၼ်ၵႅင် ဢွၼ်ၵၼ်မိုဝ်ႉ ၸိူဝ်းၼၼ်ႉၼႃႇ တႃႇသိုဝ်ႉမိူဝ်းၽွင်ႈသူဝႃႈ မီးငိုၼ်းၼႃႇသူ မီးၼႂ်းထူင်ႁဝ်းမီးလူး ၽူဝ်ၵေႃႈၸုၵ်းတူၺ်းထူင်မေး မေးၵေႃႈၸုၵ်းထူင်ၽူဝ် ပေႃးၵမ်းၼႆႉ ၸႂ်တွၵ်ႇတႃႇ ၵမ်းတူၺ်း ပေႃးၸွတ်ႇတၢင်းတူဝ် ႁူဝ်ယုမ်ႇၸႂ်ၵၼ် မီးပႅၵ်ႇ ၵမ်းၼၼ်ႉ ၸႂ်မေးၵေႃႈ ထွၵ်ႇဢဝ်ဝႅၼ်မၼ်း ပၼ်ထႅင်ႈၶေႃးၼႆႉ ၵွႆးဢႃႈ ၵွႆးဢႃႈ ၵမ်းၼႆႉတႄႉ ၵွပ်ႈသင်လႄႈၵွႆၼေႃႈ ၵွပ်ႈပိူဝ်ႈတၢင်းၶွႆၼႆႉ ဢမ်ႇၸၢင်ႈသဵင်ႈ ပီႈၸေးၼႆႉ ၸၢင်ႈသဵင်ႈ။ ပေႃးတေၵုမ်ႇၶွႆ ပိူၼ်ႈလူဝ်ႇတဵၵ်းတီႈတႄႉ ၸိုင်ႁဝ်းၶွႆပိူၼ်ႈ ၸိုင်ႁဝ်းမေႃႁဵတ်းႁႃ ပေႃးဢမ်ႇႁဵတ်း တွင်ႇတေၸၢင်ႈမႃး ပေႃးဢမ်ႇႁႃ တွင်ႇတေၸၢင်ႈလႆႈ။ တူၵ်းၵႃႈၶႆႈႁဝ်း ၸိုင်ၶႂ်ႈယဵတ်ႈသႂ်ႇ ယဵတ်ႈသႂ်ႇ သမ်ႉပေႃးပႅင်ဝႆႉ ပႅင်ဝႆႉ တၢင်းၵႆႉသမ်ႉဝႆႉၵႆၵႆ တၢင်းၶၢၼ်ႉသမ်ႉဝႆႉၸမ်ၸမ် ၵၢၼ်ၼမ်ၼမ်သမ်ႉၶႂ်ႈႁဵတ်း။ ဢၼ်လႂ်ၵေႃႈ ပိူဝ်ႈဝႃႈမၼ်းႁိုဝ်ၵႂႃႇပဵၼ်ၼၼ်ၵေႃႈ ပေႃးႁၼ်ပိူၼ်ႈသမ်ႉၶွႆပိူၼ်ႈ ၶွႆမၼ်းၼမ်ၼႃႇ ၵေႃႈၼႆႉသမ်ႉၵွႆထႅင်ႈ ဝႅၼ်ၶွၼ်ယဝ်ႉ ၵွႆၼႆႉ ဢမ်ႇၵိုတ်းႁႃႉၼေႃႈ။ ပီႈၸဵၼ်းၼၢင်းမူးလေးတႄႉ ဢမ်ႇၵိုတ်းႁၢင်ႈၼႃႇ၊ ပီႈၸဵၼ်းၼၢင်းမူးလေး ဢမ်ႇၵိုတ်းသင်ၼႃႇ။ ဢမ်ႇၸၢင်ႈႁဵတ်းဢိူဝ်ႈ ဢမ်ႇၸၢင်ႈဢိူဝ်ႈ။ ပီႈၸဵၼ်းမီးသင်ၵေႃႈ ၵူၼ်းၸၢႆးၸူမ်းယူႇ၊ ဢၼ်ႁၵ်ႉမီးၼူမ်းလႄႈၶႃ မီးတႃလႄႈၵႅမ်ႈ ဢမ်ႇၸၢင်ႈႁဵတ်းႁိုဝ်။ ၼၢင်းမူးလေးတႄႉ မီးပီႈၸဵၼ်းသင်ၵေႃႈ ၵူၼ်းၸၢႆးႁၵ်ႉလူးတႄႉတႄႉ။ ယႃႇ ထိုင်မႃးၵၢတ်ႇၼႃႈၵၢတ်ႇလိုၼ်းမႃး ၶမ်ႈၵႂႃႇထႅင်ႈၵမ်းၼႆႉ မီးသမ်ႉဝႃႈၽူဝ်ဝႃႈၵမ်းၼႆႉ မိူဝ်ႈၵႆႈပဵၼ်ၽူဝ်ဝႃႈ ႁင်းမီးလၢႆလၢႆ မိူဝ်ႈၵႆႈၼၼ်ႉ သူ တူၺ်းလူးသူ မိူဝ်ႈမႃးၵၢတ်ႇဢွၼ်တၢင်းပုၼ်ႉၵေႃႈ ၵၢင်သႅင်ၼၢင်းဢမ်ႇသဵင်ႈႁိုဝ်၊ မိူဝ်ႈမႃးၵၢတ်ႇလိုၼ်းလင်ၵေႃႈ ဢမ်ႇမၢင်ပီႈႁူဝ်ၵႂႃႇၶွၼ်ႁိုဝ်၊ ႁဝ်းဢွၼ်မႃးၵၼ်ထႅင်ႈၵၢတ်ႇၵေႃႈ ပီႈႁူဝ်ႁၢတ်ႇၵမ်ႇၵူႈယဝ်ႉႁိုဝ်၊ ႁဝ်းမႃးထႅင်ႈၵမ်းၵေႃႈ ဢမ်ႇၵွႆဝႅၼ်ၽွၼ်ႁိုဝ်၊ ဢွၼ်ၵၼ်မႃးၵမ်းလိုၼ်းၵေႃႈ ၵွႆဝႅၼ် ဢၼ် ႁႃႉ ၵွႆဢၼ်ဢွၼ်ၵၼ်မႃးၵမ်းလိုၼ်းၼႆႉ သမ်ႉၶိုၼ်းၵွႆလႆႈဝႅၼ်ၶွၼ်ႁိုဝ်၊ ၵမ်းၼႆႉ ဢမ်ႇၵွႆမူတ်း ယွတ်ႈသဵင်ႈလူးႁဝ်းတႄႉ သူလူး သူဢမ်ႇၸဵၼ်းၸႃးတေႃႇႁဝ်းလၢတ်ႈ ႁႂ်ႈတေလႆႈၵိၼ်လႆႈၼိုင်ႈ ၵမ်းၼႆႉ ၸင်ႇႁႂ်ႈတေလႆႈၵိၼ်လႆႈလွင်း ၸိူင်ႉပိူၼ်ႈသူ ယႃႇမႆႈၸႂ် ယႃႇမႆႈၸႂ် ႁဝ်းလႆႈၵၢၼ်ၵူၼ်းၸၢႆး လႆႈၵမ်ႉၵွႆးငၢၼ်ၵႂႃႇ ပီႈၵမ်းၼႆႉ ၵမ်ႉၵွႆးငၢၼ်ႁဝ်းၵႂႃႇ ဢဝ်ၵွႆးငၢၼ်လႆႈၵႂႃႇၵမ်ႉၶၢႆပႅတ်ႈယဝ်ႉ ၵမ်းၼႆႉတႄႉ ၵွႆးငၢၼ်ၵေႃႈ မၼ်းၵႃႈသင် မိူဝ်ႈယၢမ်းၼၼ်ႉတႄႉ ၶၢႆမူးသၢမ်ပေႇၵႂႃႇဢိူဝ်ႈၵေႃႈ တင်းၽူဝ်တင်းမေး ဢွၼ်ၵၼ်ၵိၼ်ႁၢႆ ၸၢႆႇသဵင်ႈၼႆႉ သိုဝ်ႉၼိုင်ႈသိုဝ်ႉလႃႉဢွၼ်မႃးႁေ သိုဝ်ႉၼိူဝ်ႉသိုဝ်ႉပႃဢွၼ်မႃးႁေ ၵွႆးယဝ်ႉ ၵမ်းၼႆႉ ဢမ်ႇၸႂ်ႈႁိုဝ် ၼင်ႇၵၢတ်ႇတေမႃးၼႃႈမႃးလိုၼ်း လိူၼ်တေမႃးထႅင်ႈ ပေႃးမႃးသမ်ႉ ၵၢတ်ႇၼႂ်းၵၢတ်ႇထႅင်ႈ ဝႃႈၵၢတ်ႇၼႂ်းၵၢတ်ႇသမ်ႉ ၸႂ်မီးဢမ်ႇဝႃႈထႅင်ႈ ပီႈ ႁဝ်းၼႆႉပဵၼ်ၸၢတ်ႈၶွႆၵူၺ်းၼေႃႈ၊ ၸၢတ်ႈၶွႆပိူၼ်ႈၵိၼ်ၵူၺ်းၼေႃႈ၊ ႁဝ်းၼႆႉဢမ်ႇလႆႈၵိၼ်လႃႇသူ။ ယႃႇမႆႈၸႂ် ယႃႇမႆႈၸႂ်၊ ၽႃႈဝႆႉလၢႆးတႄႉ ပႆႇဝႃႈလူးၵွၼ်ႇ။ ဝူဝ်းဢၼ်ၼႆႉ ဝူဝ်းလူင်ယင်းမီးယူႇသွင်တူဝ်မႄႈလုၵ်ႈ။ ၼႆၵႂႃႇ ၼႆၵႂႃႇ ဢဝ်ဝူဝ်းမႄႈလူင်ၼၼ်ႉ ၵႂႃႇၵမ်ႉႁဵဝ်ႈၵၢတ်ႇၼၼ်ႉ ၵႂႃႇၶၢႆပၼ်ပီႈၼွင်ႉယဝ်ႉ မူးၼိုင်ႈ။ ၼႆၵေႃႈ ဢွၼ်ၵၼ်ၵႂႃႇၵိၼ် ၵိၼ်ၸၢႆႇၸၢႆႇ။